ၼႂ်းဝၼ်းမိူဝ်ႈၼႆႉ ယၢဝ်းထိုင်မႃး ပဵၼ်ဝၼ်းထူၼ်ႈပႅတ်ႇ ပုတ်ႉထသႃႇသၼႃႇ ၸရိူၼ်းရုင်ႈရိူင်ႈမႃး ဝႃႈလႆႈယူႇ 2569 ၽဝႃႇသႃႇ ပီလၢႆးသငႃႉ ၸုလသၵ်ႉၵရႃႇ ၸႃႇဝႃႈလႆႈ 1388 တူဝ်။ လိူၼ်ၸဵတ်း လွင်ႈမႃး ဝႃႈလႆႈယူႇ 4 ၶမ်ႈ။ ပီၶရိတ်ႉသၵၢတ်ႈ ဝၼ်းထီႉ 5 လိူၼ် 5 ပီ 2026 ၼႂ်းပၢင်သၢင်ႈတိုဝ်း ပတိပတ်ႉဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈထီႉသွင် တီႈဝတ်ႉၽြႃးထၢတ်ႈၸွမ်ၼၵ်း ဝၢၼ်ႈတႅၼ်ႇ ဝၢၼ်ႈတွမ် ဢိူင်ႇမိူင်းလမ်း ၼႃႈၵွၼ်းမိူင်းၸဵင်းတုင် မိူင်းတႆးပွတ်းဢွၵ်ႇ ၼႆႉၵေႃႈ ၶေႃၸရိူၼ်းသုၵ်း ၸရိူၼ်းထမ်း ၸရိူၼ်းသိၼ် တေႃႇၽိၵ်ႉၶုသင်ႇၶ သႃႇမၼဵၼ်း ယဝ်ႉၵေႃႈ ဢုပႃႇသၵ ဢုပႃႇသိၵႃႇ ၼၵ်ႉယေႃးၵီႇ ၽူႈတီႈလႆႈမႃးၶဝ်ႈႁူမ်ႈ ပတိပတ်ႉဝိပတ်ႉသၼႃႇ လႄႈ လႆႈမႃး တိုဝ်းပတိပတ်ႉ ဝၼ်းၼႆႉ ပွၵ်ႈသွင်ပွၵ်ႈၵေႃႈလီၼေႃႈ။ တႄႉၵေႃႈ ဢၼ်ႁဝ်း လႆႈမီးဝေးလႃးလႄႈ လႆႈမႃးၶဝ်ႈ 10 ဝၼ်း 11 ဝၼ်းၼႆႉၵေႃႈလီ ၵေႃႈပဵၼ် ၽယူဝ်ႇၸၼ တေႃႇတူဝ်ႁဝ်း ၵွပ်ႈပိူဝ်ႈႁဝ်း မႃးဝၢၼ်ၸိူဝ်ႉ ဝၢၼ်ၽၼ်းဝႆႉဢွၼ်တၢင်း မႃးၽိုၵ်းဝႆႉဢွၼ်တၢင်းၼႆႉ ပေႃးႁဝ်းပႆႇႁတ်းၼႆၵေႃႈ ဢီးၵိုင်ႉၵၢင်ႉ ၽိုၵ်းၵမ်းလဵဝ်ၵေႃႈ ၵူဝ်ၼၼ်ႉၼႃႇၼေႃႈ။ ပေႃးႁဝ်းပႆႇယၢမ်ႈၼေႃႈ ဢၼ်ပိူၼ်ႈယၢမ်ႈၼႆၵေႃႈ ၵေႃႈမၼ်းပဵၼ်သင်ၼၼ်ႉၼႃႇ။ ႁဝ်းၵေႃႈဝႃႈ လႆႈၼမ်ႉမျၢတ်ႈမၼ်းယူႇၼႆႉ။ ပီပူၼ်ႉမႃးၼႆႉၵေႃႈ ဢၼ်တီႈပေႃးဢွၵ်ႇမႄႈဢွၵ်ႇၶဝ် ပႆႇယၢမ်ႈပတိပတ်ႉၼၼ်ႉၼႆႉၵေႃႈ သမ်ႉမႃးၸၢမ်းတူၺ်း မိူၼ်ၼင်ႇဢၼ်ႁဝ်းမီးဝေးလႃး ဝၼ်းၼႆႉပွၵ်ႈသွင်ပွၵ်ႈသေၼႆႉ ထိုင်မႃးၼႂ်းပီၼႆႉၵေႃႈ သမ်ႉမႃးၶဝ်ႈတႄႉ ဢေႃႈ ၵေႃႈႁဵတ်းလႆႈယူႇၼႆၼႆႉ ဢမ်ႇၸႂ်ႈဝႃႈ ဢမ်ႇႁဵတ်းလႆႈလူးၼႆႉ ထၢင်ႇဝႃႈ ဢမ်ႇႁဵတ်းလႆႈမိူၼ်ပိူၼ်ႈ ၵေႃႈသမ်ႉႁဵတ်းလႆႈယူႇၼႆႉ ဢၼ်ၼႆႉပဵၼ်ၼမ်ႉမျၢတ်ႈ။ ပေႃးႁဝ်းၶဝ်ႈၸႂ်တႄႉၼႆၵေႃႈ ပိူဝ်ႈၵူၼ်းႁဝ်းၼႆႉ မၼ်းပႂ်ႉဝၼ်းတၢႆဢႃႈ ပႂ်ႉဝၼ်းထဝ်ႈဝၼ်းတၢႆဢႃႈ တေတၢႆမိူဝ်ႈလႂ်ၵၼ်ၼၼ်ႉ မၼ်းတၢႆမႃးလွႆးလွႆးဢႃႈ ႁူၵေႃႈတၢႆ တႃၵေႃႈတၢႆ ၶဵဝ်ႈၵေႃႈတၢႆ ၼိူဝ်ႉၼင်ၵေႃႈတၢႆ မီးသင်ၵေႃႈ မၼ်းတၢႆ ၵူႈမိူဝ်ႈၵူႈဝၼ်း။ ၵူၺ်းၵႃႈ တီႈဢၼ်မၼ်းလီၼႆႉ ႁဝ်းၵေႃႈယင်းတေႃႇတႄႉ လႆႈထွမ်ႇလႆႈယိၼ်း ၶဝ်ႈဢူၵ်းၶဝ်ႈၸႂ်ယူႇ၊ တႄႉႁဝ်းယင်းၸၢင်ႈ ၶိုၼ်ႈၶိုၼ်ႈလွင်းလွင်းလႄႈ လႆႈမႃးပတိပတ်ႉၸွမ်းပိူၼ်ႈယူႇၼႆႉၼႆၵေႃႈ ပွင်ႇဝႃႈ ဢၼ်ၼႆႉ ႁဝ်းၵၢမ်ႇလီ ၵုသူဝ်ႇ ၵုသလၼဝုၼ်ႁဝ်းမီးဝႆႉ။ ပေႃးၸိူင်ႉၼၼ်ၼႆႉ ၵၢၼ်မဵဝ်းၼႆႉၼႆႉ မၼ်းၸႂ်ႈဝႃႈ တေႁဵတ်းလႆႈငၢႆႈငၢႆႈ။ ပေႃးပိူၼ်ႈမႃးပိုတ်ႇ ပိူၼ်ႈမႃးႁဵတ်းၼႆၵေႃႈ ႁဝ်းတေမီးဝေးလႃး ဢၶိင်ႇၶၢဝ်းယၢမ်းၼၼ်ႉလႄႈ မႃးႁဵတ်းၵေႃႈ ပဵၼ်လႆႈ။ ပေႃးႁဝ်းတေပႆၶဝ်ႈႁၢင်ႈၵူၺ်းၼႆၵေႃႈ သမ်ႉၵူဝ်ၼႃႇ မၢင်ၵေႃႉၼႆႉ ပႆၶဝ်ႈသတိပထၢၼ် ပႆယူႇၶွင်ႇႁၢင်ႈၽႂ်ႁၢင်ႈမၼ်းၼၼ်ႉၼႃႇ ဢမ်ႇႁႂ်ႈတူၺ်းပိူၼ်ႈ ဢမ်ႇႁႂ်ႈဢူႈၸွမ်းပိူၼ်ႈ ၸိူင်ႉၼႆ မၢင်ပွၵ်ႈႁဝ်းၵူဝ် ဢၼ်ၶွၼ်ႈတီႈၵႂ်ႈယၢမ်ႈပႆၶဝ်ႈၼၼ်ႉ။ ၵူၺ်းၵႃႈ တြႃးတီႈဢၼ်ႁဝ်းမႃးႁဵတ်းယူႇမိူဝ်ႈလဵဝ်ၼႆႉ မၼ်းလီၵူဝ်သင် မၼ်းလီၵူဝ်ၸိူင်ႉႁိုဝ်ၼႆ ႁဝ်းၵေႃႈၼွၼ်းတီႈလဵဝ်ၵၼ် ၼင်ႈၵေႃႈၼင်ႈၸွမ်းၵၼ် ဢဝ်ၵၼ်ဝႃႈပႃးၵၼ်ပဵၼ် ဢၼ်ၼႆႉပွင်ႇဝႃႈ မၼ်းလီၵူဝ်။ ပေႃးပဵၼ်မဵဝ်းႁိူဝ်းၼႆၵေႃႈ ႁဝ်းၶီႇႁိူဝ်းလမ်းလဵဝ်ၵၼ်ၼႃႇ။ တီႈဝႃႈႁဝ်းၶီႇႁၢင်ႈၵူၺ်းလႄႈ ဢမ်ႇမီးၵေႃႉမီးၵူႈၵေႃႈ ဢမ်ႇၸႂ်ႈ။ ႁဝ်းၵေႃႈမီးၵေႃႉမီးၵူႈ ပဵၼ် 50 60 ပုၼ်ႉ။ လိူဝ်သေၼၼ်ႉၵႃႈၼႆၵေႃႈ ၶွၼ်ႈတီႈဢၼ်မၼ်းၽၢႆးၵေႃႈ ၽၢႆးပၼ်ၵေႃႈမီး။ ပေႃးဝႃႈတႄႉ ၵၢၼ်တီႈဢၼ်ႁဝ်းႁဵတ်းယူႇ တိုဝ်းပတိပတ်ႉၵၢမ်ႇယူႇၼႆႉ လႆႈဝႃႈမၼ်းပဵဝ် မၼ်းၸႂ်ႈပဵၼ်ဢၼ်ယၢပ်ႇသင် ၵွပ်ႈပိူဝ်ႈမၼ်းၶႂ်ႈႁႂ်ႈ ဢၼ်ၼိမိတ်ႉ ပေႃးႁဝ်းယူႇႁၢင်ႈၵူၺ်းၼႆႉ ပဵၼ်သင်မီးႁိုဝ်ၼႆၵေႃႈ မၼ်းၸၢင်ႈၵႆႉတွၵ်ႇၸႂ် ၸၢင်ႈၵႆႉႁၼ်တႂ်ႈႁၼ်ၼိူဝ် ၵေႃႈပဵၼ်ဢၼ်လီၵူဝ်ၼၼ်ႉၼႃႇၼေႃႈ။ ၵူၺ်းၵႃႈ ပေႃးမႃးၼင်ႈဝိပသ်သၼႃႇႁဝ်းၼႆႉ သတ်ႉတဝိပသ်သၼႃႇၼႆႉ မၼ်းမီးဢႃႈ ၼိမိတ်ႉဢၼ်ဝႃႈၼၼ်ႉ ႁၼ်တႂ်ႈႁၼ်ၼိူဝ်ဢၼ်ဝႃႈၼႆႉ မၼ်းမီးဢႃႈ။ ပေႃးႁၼ်ၸႅတ်ႈယဝ်ႉၼႆႉ ၽီၵေႃႈႁၢႆ ၽဵတ်ႇၵေႃႈႁၢႆဢႃႈ ယၵ်ႉၵေႃႈႁၢႆဢႃႈ ဢီႈသင်ၵေႃႈဢမ်ႇႁၼ်ဢႃႈ ႁၢႆပႅတ်ႈမူတ်းဢႃႈ။ ဢၼ်မၼ်းႁၼ်တႄႉႁၼ်ၸႅတ်ႈၼၼ်ႉ ပဵၼ်ၸႅတ်ႈၼႆႉ။ ဢၼ်ၼႆႉ မၼ်းပဵၼ်ဢၼ်တႄႉဢႃႈ။ ႁဝ်းပႆႁၼ်တၢင်ႇၸိူဝ်ႉတၢင်ႇဢၼ်ၼႆႉ မၼ်းတႄႉ မၼ်းယွၵ်ႇမၼ်းလႅၼ်ႁဝ်းၵႄႈ။ မၢင်ၵေႃႉ ႁဝ်းပႆႁၼ်ၽီႁၼ်ၽဵတ်ႇဝႃႈ ပႆႁၼ်ၽီလူၽီၽၢႆဝႃႈၸိူင်ႉၼႆ၊ ပႆႁၼ်ၼႃႇၵႃးဝႃႈၸိူင်ႉၼႆ၊ ပႆႁၼ်ယၵ်ႉဝႃႈၸိူင်ႉၼႆ၊ ပႆႁၼ်တေႇဝဝုတ်ႉတေႇဝလႃႇ ပႆႁၼ်ပေႃႈႁၼ်မႄႈႁဝ်းၸိူင်ႉၼႆ မၼ်းပဵၼ်ဢၼ်လႅၼ်သဵင်ႈသဵင်ႈ ဢၼ်ယွၵ်ႇသဵင်ႈသဵင်ႈ။ ၵွပ်ႈပိူဝ်ႈမၼ်းမီးတႄႉဢႃႈ ထိုင်ဝႃႈမၼ်းမီးတႄႉၵေႃႈ မၼ်းၸႂ်ႈပဵၼ်ၽယူဝ်ႇၸၼ ပုၼ်ႈတႃႇႁဝ်းႁႅင်း။ ၵွပ်ႈပိူဝ်ႈမၼ်းမႅၼ်ႈပဵၼ်ၽယူဝ်ႇၸၼတေႃႇႁဝ်းသင်ၼႃႇ မၼ်းၵႆႉမႃးယွၵ်ႇမႃးလႅၼ်ႁဝ်း။ ၵွပ်ႈပိူဝ်ႈသင်လႄႈ မၼ်းႁၼ်ၸိူင်ႉၼၼ်ၼႆ ၵွပ်ႈပိူဝ်ႈဝႃႈ မၼ်းၸဵပ်းလႄႈ မၼ်းႁၼ်ၼႃႇ။ ပေႃးၸႂ်ၼိမ်မႃးၼႆၵေႃႈ ၸင်ႇတေႁၼ်ၼၼ်ႉၼႃႇ။ မဵဝ်းၼၼ်ႉၼႆႉ မၼ်းတေႁၼ်ဝႃႈ မၼ်းပဵၼ်ၼိမိတ်ႈဝႃႈ။ ပေႃးဝႃႈမၼ်းႁၼ်ၸဵပ်း ႁၼ်တုၵ်ႉၶၼႆ မၼ်းၸင်ႇတေၵူဝ်ဝႃႈ ၸဵပ်းၼႆႉ။ ပေႃးဝႃႈမၼ်းၵူဝ်ၸဵပ်းၼႆ ၸိူင်ႉၼင်ႇႁိုဝ်ၼႆ မၼ်းပေႃးတေၸဵပ်းၼၼ်ႉၼႆၵေႃႈ ႁဝ်းတေလႆႈၶတ်းၸႂ် ႁႂ်ႈၸဵပ်းမၼ်းႁၢႆ။ ပေႃးႁဝ်းၵူဝ်တုၵ်ႉၶၼႆၵေႃႈ ႁဝ်းၵေႃႈတေလႆႈၶတ်းၸႂ် ၼင်ႇႁိုဝ်လႄႈ တုၵ်ႉၶမၼ်းတေသဵင်ႈ။ ပေႃးႁဝ်းၶႂ်ႈႁႂ်ႈတုၵ်ႉၶသဵင်ႈ ၶႂ်ႈႁႂ်ႈၸဵပ်းသဵင်ႈၼၼ်ႉ ႁဝ်းၵေႃႈတေလႆႈၶတ်းၸႂ်လႄႈ ၼင်ႇႁိုဝ်မၼ်းပေႃးတေသဵင်ႈ ၼင်ႇႁိုဝ်မၼ်းပေႃးတေပူၼ်ႉၸၢၵ်ႇတုၵ်ႉ ထိုင်တီႈသုၶ။ ဢၼ်ၼႆႉၵေႃႈ မၼ်းတေႁဵတ်းၸိူင်ႉႁိုဝ်ၼေႃႈ၊ တေမီးသဵၼ်ႈတၢင်းဢၼ်လႂ်ၼေႃႈ၊ တေပူၼ်ႉၸဵပ်း ပူၼ်ႉတုၵ်ႉၶ ပူၼ်ႉထဝ်ႈ ပူၼ်ႉပဵၼ်ၼႆႉၼႆႉ။ ဢၼ်ၼႆႉ ပေႃးႁဝ်းႁၼ်ၽႆး ႁၼ်ၽယ လွင်ႈဢၼ်တီႈႁဝ်းလႆႈမႃးၵိူတ်ႇၵေႃႈလီ ထဝ်ႈမႃးယဝ်ႉၵေႃႈလီ တၢႆပႆၼၼ်ႉၵေႃႈလီ ဢၼ်ၼႆႉ ပိူၼ်ႈႁွင်ႉဝႃႈပဵၼ်ၽႆးဝႃႈ ပဵၼ်ၽယ ၵိူတ်ႇထဝ်ႈပဵၼ်တၢႆဝႃႈ။ ဢၼ်ၼႆႉ ႁဝ်းႁူႉဝႃႈ မၼ်းပဵၼ်ၽႆးယဝ်ႉၼႆၵေႃႈ မၼ်းၶႂ်ႈထွပ်ႇ ၶႂ်ႈပဵၼ် ၶႂ်ႈၺႃး ၸိူင်ႉၼၼ်။ ထဝ်ႈၼႆႉလမ်ႇပၢၵ်ႇ ၸဵပ်းမႆႈၶႆႈၼၢဝ်ၼႆႉလမ်ႇပၢၵ်ႇ ပေႃးတေတၢႆမႃးၼႆႉလမ်ႇပၢၵ်ႇ တုၵ်ႉၶတူဝ်ၵေႃႈလမ်ႇပၢၵ်ႇ တုၵ်ႉၶၸႂ်ၵေႃႈလမ်ႇပၢၵ်ႇ။ ဢၼ်ၶႂ်ႈလႆႈဢမ်ႇလႆႈၵေႃႈ ပဵၼ်တုၵ်ႉၶလမ်ႇပၢၵ်ႇ၊ ဢၼ်ၶႂ်ႈလႆႈၵေႃႈ သမ်ႉလႆႈယူႇၵေႃႈ ပဵၼ်တုၵ်ႉၶလမ်ႇပၢၵ်ႇ။ ဢၼ်ၸႂ်ပဵၼ်ဢုပၢတ်ႈၼၼ်ႉၼႆႉၵေႃႈ ပဵၼ်တုၵ်ႉၶလမ်ႇပၢၵ်ႇ။ ဢၼ်ၸႂ်ႁွၼ်ႉၸႂ်မႆႈ ပဵၼ်ၸႂ်တေႃးသ မေႃးႁ ၸိူဝ်းၼၼ်ႉၵေႃႈ ပဵၼ်တုၵ်ႉၶလမ်ႇပၢၵ်ႇ။ ပေႃးၸိူင်ႉၼၼ် တင်းမူတ်းတင်းသဵင်ႈၼႆႉ မၼ်းပဵၼ်တုၵ်ႉၶ။ ပေႃးၸိူင်ႉၼၼ်ၼႆႉ ပေႃးႁဝ်းႁၼ်တုၵ်ႉၶယဝ်ႉၵေႃႈ ႁဝ်းၵေႃႈတေႁႃသဵၼ်ႈတၢင်း တႃႇတေပူၼ်ႉသိုဝ်ႈလႄႈ တေပူၼ်ႉလႆႈတုၵ်ႉၶၼႆႉ ပေႃးႁဝ်းယင်းတိုၵ်ႉၵူဝ်ၸဵပ်း ၵူဝ်တုၵ်ႉၶယူႇတႄႉၵေႃႈ ႁဝ်းၵေႃႈဢမ်ႇပူၼ်ႉလႆႈဝႃႈ ဢၼ်ၸဵပ်းလႄႈတုၵ်ႉၶ တိုၼ်းတေလႆႈၸဵပ်းလႄႈတုၵ်ႉၶတိၵ်းတိၵ်းဢႃႈ။ ပေႃးႁဝ်းၶႂ်ႈပူၼ်ႉတုၵ်ႉၶၵေႃႈ ႁဝ်းလူဝ်ႇမေႃႁဵၼ်းႁူႉလႄႈ ယူႇၸွမ်းမၼ်းလႆႈ။ ၵွပ်ႈပိူဝ်ႈပၢႆႈၸိုဝ်ႈၵေႃႈ မၼ်းပူၼ်ႉလႆႈလူး။ ပေႃးပဵၼ်ၸိူင်ႉၼၼ်ၼႆ ႁဝ်းသမ်ႉတေလႆႈႁဵတ်းၸိုဝ်ႈလႄႈ ယူႇၸွမ်းမၼ်းလႆႈ။ မိူၼ်ႁဝ်းမႃးၽိုၵ်းယူႇမိူဝ်ႈလဵဝ်ၼႆႉ ပေႃးဝႃႈႁဝ်းဢမ်ႇၼင်ႈလီလီ ဢမ်ႇတူၺ်းလီလီ ဢမ်ႇသင်ၵဵတ်ႇတူၺ်းလီလီ ဢမ်ႇတႆႇတွင်းပိၸႃႇရၼႃႇတူၺ်းလီလီၼႆႉ မၼ်းႁၼ်လႆႈငၢႆႈငၢႆႈ။ ၵွပ်ႈပိူဝ်ႈသင်ၼႆၼႃႇ ပေႃးမၼ်းၸဵပ်းတႄႉၼႆၵေႃႈ ၸႂ်ၶုၵ်းၸႂ်လႆႈဢၼ်ၼႆႉ ၶုၵ်းၸႂ်လႆႈဢၼ်ၼႃႈ။ ၵွပ်ႈပိူဝ်ႈၸႂ်ၼႆႉ မၼ်းတိုဝ်ႉၸၼ်ပႆ ၵူႈၽၢႆႇၵူႈပၢႆး။ ၸဵပ်းၽွင်ႈ ၸႂ်ၵေႃႈပိဝ်ၽွင်ႈ ၸိူင်ႉၼႆ မၼ်းႁၼ်တႄႉတႄႉ။ ပေႃးမၼ်းႁၼ်တႄႉတႄႉၼႆၵေႃႈ မၼ်းၵေႃႈထၢင်ႇဝႃႈ တူဝ်ၸဝ်ႈၵဝ်ႇၼႆႉ ယင်းပႆႇထဝ်ႈတိူဝ်ႉ၊ တူဝ်ၸဝ်ႈၵဝ်ႇၼႆႉ ယင်းပႆႇပဵၼ်ယေႃးၵႃႇ ၽႅတ်ႈထိ လေႃးၵႃႉသင်တိူဝ်ႉ၊ တူဝ်ၸဝ်ႈၵဝ်ႇၼႆႉဝႃႈၼႆ မၼ်းပႆႇတၢႆငၢႆႈငၢႆႈ။ မၼ်းၸင်ႇတေလိုမ်းတူဝ်လိုမ်းႁၢင်ႈ ႁွင်ႉဝႃႈ ယူႇလူၺ်ႈၵႂၢမ်းပမႃႇတ ယူႇလူၺ်ႈၵႂၢမ်းပမၢတ်ႈဝႃႈ။ ထၢင်ႇဝႃႈ ၸဝ်ႈၵဝ်ႇၼႆႉ တေမေႃထဝ်ႈ မေႃပဵၼ် မေႃတၢႆဝႃႈ။ ပေႃးၸိူင်ႉၼၼ် ၽြႃးပုတ်ႉထၸဝ်ႈႁဝ်း သွၼ်ႁႂ်ႈႁူႉဝႃႈ ၵူၼ်းႁဝ်းၼႆႉဝႃႈ ယႃႇပေယူႇလူၺ်ႈၵႂၢမ်းပမၢတ်ႈဝႃႈ၊ ႁႂ်ႈယူႇလူၺ်ႈၵႂၢမ်းဢပ်ႉပမႃႇတဝႃႈ။ ဢပ်ႉပမႃႇတၼႆႉ ပွင်ႇဝႃႈ ယႃႇပေယူႇလူၺ်ႈၵႂၢမ်းပမၢတ်ႈဝႃႈ။ ႁႂ်ႈႁဝ်းလႆႈႁူႉတိုၼ်ႇတူဝ်သေသေဝႃႈ တၢင်းၼႃႈၼႆႉ လိူဝ်သေတၢႆၼႆႉ မၼ်းမီးသင်ဝႃႈ ထဝ်ႈလႄႈတၢႆၼႆႉ မၼ်းမီးသင်ထႅင်ႈဝႃႈ တၢင်းၼႃႈၼႃႇ။ ယႃႇပေပႆတင်ႈၵႂၢမ်းဝင် ယႃႇပေပႆထၢင်ႇယႂ်ႇတၢင်းၼႃႈဝႃႈ။ လူဝ်ႇလႆႈယူႇၵပ်းပတ်ႉၸုပၼ်ႇမိူဝ်ႈလဵဝ်ၼႆႉ။ ႁဝ်းၵိူတ်ႇမႃးပဵၼ်ၵူၼ်းၼိုင်ႈၸၢတ်ႈယဝ်ႉၼႆႉၵေႃႈ ႁႂ်ႈလႆႈၽိုၵ်း ၸဵၼ်ႇၸႃႇလွင်ႈဢၼ်လီဝႃႈ ႁွင်ႉဝႃႈ သုၸရိတ်ႉၼၼ်ႉၼႃႇ မၼေႃးသုၸရိတ်ႉၼၼ်ႉၼႃႇ။ ယဝ်ႉၵေႃႈ ႁႂ်ႈၽိုၵ်းဢူႈၵႂၢမ်းလၢတ်ႈၵႂၢမ်းလီဝႃႈ ႁွင်ႉဝႃႈ ဝၸီႇသုၸရိတ်ႉၼၼ်ႉ။ ၵႃႇယသုၸရိတ်ႉၼၼ်ႉၼႆႉၵေႃႈ ႁႂ်ႈၽိုၵ်းဢဝ်တူဝ်ႁဝ်းၼႆႉ ႁဵတ်းၵၢၼ်လီဝႃႈ။ ဢၼ်ၼႆႉၸင်ႇတေၵိုင်ႇတၢၼ်ႇဝႃႈ ၵိူတ်ႇပဵၼ်ၵူၼ်း သုမ်းၸၢတ်ႈၵူၼ်း။ မၼေႃးသုၸရိတ်ႉၼၼ်ႉၼိုင်ႈ ယႃႇပေၶႂ်ႈလႆႈဢဝ်ဝႃႈ ပေႃးယဝ်ႉဝႃႈ ပေႃးယူႇပေႃးၵိၼ်ၵေႃႈ ပေႃးယဝ်ႉဝႃႈ ၵေႃႈၵေႃႈမၼ်းပေႃးဝႃႈ ပေႃးဝႃႈ ၶႂ်ႈလႆႈဢၼ်ဝႃႈၼၼ်ႉ လေႃးၽဢၼ်ဝႃႈၼၼ်ႉ မၼ်းမီးမိူဝ်ႈတိုၵ်းဝႃႈ။ တၢင်းလေႃးၽၶွင်ၵူၼ်းႁဝ်းၼႆႉ မိူၼ်ၼင်ႇၼမ်ႉပၢင်ႇလၢႆႇဝႃႈ ဢွၼ်တွင်ႉမႃးပဵၼ်ပီၵေႃႈ ဢမ်ႇလွၼ်ႉၽင်ႁိပ်းပွၵ်ႈဝႃႈ ပၢင်ႇလၢႆႇၼၼ်ႉ။ ၸွင်ႇဝႃႈ ဢၼ်မၼ်းမေႃဢိမ်ႇတိုၵ်းၼႆႉ မၼ်းမီးၸိူဝ်းၼိုင်ႈ။ ၼမ်ႉပၢင်ႇလၢႆႇၼႆႉ ၽွၼ်တူၵ်းပဵၼ်ပီ ပီၵေႃႈ ၼမ်ႉပၢင်ႇလၢႆႇ ဢမ်ႇလွၼ်ႉၽင်ဝႃႈ။ သွင်မႃးၼႆႉ ၶုၼ်မိူင်းဢၼ်ဝႃႈၼၼ်ႉ မီးငိုၼ်းၵႃႈႁိုဝ် ၼႃႈတီႈလၵ်းထၢၼ်မီးၵႃႈႁိုဝ်ၼႆၵေႃႈ ဢမ်ႇဢိမ်ႇဝႃႈ ၶႂ်ႈၶႂၢၵ်ႈတႄႉတႄႉ ၶႂ်ႈဢဝ်တႄႉတႄႉ ၶုၼ်မိူင်းၼၼ်ႉ။ ပေႃးမီးဢႃႇၼႃႇဢຳၼၢတ်ႈၵေႃႈ ငိုၼ်းၶမ်းမီးတီႈလႂ်ၵေႃႈ ၶႂ်ႈပႆၶုတ်းႁႃဢဝ်ဢႃႈ။ ႁူၺ်ႈၼႆႉမီးၵႅဝ်ႈမီးသႅင် ႁူၺ်ႈၼႆႉမီးငိုၼ်းမီးၶမ်းၵေႃႈ ပႆႁႃၶုတ်းဢဝ်ဢႃႈ။ ပေႃးမီးၼမ်ႉမၼ်းၶႅၼ်းႁၢႆႉဢႃႈ။ ၸွင်ႇဝႃႈပိူၼ်ႈပဵၼ်သိုၵ်းပဵၼ်သိူဝ်ၵၼ်ၼႃႇ ပဵၼ်သိုၵ်းၵမ်ႇၽႃႇၵၼ်ၼႆၵေႃႈ ပိူဝ်ႈႁိမ်ၼမ်ႉမၼ်းၵၼ် ႁိမ်ငိုၼ်းႁိမ်ၶမ်း ႁိမ်ၵႅဝ်ႈႁိမ်သႅင်ၵၼ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ပေႃးပဵၼ်ၶုၼ်မိူင်းၼႆႉ ဢၼ်ဝႃႈႁႂ်ႈပေႃးဢႃႈ မၼ်းပေႃးဢႃႈ မၼ်းမေႃဢိမ်ႇမီးပွၵ်ႈဝႃႈ ဢဝ်ၵွင်ငိုၼ်းၵွင်ၶမ်းၼႆႉလႄႈ ၵွင်ပဵၼ်လွႆၵေႃႈ ဢမ်ႇဢိမ်ႇဢႃႈ။ ႁဵတ်းပေႃးသဵင်ႈၵေႃႈ ယင်းပႆႇတိုၵ်းတိူဝ်ႉဝႃႈ ဢမ်ႇပႆႇဢိမ်ႇတိူဝ်ႉဝႃႈ ပေႃးတေဢဝ်ၶုၼ်မိူင်းဝႃႈၼႆႉ။ ပွင်ႇဝႃႈ ၶုၼ်မိူင်းၼႆႉ ပုတ်ႉထၸဝ်ႈႁဝ်း တေႇသၼႃႇဝႆႉဝႃႈ ၶုၼ်မိူင်းၼႆႉ ၼိုင်ႈ ၶႂ်ႈမီးဢႃႇၼႃႇဢຳၼၢတ်ႈဝႃႈ၊ သွင် ပေႃးမီးဢႃႇၼႃႇဢຳၼၢတ်ႈယဝ်ႉ သမ်ႉၶႂ်ႈမီးပိင်ႇၺႃႇ၊ သၢမ်မႃး မီးပိင်ႇၺႃႇတၢင်းႁူႉတၢင်းမေႃ သမ်ႉၶႂ်ႈမီးငိုၼ်းမီးၶမ်းဝႃႈ၊ ပေႃးမီးငိုၼ်းမီးၶမ်းယဝ်ႉၼႆႉ ၶႂ်ႈမီးသိုၵ်းၼမ်ၼမ်ဝႃႈ။ ယူႇလႆႈပိူၼ်ႈၵဵပ်းသိုၵ်းႁဝ်း ၵူႈလိူၼ်ၵူႈလိူၼ်ၼၼ်ႉၼႃႇၼေႃႈ၊ ၵဵပ်းသိုၵ်းၵူႈပီၵူႈပီၼၼ်ႉၼႃႇ။ ဢၼ်ၼႆႉမၼ်းပဵၼ်ထမ်ႇမတႃႇၶွင်ၶုၼ်ၼႃႇ ၵူႈမိူင်းဢႃႈ၊ မၼ်းၸႂ်ႈဝႃႈမိူင်းလႂ်မိူင်းၼိုင်ႈ ၸမ်ၽႂ်ၵေႃႈဢဝ်ဢႃႈ၊ ၵွပ်ႈပိူဝ်ႈမၼ်းပဵၼ်ႁူဝ်တႃႇတေၵႅတ်ႇၶႄၶဝ်ၼၼ်ႉၼႃႇ။ မၼ်းၵေႃႈတိုၼ်းၸူးသိုၵ်းဝႆႉတိၵ်းတိၵ်းဝႃႈ။ ၵမ်းၼႆႉ ၼင်ႇႁိုဝ်လႄႈ ၽႅၼ်ႇလိၼ်မိူင်းၸဝ်ႈၵဝ်ႇၼႆႉ တေၵႂၢင်ႈယႂ်ႇၼႆၵေႃႈ ၶႂၢၵ်ႈတိၵ်းတိၵ်းဢႃႈ၊ ၼင်ႇႁိုဝ်မၼ်းတေၵႂၢင်ႈတေယႂ်ႇၼၼ်ႉ။ ဢၼ်ဝႃႈပေႃးယဝ်ႉၼႆႉ မၼ်းမီးဢႃႈ၊ သူဢဝ်ပႆၸႂ်ႉၼႃႇ၊ မိူင်းသူၵေႃႈပဵၼ်မိူင်းသူဢေႈ၊ မိူင်းႁဝ်းၵေႃႈပဵၼ်မိူင်းႁဝ်း ဢၼ်ဝႃႈၼႆႉ မၼ်းတိုၼ်းမီးဝႃႈ၊ ယႃႇပေပႆၸဵၼ်ႇၸႃႇ ၼွၼ်းၵေႃႈဢမ်ႇၽၼ်လႆႈဢႃႈ။ ပိူၼ်ႈႁွင်ႉဝႃႈ ၶႂ်ႈဝူၼ်ႉၸိူဝ်းၸဵၼ်ႇၸႃႇၸိူဝ်းၵေႃႈ မၼ်းတိုၼ်းပဵၼ်လႆႈဢႃႈ။ ယႃႇပေဝႃႈတိူဝ်ႉ ႁဝ်းပဵၼ်ပီႈပဵၼ်ၼွင်ႉၵၼ်ၵူၺ်းၵေႃႈ ၸႅၵ်ႇၽႄၼႃႈၵၼ်ၵေႃႈ ႁဵတ်းပႆႁဵတ်းမႃးၼႆႉ ယင်းၽိတ်းၵၼ်လူး။ ႁဵတ်းပႆႁဵတ်းမႃး တၢင်းၶဝ်ႈႁေႃၶဝ်ႈႁိူၼ်းႁဝ်းလႄႈသင် တၢင်းၶဝ်ႈဝၢၼ်ႈၶဝ်ႈၶူင်ႁဝ်းလႄႈသင် ၵေႃႈၼႆၵေႃႈ လွမ်ႉဢွၵ်ႇ လွမ်ႉဢွၵ်ႇ လွမ်ႉဢွၵ်ႇလူး တၢင်းပႆတၢင်းမႃး ပေႃးဢမ်ႇမီးၼၼ်ႉၼႃႇ။ ဢၼ်ၼႆႉႁဝ်းဝႃႈ ၵူၼ်းၼႂ်းဝၢၼ်ႈၼႂ်းၶူင်ႁဝ်းၵႃႈၼႆႉ မၼ်းယင်းမီးသေၼၼ်ႉလူး။ ၼႃးၵဝ်ဝႃႈ သူၼ်ၵဝ်ဝႃႈ တိုၵ်းၵဝ်ဝႃႈ ႁိူၼ်းၵဝ်ဝႃႈ တီႈတႄႉမၼ်းၵေႃႈ ဢမ်ႇၸႂ်ႈဝႃႈ မီးၵႃႈမီးၶၼ်သင် သမ်ႉလွမ်ႉဢွၵ်ႇ လွမ်ႉဢွၵ်ႇ ႁဵတ်းပႆႁဵတ်းမႃး ၵႃႈဢမ်ႇၸၢင်ႈၽၢႆၼၼ်ႉၼႃႇ။ ႁဵတ်းပႆႁဵတ်းမႃး ပေႃးဢမ်ႇယူႇလီမႃး မိူဝ်ႈၵူႈပွၵ်ႈႁဝ်းယၢမ်ႈပဵၼ်သြႃႇၼၼ်ႉၼေႃႈ ၵမ်းတွင်ႉၸဵပ်းဢႃႈ ၵမ်းဢႅဝ်ၸဵပ်းဢႃႈ ၸိူင်ႉၼႆ ပေႃးမႃးတၵ်ႉတူၺ်း ၽိတ်းလႆႈလွမ်ႉႁူဝ်ႉ မၼ်းပႆလွမ်ႉၺႃးႁူဝ်ႉၵဝ် ၸိူင်ႉၼႆ မၼ်းပႆလွမ်ႉၺႃးသဵၼ်ႈတၢင်းၵဝ် ပိူၼ်ႈပႆပႆမႃးမႃးၼၼ်ႉၼႃႇ။ ၵမ်းၼႆႉၵေႃႈ ၽီဢမ်ႇၸၢင်ႈပႆဢဝ်လူး ၽီမႃးႁဵတ်းပၼ်မၼ်းၼၼ်ႉၼႃႇ။ လႆႈပႆယႃႉပႅတ်ႈၼႆ။ ပေႃးပႆယႃႉ ထၢင်ႇဝႃႈတေလၢပ်ႈ ဢမ်ႇလၢပ်ႈဢႃႈ။ ပေႃးပူၼ်ႉပႆလိူၼ်သွင်လိူၼ် သမ်ႉပႆလွမ်ႉထႅင်ႈ ပႆလွမ်ႉထႅင်ႈဢႃႈ။ တီႈတႄႉၵေႃႈ မၼ်းၸႂ်ႈဝႃႈ မီးၵႃႈမီးၶၼ်သင်၊ ပေႃးပဵၼ်ၼႂ်းဝၢၼ်ႈၼႂ်းဝဵင်းတႄႉၵေႃႈ မီးၵႃႈမီးၶၼ်ယူႇ။ ၼႂ်းဝၢၼ်ႈၼႂ်းဝဵင်းၵေႃႈ သမ်ႉလွမ်ႉလႆႈၼင်ႇၵဝ်ႇၼေႃႈ။ ပေႃးဝႃႈလွမ်ႉဢွၵ်ႇတၢင်းၼႆ ပိူၼ်ႈဢဝ်ၵႃးထႆပႅတ်ႈမူတ်းမူတ်းဢႃႈ။ ႁဝ်းဝႃႈ တၢင်းၵႂၢင်ႈမၼ်း 50 ၼႆၵေႃႈ ပေႃးပူၼ်ႉမႃးဢိတ်းၼိုင်ႈၵေႃႈ ပိူၼ်ႈဢဝ်ၵႃးထႆပႅတ်ႈဢႃႈ။ မိူၼ်ပိူၼ်ႈႁဵတ်းတၢင်းပႆတၢင်း ဝၢၼ်ႈလၢပ်ႈ မိူင်းလၢပ်ႈ ဝၢၼ်ႈတွင်း ၸိူဝ်းၼၼ်ႉၼႃႇ ပိူၼ်ႈထႆပႅတ်ႈမူတ်းမူတ်းၼၼ်ႉ။ ပေႃးပဵၼ်ဢႃႇၼႃႇသိုၵ်း ဢႃႇၼႃႇၶုၼ်မိူင်းၼႆႉ ၽႂ်ဢမ်ႇၸၢင်ႈပႆႁႄႉႁၵ်ႉတပ်ႉလႆႈ။ ဢၼ်ၼႆႉႁဝ်းဝႃႈ လွင်ႈၶွၼ်းႁဝ်းၵွၼ်ႇၼႃႇ၊ ၶုၼ်မိူင်းၼႆႉ လေႃးၽသမ်ႉတေၼမ်ၵႃႈႁိုဝ်။ တွၼ်ႈၼင်ႇၶွၼ်းႁဝ်းၼႆႉ မၢင်ပွၵ်ႈပၼ်ၼႃႈၵၼ် ပဵၼ်ပီႈပဵၼ်ၼွင်ႉသေၼႆႉ မိူဝ်ႈႁူဝ်လူႇဢွၼ်တၢင်းၼႆႉ ၼႃးၼႆႉသိုဝ်ႈယူႇဝႃႈၼႃႇ၊ ၼႃးၼႆႉလီလူလီတူၺ်းဝႃႈ။ မိူၼ်ပုတ်ႉထၸဝ်ႈၶဝ် တူၺ်းမႃးၼႂ်းမိူင်းၶူင်းၵၢင်ၼၼ်ႉ ၽ ၽႃႈၸီႇဝရႃႇၼၼ်ႉ တေႁဵတ်းၸိူင်ႉ ႁဵတ်းမိူၼ်ၼႃႈၼၼ်ႉလႄႈ ႁဵတ်းမိူၼ်လွၵ်းၼႃႈၼၼ်ႉလႄႈ ၸဝ်ႈဢႃႇၼၼ်ႇတႃႇၼႆႉ ၸင်ႇတေမႃးဢဝ်လၢႆးလွၵ်းၼႃႈၼၼ်ႉ ဢဝ်မႃးပႅၼ်ႇၼႂ်းပုတ်ႉထၸဝ်ႈ။ ၶႅမ်ႉဢဝ်ဝႃႈ ၽႃႈသင်ၵၢၼ်းၼႆႉ ႁဵတ်းမိူၼ်လွၵ်းၼႃႈၼႆႉလူး။ ၵႃႈၼႆႉ ႁဵတ်းပႆႁဵတ်းမႃးၼႆႉ ၵဝ်ဢိတ်းၼိုင်ႈ ၵဝ်ၶဝ်ႈဢိတ်းၼိုင်ႈ မိုင်းၶဝ်ႈဢိတ်းၼိုင်ႈ ၼႃႈၼႆႉ ၵူၺ်ႇပႆၵူၺ်ႇမႃးဢဝ်ၼႃႇ။ မၼ်းသိုဝ်ႈဢဝ်ဢႃႈ ႁဝ်းပႆတူၺ်းလွၵ်းၼႃႈ။ ၵမ်ႈၼမ်ၼႆႉ ၼႃႈသိုဝ်ႈၼႆႉ မၼ်းပေႃးမီးဢႃႈ ၵူင်ႉပႆၵူင်ႉမႃး ပေႃးမိူၼ်ငူး ဢၼ်ဝႃႈၼၼ်ႉၼႃႇ။ မၼ်းသိုဝ်ႈဢႃႈ ၵူႈပွၵ်ႈလႆႈသိုဝ်ႈ။ ၵဝ်လွမ်ႉၶဝ်ဢိတ်းၼိုင်ႈ မိုင်းလဝ်ႈ လွမ်ႉၶဝ်ဢိတ်းၼိုင်ႈ ၵဝ်ၵေႃႈဢမ်ႇယွမ်းမိုင်း မိုင်းၵေႃႈဢမ်ႇယွမ်းၵဝ်ၼၼ်ႉၼႃႇ။ လွမ်ႉပႆလွမ်ႉမႃး ၶၢင်ၵၼ်ပႆၶၢင်ၵၼ်မႃး ၵေႃႈပဵၼ် သဵၼ်ႈတၢင်းဢၼ်မၼ်းတေသိုဝ်ႈၼႆႉ မၼ်းသိုဝ်ႈပႅတ်ႈဢႃႈ၊ ၼႃႈလွၵ်းမၼ်းတေသိုဝ်ႈၵေႃႈ မၼ်းသိုဝ်ႈပႅတ်ႈဢႃႈ၊ မၼ်းၵူင်ႉပႆၵူင်ႉမႃး။ သဵၼ်ႈတၢင်းၼႆႉၵေႃႈ မိူၼ်ၵၼ်ဢႃႈ။ မိူဝ်ႈႁူဝ်လူင်မၼ်းတႄႉၵေႃႈ ၵႂၢင်ႈယူႇ ယႂ်ႇယူႇ ပႆငၢႆႈမႃးလူမ် မိူဝ်ႈႁဝ်းတွင်းဝႆႉ သဵၼ်ႈတၢင်းဢၼ်တေၶဝ်ႈဝၢၼ်ႈၶဝ်ႈၶူင် သဵၼ်ႈတၢင်းဢၼ်တေၶဝ်ႈႁေႃၶဝ်ႈႁိူၼ်းႁဝ်း သဵၼ်ႈတၢင်းတေၶဝ်ႈဝတ်ႉၶဝ်ႈဝႃးၼႆႉ ႁဝ်းလူဝ်ႇႁဵတ်းႁႂ်ႈၵႂၢင်ႈၵႂၢင်ႈ။ ပေႃးႁဝ်းၸႂ်ၵႂၢင်ႈၼႆၵေႃႈ ပိူၼ်ႈမႃးၼႂ်းဝၢၼ်ႈၼႂ်းၶူင်ႁဝ်းၼႆၵေႃႈ ပိူၼ်ႈၵေႃႈႁူမ်ၸူမ်းမႃးၼၼ်ႉၼႃႇၼေႃႈ။ ပိူၼ်ႈႁူမ်ၸူမ်းမႃးဝႆႈမႃးသႃ ပဵၼ်ၽြႃးထၢတ်ႈႁဝ်းလႄႈသင် ပဵၼ်ဝတ်ႉဝႃးၽႃသိူဝ်ႁဝ်းၼၼ်ႉလႄႈသင် ပဵၼ်ၼႂ်းဝၢၼ်ႈၼႂ်းၶူင်ႁဝ်းၵေႃႈ မၼ်းတေၵိုၼ်းၼၼ်ႉၼႃႇ။ ၵွပ်ႈပိူဝ်ႈႁဝ်းၸႂ်ၵႂၢင်ႈ ၵွပ်ႈပိူဝ်ႈၶွၼ်းၵေႃႈတဵဝ်း ၽီၵေႃႈတဵဝ်းၼႃႇ။ ပေႃးႁဝ်းဢမ်ႇၸႂ်ၵႂၢင်ႈၼႆၵေႃႈ ၼႆၵေႃႈ လွမ်ႉဢွၵ်ႇ လွမ်ႉဢွၵ်ႇ ဢဝ်တိၵ်းတိၵ်း ဢဝ်ၸႂ်ၵဝ်ဝႃႈ ဢဝ်ၸႂ်မိုင်းဝႃႈ တိၵ်းတိၵ်းၼႆၵေႃႈ ႁဵတ်းပႆႁဵတ်းမႃး တီႈယၢင်ႇၵေႃႈ ပေႃးဢမ်ႇၸၢင်ႈယၢင်ႇ။ ပေႃးပဵၼ်ၸိူင်ႉၼၼ် မၼ်းၶႅမ်ႉဝႃႈ မၼ်းသမ်ႉၶိုၵ်ႉတူဝ်ႁဝ်းၶိုၼ်း တိူဝ်ႉတူဝ်ႁဝ်းၶိုၼ်း။ လိူဝ်သေၼၼ်ႉ မၼ်းသလႅင်းပၼ်ဝႃႈ ဢႃႇၵၢၼ်ၶွင်ႁဝ်းၼၼ်ႉ ပဵၼ်ၵူၼ်းၸႂ်ၵႅပ်ႈၼႆႉ ဢမ်ႇၸႂ်ႈပဵၼ်ၵူၼ်းၸႂ်ၵႂၢင်ႈၼႆႉၼႃႇ။ ဢၼ်ၼႆႉၵေႃႈဢဝ်ဝႆႉ။ ဢၼ်ၼႆႉႁဝ်းဝႃႈလွင်ႈၶွၼ်းထမ်ႇမတႃႇၵွၼ်ႇၼႃႇ ဢမ်ႇၸႂ်ႈဝႃႈပဵၼ်ၶုၼ်တိူဝ်ႉ။ ပေႃးပဵၼ်ၶုၼ်ၼႆႉ သမ်ႉတေတၢၼ်ႇႁိုဝ်။ ဢၼ်ဝႃႈပေႃး ဢၼ်ဝႃႈတႄႉ မၼ်းမီးဢႃႈ။ ပေႃးတီႈၼႆႈၶဝ်ၸင်ႇဢဝ်ၶဝ်ႈ တီႈၵႃႈၶုၼ်မိူင်းၼႆႉ ဢၼ်ဝႃႈတေပၼ်ၶႃႈဝၢၼ်ႈၶွၼ်းမိူင်းၼႆႉ မၼ်းမီး။ တီႈၼႆႈမၼ်းၶႅမ်ႉ မၼ်းလီ ၶဝ်ပႆဢဝ်ဢွၼ်တၢင်းဢႃႈ။ ဢၼ်ၼႆႉမၼ်းပဵၼ်ထမ်ႇမတႃႇၶွင်ၶုၼ်မိူင်းဝႃႈ ပဵၼ်ထမ်ႇမတႃႇၶွင်ၶုၼ်ဢုပ်ႉပိူင်ႇမိူင်းဝႃႈ။ ႁဝ်းတေပႆဝႃႈၵေႃႈဢမ်ႇလႆႈ မၼ်းပဵၼ်ထိုင်လူၵ်ႈၵမ်ႇၽႃႇ ပိူၼ်ႈႁိမ်ဝၢၼ်ႈႁိမ်မိူင်းၵၼ်ၼႃႇ ႁိမ်လူၵ်ႈၵၼ်ၼႃႇ။ ပိူၼ်ႈႁိမ်ၵၼ် ပေႃးထိုင်လိူၼ်ထိုင်လၢဝ်ပုၼ်ႉၼႃႇ မိူင်းႁဝ်းယင်းႁိမ်လႆႈတိူဝ်ႉ ပိူၼ်ႈၼႆႉပႆႁိမ်ၵၼ် ထိုင်ၼိူဝ်လိူၼ်ၼိူဝ်လၢဝ်ပုၼ်ႉၼႃႇ။ တၢင်းၵတ်ႉၶႅၼ်ႇၶွၼ်းမိူဝ်ႈလဵဝ်ၼႆႉ ၵွပ်ႈပိူဝ်ႈၼၼ်ၼႃႇ ၶုၼ်မိူင်းၼႆႉ မၼ်းမီးမိူဝ်ႈဢိမ်တိူၵ်ႈဝႃႈ။ ဢၼ်ၼႆႉၵေႃႈသွင်ဝႃႈ သၢမ်မႃးၼႆႉ မၢၵ်ႇတႃၼႆႉ ပေႃးလႆႈႁၼ်ၸူႉၼႆႉ မေႃဢိမ်ဝႃႈ။ မိူဝ်ႈတိုၵ်ႉပဵၼ်ၸူႉၵၼ်ၼၼ်ႉၵၼ်ၼေႃႈ ပေႃးဢဝ်ၵၼ်မႃးၼႆႉၵေႃႈ မေႃဢိမ်မိူၼ်ၼင်ႇၵဝ်ႇ။ မိူဝ်ႈပဵၼ်ၸူႉၵၼ်ၵူၺ်း မိူဝ်ႈဢမ်ႇပႆႇလႆႈၵၼ်ၵူၺ်း မိူဝ်ႈတိုၵ်ႉၵၼ်ၶႂ်ႈလႆႈၵၼ်ၼၼ်ႉၵူၺ်း တူၺ်းမိူဝ်ႈၼႆႉၵေႃႈ မၼ်းမေႃဢိမ်ဢႃႈ။ မၢၵ်ႇတႃ ပေႃးလႆႈႁၼ်ၸူႉၼႆႉ မေႃဢိမ်ဢႃႈ။ ဢၼ်ၼႆႉမၼ်းမေႃဢိမ်တိူဝ်ႉႁိုဝ်ပွၵ်ႈဢႃႈၼေႃႈ။ ၼိုင်ႈ ၼမ်ႉပၢင်ႇလၢႆႇဝႃႈ ၽွၼ်တွၵ်ႇမႃးပဵၼ်ပီၵေႃႈ ဢမ်ႇဢိမ်ဝႃႈ ဢမ်ႇလွၼ်ႉဢမ်ႇၽင်ဝႃႈ။ သွင်မႃး ၶုၼ်မိူင်းၼႆႉၼႆႉ ဝၢၼ်ႈမိူင်းၵႃႈႁိုဝ်ၵေႃႈ ဢမ်ႇမေႃပေႃးဝႃႈ ငိုၼ်းၶမ်းၼမ်ၵေႃႈ ဢမ်ႇမေႃပေႃးဝႃႈ။ ၼင်ႇႁိုဝ်လႄႈ ပေႃးတေလႆႈပဵၼ်ၸဝ်ႈပဵၼ်ၶုၼ်ၵေႃႉလဵဝ်ၼႆႉ မၼ်းၵေႃႈၶတ်းၸႂ်ဢႃႈ။ မၼ်းတေဢုပ်ႉၼႂ်းၵုၼ်ၼႆႉၵူၺ်း တေဢုပ်ႉၼႂ်းမိူင်းၼႆႉ မၼ်းပေႃးဢႃႈ ပေႃးပဵၼ်လႅင်းၶႂ်ႈဢုပ်ႉတင်းသဵင်ႈဢႃႈ။ ၶုၼ်ၵေႃႉၼႆႉၵေႃႈ ဢမ်ႇဝႃႈ ၶဝ်ၵေႃႈႁဵတ်းၵၢၼ် ႁဵတ်းသၢင်ႈသၢင်ႈပွင် ၼင်ႇႁိုဝ်လႄႈ တေပဵၼ်ၸဝ်ႈၶုၼ်ၼႂ်းလူၵ်ႈၵမ်ႇၽႃႇၼႆႉ မၼ်းၵေႃႈမီးသၼ်ႇတႃႉမိူၼ်ၵၼ် ၸိူင်ႉၼၼ်သဵင်ႈသဵင်ႈဢႃႈ ၶုၼ်မိူင်းၼႆႉ။ ဢၼ်ၼႆႉႁဝ်းဝႃႈ လွင်ႈဢၼ်မေႃဢိမ်တိူၵ်ႈၼၼ်ႉ မၢၵ်ႇတႃၵေႃႈမိူၼ်ၸိူင်ႉၼၼ်ဝႃႈ ပေႃးဝႃႈလႆႈမီးၸူႉယဝ်ႉ မီးၵေႃႉႁၵ်ႉယဝ်ႉ တူၺ်းမိူဝ်ႈၼႆႉၵေႃႈမေႃဢိမ် တူၺ်းယဝ်ႉၵေႃႈတူၺ်းထႅင်ႈ ယၢၵ်ႈပႆသိုဝ်ႉၵေႃႈမေႃဢိမ် ၼႆႉ ပေႃးထိုင်တီႈလႆႈမႃးတႄႉ မီးလုၵ်ႈမီးလၢၼ်မႃးတႄႉယဝ်ႉၼႆႉ သမ်ႉဢိမ်မိူၼ်ၼင်ႇၵဝ်ႇ။ ၵမ်ႈၼမ်ၼေႃႈ ၵမ်ႈၵႄႇတႄႉ ဢမ်ႇဢိမ် ၵမ်ႈၼမ်တႄႉ ဢိမ်ယူႇ 99 ပုၼ်ႈတႄႉ ပေႃးယိၼ်းသဵင်မႃး ပေႃးၶႂ်ႈလႅၼ်ႈပၢႆႈဢဝ်ၼႃႇ။ မၼ်းပဵၼ်ၸိူင်ႉၼၼ်ၵႃႈႁဝ်းဝႃႈ။ ၵမ်းၼႆႉ သီႇမႃးၼႆႉ ပိၺ်ႇၺႃႇသီႇၼႆႉ ၽူႈမီးပိၺ်ႇၺႃႇၼႆႉၼႃႇ ၼၵ်ႉၽႅတ်ႈၼႆႉ ထွမ်ႇထမ်းမိူဝ်ႈၼႆႉၵေႃႈ မၼ်းမေႃဢိမ်ဢီႈပွၵ်ႈဝႃႈ ထွမ်ႇဢဝ်ၶႂ်ႈထွမ်ႇထႅင်ႈတိၵ်းတိၵ်းဝႃႈ။ ၼႂ်းၶွၼ်းသီႇၵေႃႉၼႆႉ ႁဝ်းလူဝ်ႇပဵၼ်ၶွၼ်းထီႉသီႇၼၼ်ႉၼႃႇၼေႃႈ။ ထွမ်ႇထမ်းတြႃးမိူဝ်ႈၼႆႉၵေႃႈ ႁဝ်းမေႃဢိမ်ၼႆႉၼႃႇ ၶႂ်ႈထွမ်ႇဢဝ်တိၵ်းတိၵ်းၼၼ်ႉၼႃႇ ႁႂ်ႈႁဝ်းပဵၼ်ၶွၼ်းမဵဝ်းၼၼ်ႉ မၼ်းၸင်ႇတေပဵၼ်ၽယွၼ်ႇၸၼ တႃႇတူဝ်ႁဝ်း။ ဢၼ်တီႈဝႃႈမႃးတင်းသဵင်ႈၼႆႉ မၼ်းပဵၼ်ၽယွၼ်ႇၸၼ မၼ်းပဵၼ်တီႈမေႃသုတ်းမေႃသဵင်ႈႁႂ်ႈပွၵ်ႈၼၼ်ႉၼႃႇ။ ပေႃးၸၼၼ် ၼႂ်းၵၢၼ်တီႈႁဝ်းလႆႈမႃးပတိပတ်ႉၽႃႇဝၼႃႇၵၼ်ၼႆႉ ၵေႃႈၸင်ႇဝႃႈ မၼ်းဢမ်ႇပဵၼ်ၶွင်တီႈဢၼ်ပဵၼ်လႆႈငၢႆႈငၢႆႈ၊ မၼ်းဢမ်ႇပဵၼ်ၶွင်တီႈတေႁဵတ်းလႆႈငၢႆႈငၢႆႈ။ ပေႃးဝႃႈမၼ်းပဵၼ်သမၵ်ႉၵီႇၵၼ် မၼ်းၽွမ်ႉၵၼ် ပဵၼ်သမၵ်ႉၵီႇၵၼ်ၼႆႉ တႃႇတေပဵၼ်မႃးၼိုင်ႈပွၵ်ႈၵေႃႈ ဢမ်ႇငၢႆႈငၢႆႈ။ မၢင်ပွၵ်ႈႁဝ်းတေ လဵင်ႉၶႅၵ်ႇလဵင်ႉသင်ၼႆ ၼိုင်ႈပွၵ်ႈႁဝ်းၵေႃႈ ပေႃးၶႆႈႁူဝ်ၸဵပ်းႁူဝ်ၶႆႈယူႇ။ ဢၼ်ၼႆႉ ႁဝ်းသမ်ႉႁဵတ်းၵၼ် ထိုင်ပဵၼ်ယူႇ 10 ဝၼ်း 11 ဝၼ်းၼႆႉၵေႃႈ ဢမ်ႇငၢႆႈငၢႆႈ။ ပေႃးဢမ်ႇပိုင်ႈဢိင်လိူဝ်သေ ပုတ်ႉထ သမ်ႇမႃႇသမ်ႇပုတ်ႉထၸဝ်ႈ ၼႆႉၵေႃႈ မၼ်းၵေႃႈ ဢမ်ႇပဵၼ်လႆႈၼင်ႇၵဝ်ႇ။ ပေႃးၸိူင်ႉၼၼ် မၼ်းပဵၼ်လႆႈၼႆၵေႃႈ ပဵၼ်တီႈဢၼ်လီႁူမ်ၸူမ်း။ ႁဝ်းလႆႈမႃးတိုဝ်းပတိပတ်ႉၵမ်ၵၼ် ၵၢၼ်ၼင်ႈပတိပတ်ႉၵေႃႈ လႆႈၶတ်းၸႂ်ၼင်ႈတႄႉတႄႉ။ ၵၢၼ်ဢၼ်ပိူၼ်ႈလူပိူၼ်ႈတၢၼ်းၼႆႉၵေႃႈ ႁူမ်ႁူမ်ၸူမ်းၸူမ်း မႃးလႄႈ လႆႈလူလႆႈတၢၼ်းတႄႉတႄႉ။ ၵေႃႈမၼ်းပဵၼ်ၽယႃးၸၼ တေႃႇဝတ်ႉဝႃးၽႃသိူဝ် ၼႂ်းၽြႃးထၢတ်ႈၸွမ်ၼၵ်းႁဝ်းၼႆႉ ၼင်ႇမၼ်းပေႃးတေႁိူဝ်ႈႁိူင်းပိူင်းသႂ် ၸရိူၼ်းရုင်ႈရိူင်းပႆ။ လိူဝ်သေၼၼ်ႉၼႆႉၵေႃႈ ၼႂ်းဝၢၼ်ႈၼႂ်းၶူင်ႁဝ်းၼၼ်ႉၵေႃႈ ပေႃးတေလႆႈၵိၼ်ငၢႆႈယူႇငၢႆႈ ပေႃးတေလႆႈမၵ်ႉမႃးႁႃလႆႈငၢႆႈ ၵေႃႈမၼ်းမီးတီႈၽွမ်ႉသဵင်ပဵင်းပၢၵ်ႇၵၼ်။ ႁဝ်းႁဵတ်းၵေႃႈ ႁဝ်းၸွႆႈၵၼ်ႁဵတ်းယဝ်ႉၼႆၵေႃႈ ႁႂ်ႈမၼ်း လူဝ်ႇပုၵ်ႇၺႃးၸပ်းတီႈၸပ်းတၢင်းမၼ်းၽွင်ႈၼႆၼႃႇ။ ပေႃးႁဝ်းဢမ်ႇပုၵ်ႇၺႃးၸပ်းတီႈၸပ်းတၢင်းမၼ်းၼႆၵေႃႈ ႁဝ်းၶႂ်ႈလူၶႂ်ႈတၢၼ်း ပဵၼ်တူၼ်ႈၵေႃႈ ၼမ်ႉမျၢတ်ႈမၼ်းၼႆႉ ဢလၢင်းမၼ်းၼႆႉ ပဵၼ်တူၼ်ႈဝႃႈ ၼမ်ႉမျၢတ်ႈမၼ်းသမ်ႉလႆႈမွၵ်ႇၵႃႈၸိူဝ်ႉၽၼ်းၵေႃႈ မၼ်းၵိုင်ႇတၢၼ်ႇၼၼ်ႉၼႃႇ။ ၸင်ႇဝႃႈ ၵၢၼ်တၢင်ႇၸိူဝ်ႉတၢင်ႇလွင်ႈ တၢင်ႇၽၢၵ်ႇၵၢၼ်ၼၼ်ႉ ႁဝ်းဝႃႈႁဝ်းႁဵတ်းတၢင်းလီၼႆတႄႉၵေႃႈ ႁဝ်းသဵင်ႈငိုၼ်းသဵင်ႈၶမ်း ၼမ်ၼႆၵူၺ်းၵႃႈ ၽယႃးၸၼၼႆႉ မၼ်းသမ်ႉပေႃးမီး ၼႃႈတႃတႄႉမီးယူႇ မၼ်းလႆႈၼႃႈတႃၼႂ်းမိူင်းၶွၼ်း ၵူၺ်းၵႃႈ တၢင်းၸၢတ်ႈၼႃႈမႃးၼႆႉ သမ်ႉဢမ်ႇပဵၼ်ၸိူင်ႉၼၼ်။ ဢၼ်ၼႆႉၵေႃႈ ႁဝ်းၵေႃႈသမ်ႉလူဝ်ႇမီးပၺ်ႇၺႃႇၼႆႉ ၽိၸႃႇရၼႃႇ ဢၼ်တီႈၶႂ်ႈဝႃႈတႄႉၵေႃႈ မၢင်ၸိူဝ်းမၢင်မဵဝ်းၼၼ်ႉ ပဝေႇၼီႇႁဝ်း ဢၼ်တီႈမၼ်းပေႃးၶဝ်ႈပီၶဝ်ႈၶိူဝ်း ဢၼ်တီႈမၼ်းပဵၼ်ၽယႃးၸၼသင်ၼၼ်ႉၼႆႉၵေႃႈ မၢင်မဵဝ်းၵေႃႈ ႁဝ်းဢမ်ႇပေႃးလီၸွမ်းဢႃႈ။ ယူႇလၢႆၼႆႉ ဢၼ်ပဵၼ်လုၵ်ႈပဵၼ်လၢၼ် ၸဝ်ႈႁဝ်းတႄႉၵေႃႈ ပေႃးဝႃႈထိုင်ၶိင်ႇၶၢဝ်းယၢမ်းဝေႇလႃး ၶဝ်ဝူတ်ႇမႃးၼႆႉၵေႃႈ ဢဝ်ငၢႆႈငၢႆႈ ဢမ်ႇလူဝ်ႇပႆႁဵတ်းသင်ဢႃႈ။ ႁဝ်းဝႃႈ တီႈၵႄႈသုတ်းမၼ်းၼႆႉ ပေႃးမႃးၶဝ်ႈဝူတ်ႇၼႂ်းသႃႇသၼႃႇယဝ်ႉ ပေႃးဝႃႈၶႂ်ႈသိုၵ်းၵေႃႈ ဢမ်ႇဝႃႈ ၵူၺ်းၵႃႈ ႁႂ်ႈယူႇဝႆႉမွၵ်ႈၵႃႈလိူၼ်ၼိုင်ႈ တေလႆႈလူင်းပိၼ်ႇၼိပၢတ်ႇ တေလႆႈသွၼ်ထမ်းတြႃး သွၼ်လွင်ႈပုတ်ႉထၸဝ်ႈႁဝ်းပဵၼ်ၸိူင်ႉႁိုဝ် လွင်ႈပိုၼ်ၽႃႇပုတ်ႉထၸဝ်ႈႁဝ်းၼႆႉၵေႃႈ ႁႂ်ႈဢၼ်ၽူႈမီးပုၼ်ႈၽွၼ်းသင်ႇသွၼ်ႁႂ်ႈ လႄႈၵေႃႈသွၼ်ပတိပတ်ႉ ထႃႈဝႃႈဢမ်ႇၶႂ်ႈသိုၵ်းၶႂ်ႈထၢၵ်ႈၼႆၵေႃႈ ဢဝ်ပႆႁဵၼ်းလိၵ်ႈႁဵၼ်းလၢႆး တေၶႂ်ႈႁဵၼ်းၽၢႆႇသင် ၽၢႆႇဢင်းၵိတ်ႉ ၽၢႆႇမၢၼ်ႈ ၽၢႆႇတႆး ၽၢႆႇၶိူဝ်းၼႃႈၼႆၵေႃႈ ႁဝ်းၵေႃႈသူင်ႇပႆ။ လိူဝ်သေၼၼ်ႉၼႆၵေႃႈ သူင်ႇပႆယူႇမိူင်းမၢၼ်ႈၸိူဝ်းၼႆႉ သူင်ႇပႆယူႇမိူင်းပိူၼ်ႈ ႁႂ်ႈပိူၼ်ႈသင်ႇပိူၼ်ႈသွၼ် ၸင်ႇဝႃႈ ၵူၼ်းႁဝ်းမၼ်းၸင်ႇတေမီးၼမ်ႉၵတ်ႉ ၸင်ႇတေမီးပိင်ႇၺႃႇတၢင်းႁူႉတၢင်းမေႃ။ ပေႃးၸႂ်ႁဝ်းဝႃႈၼႆ မၼ်းလႆႈဢႃႈ လုၵ်ႈဢွၼ်ႇၼႆႉ ဢဝ်ၸႂ်ႁဝ်းဝႃႈၼႆ ၵေႃႈယဝ်ႉမႃးၵေႃႈ ႁဝ်းပႄႉတူဝ်ႁႂ်ႈပွၵ်ႈဢႃႈ။ ထိုင်တီႈၶိုၼ်ႈယႂ်ႇမႃး လိၵ်ႈလၢႆးၵေႃႈဢမ်ႇၸွပ်ႇ ၵၢၼ်ငၢၼ်းသင်ၵေႃႈဢမ်ႇပဵၼ် ႁဵတ်းတႄႉတႄႉၼၼ်ႉၼႃႇ ဢမ်ႇမီးပိင်ႇၺႃႇတၢင်းႁူႉတၢင်းမေႃတႄႉတႄႉၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ် တႃႇဝၢၼ်ႈမိူင်းႁဝ်းလႄႈ ဝၢၼ်ႈၶူင်ႁဝ်း တေၸရိူၼ်းရုင်ႈရိူင်းဢႃႈ မၼ်းပဵၼ်လႆႈ။ ပေႃးၸိူင်ႉၼၼ် ၵၢၼ်ၼၼ်ႉ တီႈႁဝ်းပၼ်ႁႅင်းပၼ်ဝၢၼ်ၼၼ်ႉ မၢင်ပွၵ်ႈ ႁဝ်းသဵင်ႈငိုၼ်းသဵင်ႈတွင်း ယွၼ်ႉမၼ်း ဢၢၼ်ႇႁူဝ်ပၢၵ်ႇသွင်ပၢၵ်ႇ ႁဵတ်းတၢင်းလီဝႃႈ ဝူတ်ႈသၢင်ႈလွင်ႈပိၵ်ႉတူႉဝႃႈ ပႆဝူတ်ႈလႆႈယူႇ 2 ဝၼ်း 3 ဝၼ်း ပေႃးသိုၵ်းဢဝ်ၼႃႇ။ မၼ်းပဵၼ်ၸိူင်ႉၼႆ ပုတ်ႉထသႃႇသၼႃႇၼႆႉ ပဵၼ်ႁိုဝ် ပဵၼ်ပရယူတ်ႇၸိူင်ႉႁိုဝ် သင်ႇသွၼ်ၸိူင်ႉႁိုဝ် ဢၼ်ၵၢၼ်ဝႆႈ ၽြႃးပုတ်ႉထၸဝ်ႈ ၽြႃးထမ်ႇမၸဝ်ႈ ၽြႃးသင်ႇၶၸဝ်ႈ ထုၵ်ႇတီႈႁူႉတီႈသုင်တီႈတႅမ်ႇၸိူင်ႉႁိုဝ် ႁဝ်းယင်းဢမ်ႇတၼ်းႁူႉသင်ဢဝ်ၼႃႇ။ ပေႃးလႆႈသိုၵ်းလႆႈထၢၵ်ႈဢဝ်ၼႃႇ။ မၼ်းပဵၼ်ၸိူင်ႉၼၼ်ပႆသဵင်ႈသဵင်ႈဢႃႈ မၼ်းၸႂ်ႈဝၢၼ်ႈၼွၵ်ႈၼႃးပၢင် ၼႂ်းဝၢၼ်ႈၼႂ်းဝဵင်းၵေႃႈ ပဵၼ်ၸိူင်ႉၼၼ်သဵင်ႈသဵင်ႈ မိူဝ်ႈလဵဝ်။ မၼ်းၵေႃႈလီၵူဝ်ဢႃႈ ပေႃးႁဝ်းမႃးတူၺ်းသၢႆငၢႆမၼ်း မိူဝ်ႈလဵဝ်ၼႆႉ ႁဵတ်းပႆႁဵတ်းမႃးၼႆႉ ဝတ်ႉဝႃးၽႃသိူဝ်တီႈလႂ်ၵေႃႈ တေဢမ်ႇမီးၵူၼ်းပႆဢဝ်ဢႃႈ။ ႁဵတ်းပႆႁဵတ်းမႃး ႁဝ်းတေလႆႈၸၢင်ႈပိူၼ်ႈပႆဢႃႈ။ မိူၼ်ၼင်ႇမိူင်းၶႄႇၼၼ်ႉၼႃႇ ပေႃးလႆႈၸၢင်ႈပိူၼ်ႈပႆၼၼ်ႉၼႃႇ တူဝ်ၽႃႇ ပေႃးလႆႈႁပ်ႉၸၢင်ႈပႆဝတ်ႉၼၼ်ႉၼႃႇ။ ဢၼ်ၼႆႉၵေႃႈ ပိူဝ်ႈသင်ၼႆ ပေႃးႁဝ်းႁၵ်ႉလုၵ်ႈႁၵ်ႉလၢၼ်ႁဝ်းၼၼ်ႉ ႁဝ်းလူဝ်ႇၶတ်းၸႂ် ယႃႇပေဢဝ်ၸႂ်ၶဝ်ဝႃႈ ႁၵ်ႉၵႃႈႁိုဝ်ၵေႃႈ လူဝ်ႇႁႂ်ႈၽၢတ်ႇဢႃႈ။ ပေႃးထိုင်ၶိင်ႇမိူဝ်ႈၽၢတ်ႇဢႃႈ ပေႃးဢႃႇယု 10 ပၢႆဢဝ်ၼႆၵေႃႈ မၼ်းထုၵ်ႇတီႈဢဝ်ပႆႁဵၼ်းလိၵ်ႈၵေႃႈႁဵၼ်းလိၵ်ႈ ထုၵ်ႇတီႈႁႂ်ႈယူႇၵႆၵႆ ႁႂ်ႈယူႇၵႆၵႆဢႃႈ။ ပေႃးၵုမ်ႇၵႂႃႇယူႇၸမ်ႁဝ်းတိၵ်းတိၵ်းၼႆ ဝၢႆးမႃးတေပေႉၵိၼ်ႁူဝ်ႁဝ်း ၵွပ်ႈပိူဝ်ႈဢမ်ႇမီးပၺ်ႇၺႃႇ ဢမ်ႇမီးပိင်ႇၺႃႇ။ ဝၢႆးမႃးၵေႃႈ ပႆႁဵတ်းၵေႃႉၶွၼ်ႈလီၵေႃႈ ၵိၼ်လဝ်ႈမဝ်းယႃႈၵေႃႈ ႁဵတ်းပႆႁဵတ်းမႃးၵေႃႈ သွင်ႇပႆလွႆးၵေႃႇဝၼ်းၼႃႇ လွႆးတႆးလႅင်း တိၵ်းတိၵ်းၼႃႇ။ မၼ်းလီဢႃႈ ၸင်ႇတေသွင်ႇပႆၼႃႇ မိူဝ်ႈမၼ်းလီ ဢမ်ႇသွင်ႇပႆၼႃႇ။ ႁဵတ်းပႆႁဵတ်းမႃး ၵႂႃႇလၢတ်ႈၵႂႃႇလူဝ်ႇ ပဵၼ်ႁၢင်ႈပႆ ႁဵတ်းသင်ၵေႃႈ ဢမ်ႇထိုင်တီႈထိုင်တၢင်း ႁဵတ်းၵၢၼ်လီၵၢၼ်လၢႆးၵေႃႈ ဢမ်ႇထိုင်တီႈထိုင်တၢင်းၼႆႉ မၼ်းတေပဵၼ်ၸိူင်ႉၼၼ်ပႆ။ ဢၼ်ၼႆႉၵေႃႈ ႁဝ်းၵေႃႈလူဝ်ႇမေႃႁဵတ်း ဢၼ်လႂ်တီႈမၼ်းပဵၼ်ၽယႃးၸၼၼႆႉၵေႃႈ ႁဝ်းၵေႃႈလူဝ်ႇမေႃသွင်ႇသိူမ် လူဝ်ႇမေႃႁႂ်ႈမေႃပၼ် မေႃယိုၼ်ႈ မေႃပၼ် မေႃတၢၼ်းၼၼ်ႉၼႃႇ ဢၼ်တီႈမၼ်းပဵၼ်ၽယႃးၸၼၼႃႇ ဢၼ်တီႈမၼ်းပဵၼ်ၽယႃးၸၼ မၼ်းပဵၼ်ၼႃႈပဵၼ်တႃၵႆ ႁဝ်းသမ်ႉဝႃႈပဵၼ်ၵုသူဝ်ႇ ပဵၼ်ၵုသလၼဝုၼ်ႇၼႆႉ ဢၼ်ႁဝ်းႁဵတ်းၼႆႉ ပဵၼ်ၵၢၼ်ၵုသူဝ်ႇ ၵူၺ်းၵႃႈ ႁဝ်းသမ်ႉပႆၶႃႈသတ်းတတ်းၸီးဝိတ်ႉ ၵိၼ်လဝ်ႈမဝ်းယႃႈ ႁဵတ်းလွင်ႈမၼ်းသၢင်ႈထုၵ်ႇၼႆႉ ႁဝ်းသမ်ႉဝႃႈ ႁဝ်းပဵၼ်ၵုသူဝ်ႇၼႆႉ မၼ်းပဵၼ်ၵုသူဝ်ႇတီႈလႂ်၊ မၼ်းပဵၼ်ဢၵုသူဝ်ႇမူတ်းမူတ်းဢႃႈ။ ပုတ်ႉထၸဝ်ႈႁဝ်းၼႆႉ သမ်ႉဝႃႈ ပေႃးတေႁဵတ်းၵၢၼ်တၢင်းလီၼႆႉ ႁႂ်ႈလႆႈလွတ်ႈသိၼ်ႁႃႈၼၼ်ႉၼႃႇ။ ႁဝ်းသမ်ႉပေႃးၶႂ်ႈလွတ်ႈလူး သိၼ်ႁႃႈၼႆႉ။ ပေႃးဝႃႈ ၶႂ်ႈႁဵတ်းဢဝ်ၼႃႈဢဝ်တႃတႄႉ မၼ်းၸင်ႇလၢတ်ႈ မၼ်းၸင်ႇဝႃႈ ႁဵတ်းဢဝ်ၸိုဝ်ႈဢဝ်သဵင်တႄႉၵေႃႈ ဢၼ်ၼႆႉၵေႃႈ ဢမ်ႇဝႃႈၵၼ်ၼႃႇ။ ၵူၺ်းၵႃႈ ပေႃးဝႃႈ ၶႂ်ႈလႆႈၵုသူဝ်ႇဝႃႈ ၶႂ်ႈလႆႈဝုၼ်းဝႃႈ ဢၼ်ၼႆႉတႄႉၵေႃႈ မၼ်းပဵၼ်ဝုၼ်း မၼ်းပဵၼ်ဢၵုသူဝ်ႇၼႃႇ မၼ်းဢမ်ႇၸႂ်ႈပဵၼ်ၵုသူဝ်ႇ။ ဢၼ်ၼႆႉၵေႃႈ ႁႂ်ႈႁဝ်းပေႃးပွင်ႇၸႂ်ၽွင်ႈ ယႃႇပေၶႂ်ႈလႆႈၼႃႈလႆႈတႃ။ မိူၼ်လၢၼ်ၸဝ်ႈႁဝ်းလၢႆၵေႃႉ ၵေႃႈၶိုဝ်းၶဝ်ႁဵတ်းသေၼၼ်ႉၵႄႈ ဢမ်ႇႁႂ်ႈပႆႁဵတ်း ပေႃးႁဵတ်းလႆႈ ပီႈမႃးထိုင် ပေႃးၶႂ်ႈလႆႈၵုသူဝ်ႇၼႃႈဝုၼ်းတႄႉ မႃးဝူတ်ႈတီႈႁဵတ်းပၼ် ပေႃးႁဵတ်းပၼ်ယဝ်ႉၵေႃႈ မႃးၶဝ်ႈတြႃး ႁဵတ်းတြႃး ပဵၼ်လႆႈသၢမ်သီႇပွၵ်ႈၵေႃႈ ဝၼ်းၼႆႉသွင်ပွၵ်ႈ တေမႃးပတ်းပတ်းၽဵဝ်ႈၽဵဝ်ႈ ၶိုဝ်းမႃးႁူႉ ပၢႆးမေႃ ပၢႆးပိင်ႇၺႃႇၶွင်ၽြႃးသပ်ႉပၺ်ႇၺုၸဝ်ႈ ႁဝ်းဝႃႈ 15 ဝၼ်းၵေႃႈလီ လိူၼ်ၼိုင်ႈၵေႃႈလီ မၼ်းၵေႃႈလီပဵၼ်ၽယႃႇၸၼတေႃႇတူဝ်ၶဝ် ၶဝ်တေလႆႈႁူႉတီႈသုင်တီႈတႅမ်ႇ။ ဢမ်ႇပဵၼ်ၸိူင်ႉၼၼ်ၼႆႉ ႁဝ်းမီးလုၵ်ႈမီးလၢၼ်မႃးၼႆႉ တေပႅတ်ႈလၢႆဢႃႈ။ ဢမ်ႇယုမ်ႇယမ် ဢမ်ႇမေႃယုမ်ႇယမ်ၼပ်ႉထိုဝ်ၵူၼ်းထဝ်ႈၵူၼ်းၵႄႇဢဝ်ဢႃႈ။ ၵွပ်ႈပိူဝ်ႈႁဝ်းသွၼ်ၶဝ်ပဵၼ်ၸိူင်ႉၼၼ်ၼေႃႈ။ ဢၼ်ဝႃႈမၼ်းၼေႃႈ သုၸရိတ်ႉ ဢၼ်ဝႃႈၼၼ်ႉ လေႃးၽၶႂ်ႈလႆႈ လႆႈဢမ်ႇမေႃဢိမ်ႇမေႃတိူၵ်ႈၼၼ်ႉၵေႃႈ ယႃႇပေၶႂ်ႈလႆႈဢဝ်ဝႃႈ ႁႂ်ႈမေႃဢိမ်ႇမေႃတိူၵ်ႈၽွင်ႈဝႃႈ။ တေႃးသ ဢၼ်ဝႃႈၼၼ်ႉ ႁၼ်ပိူၼ်ႈမီးၵေႃႈ ယႃႇပေပႆၶွႆပိူၼ်ႈဝႃႈ လေႃးၽၼၼ်ႉ ပိူၼ်ႈမီးၵေႃႈ ပိူၼ်ႈပဵၼ်လွင်ႈပိူၼ်ႈၵူၺ်း ပိူၼ်ႈႁဵတ်းၵေႃႈ ပဵၼ်လွင်ႈပိူၼ်ႈၵူၺ်း ႁဝ်းႁဵတ်းၵေႃႈ ပဵၼ်လွင်ႈႁဝ်းၵူၺ်း။ ႁဝ်းၵေႃႈလူဝ်ႇပေႃးၸႂ်တီႈႁဝ်းမီးဝႃႈ ပေႃးႁဝ်းဢမ်ႇထုၵ်ႇၼီႈထုၵ်ႇသိၼ်ၽႂ်လႄႈ ႁဝ်းပေႃးယူႇပေႃးၵိၼ်ၵေႃႈပေႃး မၼ်းတေပႆဢဝ်သင်ပေႃးတၼ်းၼၼ်ႉတၼ်းလိူဝ်ၼႆႉၼႃႇ။ ၵူၼ်းႁဝ်းၵေႃႈ မၼ်းၸႂ်ႈယူႇပဵၼ်ႁဵင်ပီ မိုၼ်ႇပီလူး။ ၼမ်တႄႉတႄႉ ဢမ်ႇပူၼ်ႉပၢၵ်ႇ ၵေႃႈပၢၵ်ႇၵေႃႈ ပေႃးၶႂ်ႈလိူဝ်ၸႂ်ဢႃႈ။ ယႃႇပေပႆၶွႆပိူၼ်ႈဝႃႈ။ ႁွင်ႉဝႃႈ တေႃးသ တေႃးသၵေႃႈ ႁၼ်ပိူၼ်ႈမၢၵ်ႈမီးလီပဵၼ်ၵေႃႈ ယႃႇပေၶႂ်ႈႁႂ်ႈပိူၼ်ႈလူႉပိူၼ်ႈသုမ်း ယႃႇပေၶႂ်ႈဢၼ်ၵမ်ႈၼမ်ၶွၼ်ႈႁဝ်းၼႆႉ မၼ်းတေဢမ်ႇပေႃးၶႂ်ႈၼႃႇလူဝ်ႇပိူၼ်ႈၼၼ်ႉ။ ပိူၼ်ႈပဵၼ်ၸိူင်ႉၵေႃႈ ၸူမ်းၸွမ်းပိူၼ်ႈဢႃႈ။ ၵႃႈၼႆႉ သၢမ်မႃးၼႆႉ ဢတ်ႉတတိတ်ႉထိၼႆႉ ဝိၸိၵိတ်ႉသႃႇၼႆႉၵေႃႈ ႁႂ်ႈလႆႈမေႃယုမ်ႇဝႃႈ ႁဵတ်းလီၵေႃႈတေလႆႈလီ ႁဵတ်းႁၢႆႉၵေႃႈတေလႆႈႁၢႆႉဝႃႈ။ ဢၼ်ၼႆႉ ပေႃးႁဝ်းမေႃၸဵၼ်ၸႃးတီႈၼႆႈ ဢမ်ႇမီးလေႃးၽ ဢမ်ႇမီးတေႃးသ ဢမ်ႇမီးတိတ်ႉထိၼႃႇ။ တိတ်ႉထိၼၼ်ႉ ဢမ်ႇမီးၼႆ ႁွင်ႉဝႃႈပဵၼ်မၼေႃးသုၸရိတ်ႉဝႃႈ ဢၼ်ႁဝ်းထိင်းၸႂ်ၼၼ်ႉ။ ၵမ်းၼႆႉ ဝၸီသုၸရိတ်ႉၼႆႉ ႁဝ်းဢမ်ႇဝႃႈၵမ်းပႅတ်ႈၵမ်းလႅၼ်ဝႃႈ ဢိတ်းၼိုင်ႈၵေႃႈဢမ်ႇပႅတ်ႈဝႃႈ လႅၼ်လႅၼ်လေႃးလေႃးၵေႃႈဢမ်ႇပႅတ်ႈဝႃႈ။ ပိူၼ်ႈႁွင်ႉဝႃႈ ဝၸီသုၸရိတ်ႉၼႆႉ မၼ်းမီးယူႇသီႇၽၵၢၼ်ၼႃႇ။ ၼိုင်ႈ ဢမ်ႇဝႃႈၵမ်းပႅတ်ႈၵမ်းလႅၼ်၊ သွင် ဢမ်ႇဝႃႈၵမ်းၵႃႉၵမ်းၶၢႆ၊ ဢမ်ႇဝႃႈဢဝ်ၵႂၢမ်းတၢင်းၼႂ်းဢွၵ်ႇတၢင်းၼွၵ်ႈ ၵႂၢမ်းၼွၵ်ႈၶဝ်ႈမႃးတၢင်းၼႂ်း၊ သၢမ် ဢမ်ႇဝႃႈၵမ်းလႅၼ်ၵမ်းလေႃး၊ သီႇ ဢမ်ႇဝႃႈၵမ်းႁၢႆႉၵမ်းၸၢမ်း သင်ၼႆႉ။ ဢၼ်ၼႆႉ သီႇၽၵၢၼ်ၼႆႉၵေႃႈ ဝဵၼ်ႉ ၵႃႇယတုၸရိတ်ႉၼႆႉၼႃႇ ဢမ်ႇဢဝ်တူဝ်ၸႂ်ပိူၼ်ႈတၢႆၼႆႉၼႃႇ။ ၵႃႇယသုၸရိတ်ႉၼၼ်ႉ ဢမ်ႇလၵ်ႉဢဝ်ၶူဝ်းၶွင်ပိူၼ်ႈ ဢမ်ႇၵွတ်ႇၽူဝ်ၵွတ်ႇမေးပိူၼ်ႈ။ ဢၼ်ၼႆႉ ပေႃးႁဝ်းယူႇၼႂ်းၽဝၸၢတ်ႈၼႆႉၵေႃႈ ႁႂ်ႈမၼ်းထိင်းလႆႈဝႃႈ လွင်ႈမၼေႃးၵုသူၼ် ဝၸီၵုသူၼ် ၵႃႇယၵုသူၼ်ၼၼ်ႉ။ ၵူၺ်းၵႃႈ တီႈဢၼ်မၼ်းမျၢတ်ႈလိူဝ်သေ ဢၼ်ၵုသူၼ်တီႈဝႃႈမႃးတင်းသဵင်ႈၼႆႉ ဢၼ်ႁဝ်းမႃးၼင်ႈလပ်းတႃၽႃႇဝၼႃႇၼႆႉ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈ တင်းမူတ်းတင်းသဵင်ႈၼႆႉၵေႃႈ တူဝ်ႁဝ်းၼႆႉ ႁဝ်းႁတ်းၸုၼ်ႉ ႁတ်းၽႃႇ ႁတ်းဝၢင်း။ ပေႃးႁဝ်းမႃးတူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းပဵၼ်ၶွင်ႁဝ်းတႄႉလူး။ မိူၼ်ပေႃႈမႄႈဢွၵ်ႇၶဝ် ဢၼ်ထဝ်ႈဢၼ်ၼႆႉၵေႃႈ ႁူႉမႃးၼႃႇ၊ ဢႃႇယုဢသၢၵ်ႈထဝ်ႈၵႄႇမႃးၵေႃႈ ႁူႉမႃး၊ မိူဝ်ႈပႆႇထဝ်ႈတႄႉ ဢမ်ႇႁူႉ။ ပေႃးထဝ်ႈမႃးၼႆႉၵေႃႈ တႃၵေႃႈမူဝ်းမႃးယဝ်ႉၼႃႇ၊ ႁႅင်းၵေႃႈဢူၼ်ႈမႃးယဝ်ႉၼႃႇ။ ၼင်ႇလုၵ်ႉၵမ်းၼိုင်ႈၵေႃႈ တေႁဵတ်းမိူၼ်ၼင်ႇၶွၼ်ႈၼုမ်ႇလႆႈဢႃႈလူး၊ ၵိုင်ႇၵၢင်ႇလုၵ်ႉၵေႃႈမဝ် ႁူဝ်ဝႃႈႁူဝ်မဝ်းၸိူင်ႉၼႆ ၵွၼ်ႇၵွၼ်ႇၶိုၼ်ႈၶိုၼ်ႈၸိူင်ႉၼႆ ပဵၼ်ၼႅပ်ႇပဵၼ်သၢၼ်ၸိူင်ႉၼႆ ၼႆႉပဵၼ်မႃးလူး။ ႁဝ်းထဝ်ႈမႃးၵေႃႈ တီႈၶိုၼ်ႈတီႈလွင်ႈ မိူၼ်ၵူႈပွၵ်ႈဢႆႈလႄႈ ဢမ်ႇႁိူဝ်ႉဢမ်ႇမီးဢၼ်ၼႃႇ၊ ၶိုၼ်ႈမႃး ယၢင်ႈမႃးၵေႃႈ ႁိူဝ်ႉလႆႈယၢင်ႈပဵၼ်ၵမ်း ပဵၼ်ၵမ်းလူးၼၼ်ႉ။ ဢၼ်ၼၼ်ႉႁွင်ႉဝႃႈ ၸရႃႇတုၵ်ႉၶႃႇ၊ ထဝ်ႈၼႆႉၵေႃႈ ပဵၼ်တုၵ်ႉၶ။ ပျႃႇထိပိတုၵ်ႉၶႃႇ ပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈၼႆႉၵေႃႈ ပဵၼ်တုၵ်ႉၶ။ မရၼပိတုၵ်ႉၶႃႇ ပေႃးတေတၢႆမႃးၵေႃႈ ႁၼ်ပိူၼ်ႈတေတၢႆမႃးၵေႃႈ တုၵ်ႉၶၼင်ႇၵဝ်ႇ။ သဵင်ႁွင်ႉ သဵင်ႁႆႈ သဵင်ဢူၼ် သဵင်မေႃႈ ပေႃးတူဝ်ဝၢၼ်ႈတူဝ်ၶူင်ၵေႃႈမီးလူး ဢၼ်ၵူၼ်းတေတၢႆၼႆႉ ဢီႇပေႃးလၼ်ႇ ယဵဝ်ႈပေႃးလၼ်ႇၼႃႇ ၵူၼ်းတေတၢႆၼႆႉ။ ဢၼ်ၼႆႉမၼ်းပဵၼ်တုၵ်ႉၶ ၶၼၢတ်ႈၸႂ်တႄႉတႄႉ။ ႁဵတ်းသင်လႄႈ မၼ်း ၼင်ႇႁိုဝ်လႄႈ မၼ်းပေႃးတေဢွၼ်ႇပွၵ်ႈမၼ်း မၼ်းပေႃးတေပူၼ်ႉဢွၵ်ႇမၼ်းလႆႈၼၼ်ႉ တေလႆႈႁဵတ်းၸိူင်ႉႁိုဝ်။ ပေႃးၶႂ်ႈပူၼ်ႉမၼ်းၼႆၵေႃႈ တေလႆႈၶဝ်ႈၸႂ်ဢၼတ်ႉတၼၼ်ႉ။ ဢၼတ်ႉတ ဢၼတ်ႉတ ဢမ်ႇၸႂ်ႈၵဝ်ၼႆႉ။ ဢေႃႈ ဢမ်ႇၶႂ်ႈထဝ်ႈၵေႃႈထဝ်ႈမႃးလူးၼႆႉ ဢၼတ်ႉတ။ တူဝ်ၵဝ်ဢၼ်ဝႃႈၼႆႉ ဢမ်ႇၸႂ်ႈတႄႉလူးၼႆႉ ၼႆၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ် ၸိူင်ႉၼႆၵေႃႈလႆႈ။ ဢေႃႈ ဢမ်ႇၶႂ်ႈပဵၼ်ၼႆၵေႃႈ ပဵၼ်မႃးလီ ယေႃးၵႃႇတၢင်းၸဵပ်းတၢင်းမႆႈၼႆႉ။ မၼ်းၶႂ်ႈပဵၼ်ၵေႃႈ သမ်ႉပဵၼ်ယူႇၼႆႉ၊ မၼ်းၶႂ်ႈလႆႈၵေႃႈ ၶႂ်ႈလႆႈ သမ်ႉလႆႈမႃးယူႇၼႆႉ။ ဢေႃႈ ဢၼ်ဝႃႈ ဢမ်ႇဝႃႈလႆႈတႄႉ ဢၼ်ဝႃႈၼႆႉ ပဵၼ်ဢၼတ်ႉတႃႇၼႆႉ ၸႂ်ႈတႄႉယဝ်ႉ၊ ဢမ်ႇၸႂ်ႈၶွင်ၵဝ်တႄႉ။ ပေႃးဝႃႈ မၼ်းပဵၼ်ၶွင်ၵဝ်တႄႉ ယႃႇပေမၼ်းထဝ်ႈမၼ်းပဵၼ်ၵေႃႈ သမ်ႉပဵၼ်လႆႈလႄႈ သမ်ႉထဝ်ႈယူႇပဵၼ်ယူႇ။ ဢမ်ႇၶႂ်ႈတၢႆၵေႃႈ သမ်ႉတေလႆႈတၢႆဢႃႈ။ ဢေႃႈ ဢမ်ႇဝႃႈလႆႈလူး ပဵၼ်ဢၼတ်ႉတႃႇ။ ၼွၼ်းယူႇ တိုၼ်ႇၶိုၼ်း တိုၼ်ႇၶိုၼ်းၼႆႉၵေႃႈ ၽိုၼ်ႉပႆၽိုၼ်ႉမႃး၊ ၵမ်းၽိုၼ်ႉသၢႆႉ ၵမ်းၽိုၼ်ႉၶႂႃ၊ ၵမ်းၼွၼ်းတၢင်ႇငၢႆ။ ဢေႃႈ တွၼ်ႈၼင်ႇၼွၼ်း တိုၼ်ႇၶိုၼ်း တိုၼ်ႇၶိုၼ်းၼႆႉၵေႃႈ ယင်းၸၢင်ႈလပ်းယွၼ်ႉမၼ်းဢႃႈ။ ၼွၼ်းပႆၼွၼ်းမႃးၵေႃႈ ၵွၼ်ႇၵွၼ်ႇၶိုၼ်းၶိုၼ်းဢႃႈ၊ ၼွၼ်းဢမ်ႇလပ်းလႆႈဢႃႈ။ မၢင်ပွၵ်ႈၵေႃႈ ၸဵၼ်ၸႃး ၵေႃႉၼႆႉၵေႃႉၼၼ်ႉၵေႃႈ သမ်ႉတုၵ်ႉၶထႅင်ႈဢႃႈ၊ တုၵ်ႉၶတူဝ်ၵေႃႈ သမ်ႉၵၢႆႇ သမ်ႉပၢႆတုၵ်ႉၶၸႂ်ထႅင်ႈ။ ဢေႃႈ ဢမ်ႇဝႃႈလႆႈတႄႉလူးၼႆႉ၊ ၵိူတ်ႇမႃးပဵၼ်ၵူၼ်းၼႆႉၵေႃႈ တုၵ်ႉၶပေႃးတၢၼ်ႇၼႆႉ။ ဢမ်ႇၶႂ်ႈၽိုၼ်ႉၵေႃႈ ၵႃႈၵႃႈလႆႈၽိုၼ်ႉလူးၼႆႉ၊ ဢမ်ႇဝႃႈလႆႈလူး ဢၼတ်ႉတႃႇ။ ၵႃႈၼႆႉ ပေႃးထိုင်ၶိင်ႇတွင်ႉမႆႈမႃး ၶႂ်ႈယၢၵ်ႈၶဝ်ႈယၢၵ်ႈၼမ်ႉၼႆႉၵေႃႈ ဢေႃႈ ၶဝ်ႈလႄႈၼမ်ႉၼႆႉ ဢမ်ႇၵိၼ်ၵေႃႈ ဢမ်ႇဝႃႈလႆႈလူးၼႆႉ၊ ၵႃႈၵႃႈတေလႆႈၵိၼ်လူးၼႆႉ။ ပေႃးပဵၼ်ၵူၼ်းၵေႃႈ တွင်ႉမႆႈမႃးၵေႃႈ ပဵၼ်တုၵ်ႉၶ၊ ဢမ်ႇၵိၼ်ၵေႃႈ ဢမ်ႇလႆႈ။ ဢေႃႈ ၼႆႉၵေႃႈ ဢမ်ႇႁူႉပိူင်လႆႈလူး သင်ဝႃႈ ၶႂ်ႈၵိၼ်ၼႆႉ ၶိုဝ်းမၼ်းဢိမ်ႇမႆႈလူးၼႆႉၼႃႇ၊ ပေႃးဝႃႈမၼ်းပဵၼ်ၶွင်ႁဝ်းတႄႉ ဢမ်ႇပဵၼ်လႆႈလူးၼႆႉ၊ ၵႃႈၵႃႈတေလႆႈပႆသွၵ်ႈႁႃၵိၼ်ဢႃႈ၊ ၵႃႈၵႃႈတေလႆႈပႆႁုင်ၶဝ်ႈ ပႆႁႃၼမ်ႉမႃးၵိၼ်ဢႃႈ။ ၵႃႈၵႃႈတေလႆႈႁဵတ်းၸိူင်ႉၼၼ်ၼႃႇ။ ၵမ်းၼႆႉ ပေႃးၵိၼ် ၵိၼ် ၵိၼ်ယဝ်ႉၼႆႉ သမ်ႉလူဝ်ႇၶီႈလူဝ်ႇယဵဝ်ႈ။ ၼႆႉၵေႃႈ ဢမ်ႇဝႃႈလႆႈလူးၼႆႉ၊ ပေႃးၵိၼ်ၼမ်ၵေႃႈ ၶီႈၼမ်၊ ၵိၼ်ၼမ်ႉၼမ်ၵေႃႈ ယဵဝ်ႈၼမ်၊ ၵိၼ်ၶဝ်ႈၽၵ်းၼမ်ၵေႃႈ သမ်ႉၶီႈၼမ်ၵူၺ်းလူးၼႆႉ။ ဢၼ်ၼႆႉၵေႃႈ ဢမ်ႇဝႃႈလႆႈလူးၼႆႉ၊ ထိုင်ၶိင်ႇမိူဝ်ႈ ၵိၼ်တၢင်းၼိူဝ်ၵေႃႈ သမ်ႉလူင်းတၢင်းတႂ်ႈလူး၊ သမ်ႉတေလႆႈထွၵ်ႇလူးၼႆႉ၊ ဢမ်ႇထွၵ်ႇၵေႃႈ ဢမ်ႇဝႃႈလႆႈလူးၼႆႉ။ ဢေႃႈ ဢၼ်ၼႆႉ ဢမ်ႇဝႃႈလႆႈလူး ပဵၼ်ဢၼတ်ႉတႃႇ။ ႁဝ်းၵေႃႈႁဵတ်းလႆႈယူႇ။ ပေႃးႁဝ်းထဝ်ႈမႃးတႄႉ ႁဝ်းယူႇၸွမ်းႁေႃၸွမ်းႁိူၼ်းႁဝ်းတႄႉ ပေႃးႁဝ်းဢမ်ႇလူင်လိုမ်းဢၼတ်ႉတႃႇတႄႉၵေႃႈ ႁဵတ်းလႆႈယူႇ။ ႁဝ်းမႃးၽိုၵ်းဝႆႉမိူဝ်ႈလဵဝ်။ ၵူၺ်းၵႃႈ ဢၼ်တီႈႁဝ်းမႃးၼင်ႈတႄႉၵေႃႈ မၼ်းပဵၼ်ဢၼ်ၽိုၵ်းတႄႉတႄႉဢႃႈ၊ ၽိုၵ်းတႃႇတေတတ်းမၼ်းပႅတ်ႈၵမ်းလဵဝ်ဢႃႈ။ ၵူၺ်းၵႃႈ ပေႃးႁဝ်းပွၵ်ႈပႆတီႈႁေႃတီႈႁိူၼ်းႁဝ်းၵေႃႈ ႁဝ်းၵေႃႈသမ်ႉဢဝ်ထမ်းၼႆႉ ပႆၽိုၵ်းၵေႃႈလႆႈယူႇ။ ဢမ်ႇၸႂ်ႈဝႃႈ ၵႃႈလႃႈၼႆႉ တေလႆႈယူႇသွင်ၼႃႈၽြႃးၸဝ်ႈ ယူႇသွင်ၼႃႈၸဝ်ႈသင်ႇၶႃႇၶဝ် ယူႇသွင်ၼႃႈၽူႈၼႄတြႃးၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ပေႃးႁဝ်းယူႇႁေႃယူႇႁိူၼ်းႁဝ်းၵေႃႈ ႁဝ်းတၼ်းဢဝ်မိူၼ်ၼႆၵေႃႈ ဢဝ်ၼၼ်ႉၼႃႇၼေႃႈ။ ဢမ်ႇၸၢင်ႈဝႃႈလူး ၵူၼ်းႁဝ်းၼႆႉ ပေႃးမၼ်းတေတၢႆၼႆႉ ၶႂ်ႈတၢႆၸိူဝ်းၵေႃႈတၢႆဢႃႈ။ ပေႃးဢမ်ႇၶုၵ်းၸႂ်လႆႈ ၵိုင်ႇၵၢင်ႇၵိၼ်ၶဝ်ႈ ၵႅၼ်ႇၶေႃးၶမ်ၶေႃးတၢႆပႅတ်ႈၵေႃႈမီးၼႃႇ၊ ၵႅၼ်ႇၼမ်ႁႂ်ႈတၢႆပႅတ်ႈၵေႃႈမီးၼႃႇ၊ ပႆပႆမႃး ပိၼ်ႈလွမ်ႉတၢႆပႅတ်ႈၵေႃႈမီးၼႃႇ။ ၼွၼ်းယူႇၼိူဝ်ၵူႈလႄႈ ပၵ်းၶီႈတူၵ်းၵူႈ တၢႆပႅတ်ႈၵေႃႈမီးၼႃႇ။ မၼ်းဝႃႈလႆႈလူးၼၼ်ႉ တၢင်းတၢႆၼၼ်ႉ ယူႇယူႇပႆၶဝ်ႈႁွင်ႈၼမ်ႉၼႆႉ ပႆၶီႈပႆယဵဝ်ႈ ၵေႃႈပႆပိၼ်ႈၼႂ်းႁွင်ႈၼမ်ႉတၢႆၵေႃႈမီးလူး။ မၼ်းတေၸၢင်ႈႁဵတ်းၸိူင်ႉၼၼ် ႁဵတ်းပႆႁဵတ်းမႃး ပႆဢၢပ်ႇၼမ်ႉႁွၼ်ႉပုၼ်ႈတီႈ ပႆဢၢပ်ႇၼမ်ႉယဝ်ႉ ပႆပဵၼ်ၶႅင်ပဵၼ်လၢင်ႇတၢႆၼႂ်းႁွင်ႈၼမ်ႉၵေႃႈ ယင်းမီးလူး။ ၸင်ႇဝႃႈ ပဵၼ်သင်ၵေႃႈယဝ်ႉဢႃႈ ႁဝ်းမေႃဢဝ်ပဵၼ်တြႃးၼႆၵေႃႈ မၼ်းပဵၼ်တြႃးသဵင်ႈသဵင်ႈ။ ဢမ်ႇၸႂ်ႈဝႃႈ တြႃးၼႆႉ မီးတီႈၼႃႈၽြႃးၸဝ်ႈ ဢမ်ႇၸႂ်ႈ။ ၼႂ်းႁွင်ႈၼမ်ႉႁွင်ႈသူမ်ႈ တီႈဢၼ်ႁဝ်းၵိၼ်ႁဝ်းၼွၼ်းၵေႃႈ ပဵၼ်တြႃး ပဵၼ်ထမ်းသဵင်ႈသဵင်ႈဢႃႈ၊ ပဵၼ်ဝိပသ်သၼႃႇသဵင်ႈသဵင်ႈဢႃႈ။ ပေႃးႁဝ်းမေႃၸႂ်ႉ ပေႃးႁဝ်းဢမ်ႇမေႃၸႂ်ႉၼႆၵေႃႈ မၼ်းပဵၼ်ၼင်ႇၵဝ်ႇ။ ၸင်ႇဝႃႈ တြႃးၼႆႉ မၼ်းမီးၼႂ်းတူဝ်ၼႂ်းၸႂ်ႁဝ်း မၼ်းဢမ်ႇၸႂ်ႈယူႇတီႈလႂ်။ ပေႃးႁဝ်းမႃးၽိုၵ်း မႃးၵျၢင်ႉတိုဝ်းၵမ်ဝႆႉယဝ်ႉၼႆၵေႃႈ ႁဝ်းၵေႃႈႁဵတ်းလႆႈၼၼ်ႉၼႃႇ။ ၵွပ်ႈပိူဝ်ႈသင်ၼႆၵေႃႈ ႁႂ်ႈလႆႈပႂ်ႉပႃးၸွမ်းတူဝ်ႁဝ်းသေသေၼၼ်ႉၼႃႇ။ ၵွပ်ႈပိူဝ်ႈဢမ်ႇမီးသင်ပဵၼ်တီႈပိုင်ႈတီႈဢိင်လႆႈတႄႉ။ ႁဝ်းၸႂ်တိတ်းသင် ပွၼ်ႉတီႈပွၼ်ႉလိူဝ် ပေႃးတၢႆမႃး သမ်ႉပၢင်ပဵၼ်ၽဵတ်ႇပႆဢႃႈ။ ယႃႇပေဝႃႈၸႂ်တိတ်းႁေႃတိတ်းႁိူၼ်းတႄႉ ၸႂ်တိတ်းဝတ်ႉၵေႃႈ ယင်းမႃးပဵၼ်ၽဵတ်ႇဢႃႈ။ ၸႂ်တိတ်းဝတ်ႉ ၸႂ်တိတ်းဝႃး မၢင်ပွၵ်ႈ ႁဝ်းႁဵတ်းဝတ်ႉႁဵတ်းဝႃး ၸႃႉၼႆႉ ႁဝ်းယူႇဝတ်ႉယူႇဝႃး ၸႃႉၼႆႉ ပေႃးႁဝ်းပႆၼွၼ်းဝတ်ႉၼွၼ်းဝႃး ၸႃႉၼႆႉ ပဵၼ်သဝ်ဝိႁၢၼ်ၼႃႇသင် ပဵၼ်ၶိူဝ်းဝိႁၢၼ်ၼႃႇသင်ၼႆၵေႃႈ ႁဝ်းသမ်ႉတၢၼ်းဝႆႉ လူဝႆႉ သႂ်ႇၸိုဝ်ႈႁဝ်းဝႆႉ။ ပေႃးမၢင်ပွၵ်ႈမႃးၼႆၼႆႉ မၼ်းယၢမ်ႈမီးဢႃႈ။ ဢၼ်ၼႆႉ မၼ်းပဵၼ်တီႈၵဝ်တၢၼ်းဝႆႉ မၼ်းပဵၼ်တီႈၵဝ်ၼွၼ်းၼႆၼႃႇ။ ပေႃးပိူၼ်ႈပႆၼွၼ်းၵေႃႈ သမ်ႉထုၵ်ႇၸႂ်ၼၼ်ႉၼႃႇ။ ဢၼ်ၼႆႉၵေႃႈ ၸၢင်ႈမီးလူး။ မိူဝ်ႈမၼ်းတၢၼ်းၼႆႉ မၼ်းတၢၼ်းၵဝ်ၵၼ်ၼႃႇ မၼ်းတၢၼ်းဝတ်ႉလူး။ ပေႃးတၢႆမႃး သမ်ႉၶုၵ်းၸႂ်လႆႈတၢင်းတၢၼ်းမိူင်းၼွၼ်းၼႆႉ သမ်ႉပႆၶုၵ်းၸႂ်လႆႈတၢၼ်းသဝ်ဝိႁၢၼ်ၼႃႇသင် တၢၼ်းၶိူဝ်းဝိႁၢၼ်ၼႃႇသင်ၼႆႉ သမ်ႉပႆပဵၼ်ၽဵတ်ႇၼၼ်ႉၼႃႇ ပႆပႂ်ႉဝႆႉဝိႁၢၼ်ၼၼ်ႉၼႃႇ။ ပေႃးပိူၼ်ႈပႆၼွၼ်း ပႆႁႃတႅၵ်ႈပိူၼ်ႈၼၼ်ႉၼႃႇ ၶႂ်ႈမီးၼႃႇ။ ဢၼ်ၼႆႉၵေႃႈ လႆႈယိၼ်း တီႈတႃႈၶီႈလဵၵ်းၵေႃႈမီးယူႇဢႃႈ။ မၼ်းၸႂ်ႈ ထိုင်ယဝ်ႉဢႃႈ မၼ်းပဵၼ်မႃးလၢႆလိူၼ်လၢႆပီၼႆႉၵႄႈ သမ်ႉလႆႈတၢၼ်းဝႆႉ တၢၼ်းသႃလႃဝႆႉဝႃႈ။ တီႈဝတ်ႉသၼ်သၢႆး ၸဝ်ႈၶူးဝႃးဝႃႈ ၸဝ်ႈၶူးဝႃးၵႅဝ်ႈဝႃႈ မၼ်းတၢၼ်းဝႆႉ သမ်ႉပဵၼ်ႁၢင်ႈမၼ်းၼႆႉ မႃးယူႇဝႆႉ။ ပေႃးၶဝ်ပႆၼွၼ်းမိူဝ်ႈၼႆႉ ပဵၼ်ၽီမႃးတႅၵ်ႈၶဝ်တိၵ်းတိၵ်းဝႃႈ ပဵၼ်ၽဵတ်ႇမႃးတႅၵ်ႈၶဝ်တိၵ်းတိၵ်းဝႃႈ။ ဢၼ်ၼႆႉပဵၼ်ဝတ်ႉသၼ်သၢႆးတႆးဢႃႈ ဢၼ်တီႈၸဝ်ႈၶူးဝႃးယၢမ်ႈဝႃႈ ၵေႃႈမိူၼ်မႃးလဝ်ႈၼႆႉ ၸဝ်ႈၶူးဝႃးၼၼ်ႉၼႃႇ မၼ်းၶဝ်သမ်ႉႁပ်ႉတွၼ်ႈပီႈၼွင်ႉၶႅၵ်ႇၼမ်ၼေႃႈ ဝတ်ႉသၼ်သၢႆးတႆးၼႆႉ။ ပေႃးဝႃႈ မိူဝ်ႈပၢၼ် မိူဝ်ႈပိူၼ်ႈပႆဝႆႈဝၼ်းၵိူတ်ႇၶူးဝႃးဝုၼ်းၸုမ်ႉၸိူဝ်းၼႆႉ ၸႂ်ႈၵေႃႈ ပိူၼ်ႈပႆဢႅဝ်ႇမိူင်းထႆး ၵမ်ႈၼမ်ၼႆႉ ၶွၼ်ႈတီႈၵိုၼ်းမိူဝ်ႈ ပိူၼ်ႈပႆဝၼ်းၵိူတ်ႇၼၼ်ႉၼႃႇ ပႆပွႆးဝၼ်းၵိူတ်ႇ ၶူးဝႃးဝုၼ်းၸုမ်ႉၼႃႇ။ ပေႃးပဵၼ်ၸိူင်ႉၼၼ်မႃးၼႆၵေႃႈ ပႆၼွၼ်းၵၼ်တီႈဝတ်ႉၼၼ်ႉၼႃႇၼေႃႈ၊ ၸွမ်းသႃလႃးၸိူဝ်းၼႆႉ ဢၼ်ၶဝ်လူႇၶဝ်တၢၼ်းဝႆႉၼၼ်ႉ ဢဝ်ႁဵတ်းၽုင်ၶဝ်ဝႆႉ ဢဝ်ႁဵတ်းၸိုဝ်ႇၶဝ်ဝႆႉၼၼ်ႉၼႃႇ။ ဢၼ်ၼႆႉ ပေႃးၶဝ်ပႆၼွၼ်း သမ်ႉပဵၼ်ႁၢင်ႈၼၼ်ႉလႄႈ မႃးႁႃတႅၵ်ႇၶဝ်တိၵ်းတိၵ်းဝႃႈ၊ ပေႃးထိုင်မိူင်းလႅင်းမႃး ပႆတူၺ်းသမ်ႉႁိုဝ် ဢၼ်မႃးတႅၵ်ႇၶဝ်မိူဝ်ႈၶိုၼ်း မႃးပျႃးၼႄၶဝ်မိူဝ်ႈၶိုၼ်းၼၼ်ႉ မၼ်းၸႂ်ႈပဵၼ်ဢၼ်ၽုင်ၼႆႁိုဝ် ၼႆဝႃႈ၊ ၸႂ်ႈပဵၼ်ၵူၼ်းတၢႆႁိုဝ်ၼႆ ၶဝ်မႃးလဝ်ႈၼႄၶိုၼ်းၵႃႈႁဝ်းဝႃႈ။ ၼႆႉ ပေႃးဢမ်ႇဝႆႉဝၢင်းၸႂ်ၼႆၵေႃႈ ထၢင်ႇဝႃႈတေၽွၼ်းတုၵ်ႉၶ။ တၢၼ်းၵိၼ်တၢၼ်းၼႆႉ ထၢင်ႇဝႃႈတေပႆမိူင်းသဝၼ်ၸၼ်ႉၽႃႉ၊ ထၢင်ႇတေပႆၵိူတ်ႇပဵၼ်ၵူၼ်းလီၽီလီ ဢမ်ႇပဵၼ်ၼႃႇ ပႆပဵၼ်ၽဵတ်ႇ ပႆပဵၼ်ၽဵတ်ႇယူႇဝႃႈ ပႆႁႃတႅၵ်ႇပိူၼ်ႈၼၼ်ႉ။ သမ်ႉပဵၼ်ပၢပ်ႇထႅင်ႈဢၼ်ၼၼ်ႉ ပဵၼ်ဢၵုသူဝ်ႇထႅင်ႈဢႃႈ။ ပေႃးပိူၼ်ႈတွၵ်ႇၸႂ်ၵူဝ် ယူႇဢမ်ႇလီယွၼ်ႉမၼ်း သမ်ႉပဵၼ်ဢၵုသူဝ်ႇထႅင်ႈ၊ ႁဵတ်းပႆႁဵတ်းမႃး တၢႆယွၼ်ႉမၼ်း သမ်ႉပဵၼ်ဢၵုသူဝ်ႇထႅင်ႈၼင်ႇၵဝ်ႇၼၼ်ႉ။ ၸင်ႇဝႃႈ ႁဝ်းႁဵတ်းၵၢၼ်လူႇၵၢၼ်တၢၼ်းၼၼ်ႉ ႁဝ်းၵေႃႈလူဝ်ႇမေႃႁဵတ်း ႁဵတ်းႁႂ်ႈမၼ်းပဵၼ်ပရယူဝ်ႇၸၼ။ ႁဝ်းတၢၼ်းယဝ်ႉၵေႃႈ ႁႂ်ႈမၼ်းယဝ်ႉပႆ ယႃႇပေပႆၸႂ်တိတ်းၸႂ်ၸပ်းသင်၊ မၼ်းပဵၼ်ၵုသလၼဝုၼ်ႇယဝ်ႉဢႃႈ။ ႁဝ်းတၢၼ်းၵေႃႈ မိူဝ်ႈၸႂ်ႁဝ်းႁူမ်ၸူမ်းၶႂ်ႈတၢၼ်းၵေႃႈ မၼ်းပေႃးပဵၼ်ၵုသလၼဝုၼ်ႇယဝ်ႉဢႃႈ။ ဢမ်ႇၸႂ်ႈဝႃႈ လူဝ်ႇလႆႈႁဵတ်း လူဝ်ႇလႆႈမီးလၵ်းမီးထၢၼ်ၼႆႉၵေႃႈ ပဵၼ်ၵုသလၼဝုၼ်ႇၸႂ်ႈ။ ဢၼ်ၼႆႉၵေႃႈ ၶိုဝ်းႁဝ်းပွင်ၽွင်ႈ ႁဝ်းလူဝ်ႇႁႃတီႈ ႁႃတၢင်းမၼ်း ဢၼ်လႂ်တီႈမၼ်းပဵၼ်ပရယူဝ်ႇၸၼ တီႈဢၼ်ပိူၼ်ႈ မၼ်းၸႂ်ႈၽွၼ်းပရယူဝ်ႇၸၼလႆႈတႄႉၼႆႉ ႁဝ်းၵေႃႈလူဝ်ႇမေႃလိူၵ်ႈႁဵတ်းၽွင်ႈဢႃႈ။ ႁဝ်းၸင်ႇတေဢမ်ႇသုမ်းလၢႆးၼၼ်ႉၼႃႇ။ ႁဝ်းႁႃငိုၼ်းႁႃၶမ်းမႃး ႁႃယၢပ်ႇလူး ၸူဝ်ႈႁဝ်းတေလႆႈငိုၼ်းမႃး တေလႆႈမႃးၸူးပဵၼ်ပၢၵ်ႇသႅၼ် သွင်သၢမ်ပၢၵ်ႇသႅၼ်ၼႆႉ မိူဝ်ႈလဵဝ်ၼႆႉ ႁဵတ်းၵၢၼ်လူႇၵၢၼ်တၢၼ်းၼိုင်ႈပွၵ်ႈ ဝူတ်ႈၽြႃးပိၵ်ႈတူႈၼိုင်ႈပွၵ်ႈၼႆႉ မၼ်းဢမ်ႇၸႂ်ႈသဵင်ႈၵႄႈၵႄႈဢႃႈ၊ မၼ်းသဵင်ႈၼမ်ၼႃႇ ဢၢၼ်ႇႁူဝ်ပၢၵ်ႇႁူဝ်ပၢၵ်ႇမၼ်းၼႃႇ။ ၵူၺ်းၵႃႈ သဵင်ႈတႄႉသဵင်ႈၼမ် ၵုသလၼဝုၼ်ႇမၼ်းသမ်ႉၵႄႈ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈႁဝ်းၶႂ်ႈဢဝ်လုၵ်ႈဢဝ်လၢၼ်ႁဝ်း ထၢမ်ၶဝ်ႈၼႂ်းသႃႇသၼႃႇ ၵူၺ်းၵႃႈ ပႆယူႇတႄႉၵေႃႈ ဢမ်ႇပူၼ်ႉၼႆ 3 ဝၼ်းၼႃႇ။ သမ်ႉပေႃးသိုၵ်းပေႃးထၢၵ်ႇၵွၼ်ႇၼႃႇ မၼ်းၵေႃႈဢမ်ႇပဵၼ်ၵုသလၼဝုၼ်ႇတီႈလႂ်ဢႃႈ၊ မၼ်းပဵၼ်ၼႃႈပဵၼ်တႃ ၶႂ်ႈလႆႈၸိုဝ်ႈလႆႈသဵင် ၶႂ်ႈလႆႈၼႃႈလႆႈတႃၵၼ်ၼႃႇ။ မၼ်းမိူၼ်ၵူႈပွၵ်ႈလူး မိူဝ်ႈၵူႈပွၵ်ႈၼႆႉ ပိူၼ်ႈပွႆႇႁႂ်ႈလုၵ်ႈလၢၼ်ယူႇဝတ်ႉယူႇဝႃးတႄႉ မိူဝ်ႈၵူႈပွၵ်ႈ မိူဝ်ႈပူၼ်ႉမႃး 20-30 ပီတႄႉၵေႃႈ ဢဝ်လုၵ်ႈဢဝ်လၢၼ်ႁဝ်း ယူႇဝတ်ႉယူႇဝႃး ဝႃႈႁႃႉ သွင်ဝႃႈ သၢမ်ဝႃႈႁႃႉ ၸိူင်ႉၼႆ။ ၵူၺ်းၵႃႈ မိူဝ်ႈလဵဝ် သမ်ႉဢမ်ႇလႆႈလူး လုၵ်ႈဢွၼ်ႇသမ်ႉႁဵၼ်းလိၵ်ႈႁဵၼ်းလၢႆးၼၼ်ႉၼေႃႈ သမ်ႉလႆႈဝူတ်ႈမိူဝ်ႈဢၼ်ၶဝ်ပိၵ်ႉၸွင်ႈၵၼ်ၼႃႇ။ ပေႃးပိုတ်ႇၸွင်ႈမႃး သမ်ႉလူဝ်ႇၼႅတ်ႈသိုၵ်းၼႅတ်ႈထၢၵ်ႈ လူဝ်ႇပႆႁဵၼ်းလိၵ်ႈႁဵၼ်းလၢႆးမၼ်းၼႃႇ။ တီႈတႄႉၵေႃႈ ပိၵ်ႉၸွင်ႈဝႃႈ မၼ်းၸႂ်ႈဝႃႈ ပိၵ်ႉဝၼ်းသွင်ဝၼ်းၼႆၼေႃႈ မၼ်းၵေႃႈပိၵ်ႉဢၼ်ႁူဝ်လိူၼ်လူး။ ႁဝ်းၵေႃႈသမ်ႉမေႃလိူၵ်ႈ လူဝ်ႇမေႃလိူၵ်ႈ ဢဝ်လုၵ်ႈဢဝ်လၢၼ်ႁဝ်းၼၼ်ႉ ပႆယူႇတီႈဢၼ်ပိူၼ်ႈသင်ႇပိူၼ်ႈသွၼ်တႄႉ။ ဢၼ်ၼႆႉ ၸင်ႇတေဝႃႈပဵၼ်ပရယူဝ်ႇၸၼ။ ဢၼ်ၼႆႉ ပေႃးႁဝ်းမေႃႁဵတ်းၼႆ ႁဝ်းလူတၢၼ်ႇၸိူဝ်ႉ မၼ်းတေလႆႈတၢၼ်ႇတူၼ်ႈ။ ပေႃးႁဝ်းဢမ်ႇမေႃႁဵတ်းၼႆၵေႃႈ ႁဝ်းလူတၢၼ်ႇတူၼ်ႈ သမ်ႉတေလႆႈတၢၼ်ႇၸိူဝ်ႉ။ ၵုသလၼဝုၼ်ႇဢၼ်ဝႃႈၼႆႉ မၼ်းတိုၼ်းလႆႈယူႇ ဢမ်ႇလႆႈတႄႉ ဢမ်ႇၸႂ်ႈ။ ၵူၺ်းၵႃႈ မၼ်းပဵၼ်ပရယူဝ်ႇၸၼ မၼ်းပဵၼ်ၵုသလၼဝုၼ်ႇ ဢၼ်ယႂ်ႇၵႂၢင်ႈၶႂၢင်တႄႉတႄႉ။ ပေႃးဢမ်ႇလူၸပ်းတီႈၸပ်းတၢင်းမၼ်းၵေႃႈ ၵၢၼ်တၢင်းလူဢၼ်ဝႃႈတႄႉၵေႃႈ ႁဝ်းဢဝ်လူတၢၼ်းပၼ်မူတ်ႉပူၵ်ႇမူင်ႈမႅင်းၵေႃႈ ယင်းပဵၼ်ၵုသူဝ်ႇၼင်ႇၵဝ်ႇ။ ဢမ်ႇၸႂ်ႈဝႃႈဢမ်ႇပဵၼ်ၵုသူဝ်ႇ၊ ၵူၺ်းၵႃႈ ၵုသူဝ်ႇမၼ်းၵႄႇမၼ်းၼမ် ၵုသလၼဝုၼ်ႇမၼ်းၵႄႇ။ ႁဝ်းလူပၼ်ၶွၼ်ႈၼႆႉၵေႃႈ သမ်ႉလီလိူဝ်သေဢၼ်လူပၼ်သတ်းတင်းမူတ်းတင်းသဵင်ႈဝႃႈ။ ၶွၼ်ႈဢၼ်ၽိတ်းသိၼ်ၽိတ်းထမ်းၼၼ်ႉၵေႃႈ ယင်းလီလိူဝ်သေဢၼ်ႁဝ်းလူသတ်းတင်းမူတ်းတင်းသဵင်ႈၵွၼ်ႇဝႃႈ။ ႁဝ်းလူၶွၼ်ႈဢၼ်ၽိတ်းသိၼ်ၽိတ်းထမ်း ႁူဝ်ပၢၵ်ႇၵေႃႉႁဵင်ၵေႃႉၵေႃႈ ဢမ်ႇၶိုတ်းဢၼ်လူဢၼ်ၶွၼ်ႈတၢၼ်းဢၼ်မီးသိၼ်ၼိုင်ႈၵေႃႉဝႃႈ။ ၵႃႈၼႆႉ လူၶွၼ်ႈမီးသိၼ် ႁူဝ်ပၢၵ်ႇၵေႃႉႁဵင်ၵေႃႉၵေႃႈ ဢမ်ႇၶိုတ်းဢၼ်လူဢၼ်ၶွၼ်ႈလႆႈသမထၼိုင်ႈၵေႃႉဝႃႈ။ လူၶွၼ်ႈသမထၼိုင်ႈၵေႃႉၼၼ်ႉ ပၢၵ်ႇၵေႃႉႁဵင်ၵေႃႉ မိုၼ်ႇၵေႃႉသႅၼ်ၵေႃႉၵေႃႈ ဢမ်ႇၶိုတ်းဢၼ်လူၽူႈတီႈၽိုၵ်းပဵၼ်ၽြႃးဢရိယႃႇဝႃႈ ၼိုင်ႈၵေႃႉဝႃႈ။ မၼ်းၵေႃႈၶိုၼ်ႈတၢမ်းလမ်းလပ်းၵၼ်ပႆၼၼ်ႉၼႃႇ။ ဢၼ်ၼႆႉႁဝ်းဝႃႈ ၵၢၼ်တၢင်းလူ ၵၢၼ်တၢင်းတၢၼ်းၼၼ်ႉ ပေႃးႁဝ်းမေႃလိူၵ်ႈတၢၼ်းၼႆၵေႃႈ ႁဝ်းၵေႃႈဢမ်ႇပဵၼ်တၢင်းတုၵ်ႉၶယွၼ်ႉမၼ်း၊ ဢမ်ႇၼိတ်ႉၸၢၵ်ႇၸႂ်ႁဝ်း ဢမ်ႇၼိတ်ႉၸၢၵ်ႇတူဝ်ႁဝ်းၼၼ်ႉၼႃႇ ပေႃးႁဝ်းမေႃလူမေႃတၢၼ်း။ ၸင်ႇဝႃႈ ၵၢၼ်ႁဵတ်းၵၢၼ်တၢင်းလီၼႆႉ ယႃႇပေၶႂ်ႈလႆႈၼႃႈလႆႈတႃ၊ ယႃႇပေၶႂ်ႈလႆႈၸိုဝ်ႈလႆႈသဵင်၊ ၵွပ်ႈပိူဝ်ႈမၼ်းပဵၼ်ၵၢၼ်တၢင်းလီၼႆလႄႈ ႁဝ်းၵေႃႈလူဝ်ႇႁႂ်ႈႁႃၵႅၼ်ႇႁႃတႄႉမၼ်း ႁႃပရယူဝ်ႇၸၼမၼ်းၼႃႇ၊ မၼ်းၸင်ႇတေပဵၼ်ပရယူဝ်ႇၸၼတႄႉတႄႉ။ ဢၼ်ၼႆႉႁဝ်းဝႃႈ ၼႂ်းၵၢၼ်တၢၼ်းႁဝ်း တေမေႃဝႆႉဝၢင်းတူဝ်ဝၢင်းၸႂ်ၼႆႉ ႁဝ်းၵေႃႈလူဝ်ႇလႆႈမေႃၽိုၵ်းမေႃၵျၢင်ႉတိုဝ်းၵမ်ပႆ။ ၵမ်းၼႆႉ ၵၢၼ်တီႈဢၼ်ႁဝ်းတေလႆႈမႃးၵျၢင်ႉတိုဝ်းပတိပတ်ႉ တီႈဢၼ်မၼ်းၸမ်တူဝ်ႁဝ်းတႄႉတႄႉၼၼ်ႉ မိူၼ်တူဝ်ႁဝ်းမိူဝ်ႈလဵဝ်ၼႆႉၼႃႇ ႁဝ်းမႃးဝူၼ်ႉၸဵၼ်ၸႃးတူၺ်းလီလီ တေဝႃႈဢဝ်တႃၼိူဝ်ႉတူၺ်းၼႆၵေႃႈ မၼ်းၵေႃႈဢမ်ႇမိူၼ်ၵဝ်ႇဢႃႈ၊ မၼ်းတဵင်ႇ မၼ်းဢမ်ႇမိူၼ်ၵဝ်ႇ၊ မၼ်းထဝ်ႈမႃးၵၼ်ၵူႈၵေႃႉ၊ ပီၼိုင်ႈပီၼိုင်ႈၵေႃႈ ပွၼ်ႈမႃး မၼ်းဝႆးၼႃႇ။ ဢၼ်ပႆၵေႃႈပႆၵွၼ်ႇယဝ်ႉ၊ ဢၼ်ၵိုတ်းၵေႃႈယင်းၵိုတ်းယူႇ။ မိူဝ်ႈပီၵၢႆယူႇလီ ပီၼႆႉဢမ်ႇပေႃးယူႇလီယဝ်ႉဢႃႈ။ မိူဝ်ႈပီၵၢႆတိုၵ်ႉႁၼ်ၵၼ်ယူႇ ပီၼႆႉပႆယဝ်ႉဢႃႈ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ဝႃႈမၼ်းတေၵိုတ်းၶၢင်ႉဝႆႉၼႆႉ မၼ်းမီးၼႆႉ မၼ်းတေၽၢတ်ႇၵၼ်ပႆတိၵ်းတိၵ်းဢႃႈ၊ ၽၢတ်ႇၵၼ်ပႆလွႆးလွႆးဢႃႈ။ ပေႃးၸိူင်ႉၼၼ် မိူဝ်ႈႁဝ်းယင်းပႆႇတၢႆ မိူဝ်ႈႁဝ်းယင်းတိုၵ်ႉမီးဝႃမီးႁႅင်း ယင်းတိုၵ်ႉမီးႁူလီတႃလီတိူဝ်ႉၼႆၵေႃႈ ႁဝ်းၵေႃႈလူဝ်ႇၶတ်းၸႂ်မႃးတူၺ်း တီႈဢၼ်မၼ်းမီးတႄႉပဵၼ်တႄႉ ၼႂ်းတူဝ်ၼႂ်းၸႂ်ၼႆႉ။ ပေႃးႁဝ်းတူၺ်းၶဝ်ႈပၢႆးတၢင်းၼွၵ်ႈၼႆၵေႃႈ ဢေႃႈ ဢမ်ႇၸႂ်ႈတႄႉလူးၼႆႉ ဢမ်ႇပဵၼ်ၶွင်ၵဝ်တႄႉလူးၼႆႉ တွင်ႈတၢင်းၼႂ်းတီႈၶႃၵဝ် မိုဝ်းၵဝ် တူဝ်ၵဝ်ၼႆႉၵေႃႈ ယင်းဢမ်ႇၸႂ်ႈၶွင်ၵဝ်လူးၼႆႉ။ ထႃႈဝႃႈမၼ်းပဵၼ်ၶွင်ၵဝ်တႄႉၵေႃႈ ယႃႇပေမၼ်းၸဵပ်းၶိုၼ်ႈၵူၼ်ႈမိူၺ်ႈ ယႃႇပေမၼ်းၸဵပ်းမၼ်းၵႅၼ်ႇ ယႃႇပေမၼ်းၼဵပ်းမၼ်းသၼ်ႇ ယႃႇပေမၼ်းပဵၼ်တုၵ်ႉၶ။ ၵွပ်ႈဝႃႈမၼ်းဢမ်ႇၸႂ်ႈတူဝ်ၵဝ်တႄႉ မၼ်းဢမ်ႇဢုပ်ႇပိူင်ႇလႆႈတႄႉ တူဝ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ်တႄႉ မၼ်းပဵၼ်ဢၼတ်ႉတ။ တူဝ်ၼႆႉ ဢမ်ႇၸႂ်ႈၶွင်ၵူ ပဵၼ်ဢၼတ်ႉတ။ ၶႃၸဵပ်းၶႃၼႆႉဢမ်ႇမီး ဢႅဝ်ၸဵပ်းဢႅဝ်ၼႆႉဢမ်ႇမီး တူဝ်ၶိုၼ်ႈတူဝ်ၼႆႉဢမ်ႇမီး ႁူဝ်ၶႆႈႁူဝ်ၼႆႉဢမ်ႇမီး တွင်ႉၸဵပ်းတွင်ႉၼႆႉဢမ်ႇမီး မၼ်းပဵၼ်ဢၼတ်ႉတ။ တူဝ်ၼႆႉ ဢမ်ႇၸႂ်ႈၶွင်ၵဝ် ပဵၼ်ဢၼတ်ႉတ။ ဢၼ်ၼႆႉ လၢႆးၽိုၵ်းမၼ်း။ ပေႃးႁဝ်းၵႆႉၽိုၵ်း ၵႆႉၽိုၵ်းသေၼႆ တိၵ်းတိၵ်းယဝ်ႉၼႆတႄႉၵေႃႈ ယႃႇပေသေလၢႆ မၼ်းတေလႆႈဢၼ်မႂ်ႇဢၼ်ၶႅမ်ႉ မၼ်းတေလႆႈတီႈဢၼ်မေႃထဝ်ႈ မၼ်းတေလႆႈတီႈဢၼ်မေႃပဵၼ် မၼ်းတေလႆႈတီႈဢၼ်မေႃတၢႆဢႃႈ။ ပေႃးႁဝ်းၵႆႉပၼ်တိၵ်းတိၵ်း ယႃႇပေသေလၢႆဢႃႈ။ ပေႃးႁဝ်းဝၢင်းလႆႈၼႆၵေႃႈ ႁဝ်းပၼ်ဢႃႈၼႃႇ။ ၵူၺ်းၵႃႈ ပၼ်ၼႆႉ မၼ်းသဵင်ႈဢႃႈ မၼ်းသဵင်ႈ မၼ်းတေလီလိူဝ်သေဢၼ်မိူဝ်ႈလဵဝ်ထႅင်ႈ။ ႁႂ်ႈႁဝ်းၶဝ်ႈၸႂ်ၸိူင်ႉၼႆ တူဝ်ႁဝ်းၼႆႉ ယႃႇပေသေလၢႆ မၼ်းပၼ်တိၵ်းတိၵ်း။ ဢမ်ႇၸႂ်ႈဝႃႈ ပၼ်ဝၼ်းသွင်ဝၼ်းၼေႃႈ။ ပၼ် 1 ၼႃႇရီ 2 ၼႃႇရီၵေႃႈၼႆ လီပၼ်ယူႇ။ သမ်ႉတေလႆႈဢၼ်ၶႅမ်ႉလိူဝ်ၼႆႉထႅင်ႈ တေဢမ်ႇထဝ်ႈ တေဢမ်ႇပဵၼ် တေဢမ်ႇတၢႆၼႆၵေႃႈ လီပၼ်ယူႇ။ ဢၼ်ၼႆႉၵေႃႈ ၽိုၵ်းႁႂ်ႈပၼ်ႁႂ်ႈလႆႈ။ တၢင်ႇမဵဝ်းၼႆႉ ႁဝ်းယင်းပၼ်ယၢပ်ႇ ၵူၺ်းၵႃႈ တူဝ်ႁဝ်းၼႆႉ မၼ်းၸၢင်ႈႁဵတ်းႁိုဝ်လူး။ ပေႃးပႆပၼ်ပိူၼ်ႈယူဝ်းယူဝ်း ပိူၼ်ႈဢမ်ႇဢဝ် ၵွပ်ႈပိူဝ်ႈသင်ၼႆႉ တေလႆႈလဵင်ႉၶဝ်ႈလဵင်ႉၼမ်ႉလူး တေလႆႈလုမ်းလႃးလူး တေလႆႈတူၺ်းလူး ပိူၼ်ႈဢမ်ႇၶႂ်ႈလႆႈ။ ပၼ်ၽႂ်ၵေႃႈ ၽႂ်ဢမ်ႇဢဝ်။ ပေႃးႁဝ်းထဝ်ႈႁဝ်းၵႄႇမႃးယဝ်ႉ ၽႂ်ၵေႃႈဢမ်ႇၶႂ်ႈလႆႈ။ ပေႃးတိုၵ်ႉၼုမ်ႇတိုၵ်ႉၵမ်ၼႆႉ ဢမ်ႇၸၢင်ႈဝႃႈ ဢမ်ႇပၼ်ၵေႃႈ ပိူၼ်ႈၶႂ်ႈႁိမ်ဢႃႈၼေႃႈ။ ၵူၺ်းၵႃႈ ပေႃးထဝ်ႈပေႃးၵႄႇမႃးၼႆႉ ၸၢင်ႈႁႂ်ႈပိူၼ်ႈဢဝ်ၵေႃႈ ပိူၼ်ႈဢမ်ႇၶႂ်ႈလႆႈ။ ပေႃးပဵၼ်ၸိူင်ႉၼၼ် မိူၼ်ၽြႃးသပ်ႉပၼ်ႇယူႇၸဝ်ႈၼႆႉ မႃးလေႃႇ မႃးလေႃႇ ၶႂ်ႈပၼ်ၵေႃႈ ဢဝ်မႃးသဵင်ႈသဵင်ႈ။ ထဝ်ႈၵေႃႈဢဝ်ဢႃႈ ပဵၼ်ၵေႃႈဢဝ်ဢႃႈ တၢႆၵေႃႈဢဝ်ဢႃႈ ဢဝ်မႃးသဵင်ႈသဵင်ႈ။ ယႃႇပေသေလၢႆ ပေႃးၸုၼ်ႉလႆႈၵေႃႈ ၸုၼ်ႉလႆႈ တေဢဝ် တေႁပ်ႉဢဝ်သဵင်ႈသဵင်ႈဢႃႈ။ ပေႃးပဵၼ်ၸိူင်ႉၼၼ်တႄႉ လီပၼ်ယူႇ။ မၼ်းၸဵပ်းၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်ၼၼ်ႉၼႃႇ၊ ဢမ်ႇၸႂ်ႈတူဝ်ၵဝ် ၵဝ်မဝ်ယဝ်ႉဢႃႈၼႆႉ ပၼ်တိၵ်းတိၵ်း။ ပေႃးပႆပၼ်တၢင်ႇတီႈတၢင်ႇတၢင်းၼႆႉ ပိူၼ်ႈဢမ်ႇဢဝ်၊ ပၼ်ၽႂ်ၵေႃႈ ပိူၼ်ႈဢမ်ႇဢဝ်၊ ပၼ်လုၵ်ႈပၼ်လၢၼ် ယင်းဢမ်ႇဢဝ်ၵၼ်ၼႃႇ။ ယႃႇပေဝႃႈ ပၼ်တၢင်ႇၸိူဝ်ႉတၢင်ႇတီႈတိူဝ်ႉ။ ပေႃးမီးငိုၼ်းၼႆႉ ပိူၼ်ႈတေတူၺ်းၵမ်းၼိုင်ႈယူႇ။ ၵူၺ်းၵႃႈ ပေႃးငိုၼ်းသဵင်ႈ ပိူၼ်ႈလိုပ်ႈဢႃႈ၊ ပိူၼ်ႈဢမ်ႇပၼ်ယူႇဢႃႈ။ ၸွင်ႇဝႃႈ ႁဝ်းမႃးၸဵၼ်းၸႃးတူၺ်းလီလီၼႆႉ ၽႂ်ၵေႃႈဢမ်ႇၶႂ်ႈလႆႈဢႃႈ။ ပႆယူႇတီႈလႂ်ၵေႃႈဢမ်ႇလႆႈ၊ တေပၼ်ၽႂ် ၽႂ်ၵေႃႈဢမ်ႇၸၢင်ႈဢဝ်ဢႃႈ။ ပေႃးၸိူင်ႉၼၼ် ထိုင်တီႈသုတ်းမႃးတႄႉၼႆၵေႃႈ ႁဝ်းလူဝ်ႇပိုင်ႈဢိင်ၸဝ်ႈၵဝ်ႇၵူၺ်း။ ဢမ်ႇၸၢင်ႈပိုင်ႈဢိင်လုၵ်ႈလၢၼ်ႁဝ်းလႆႈ။ မီးလုၵ်ႈမီးလၢၼ် ပဵၼ်သိပ်းပဵၼ်သၢဝ်းၵေႃႈ ဢမ်ႇပိုင်ႈဢိင်ၶဝ်လႆႈၼၼ်ႉ။ ပေႃးဝႃႈဢမ်ႇပိုင်ႈဢိင်ၶဝ်လႆႈတႄႉၼႆၵေႃႈ ႁဝ်းတေလႆႈပိုင်ႈဢိင်သင်ၼႆၼႃႇ၊ ပိုင်ႈဢိင်တူဝ်ၸဝ်ႈၵဝ်ႇ။ ပိုင်ႈဢိင်တူဝ်ၸဝ်ႈၵဝ်ႇၼႆႉ တေလႆႈႁဵတ်းႁိုဝ်လႆႈပိုင်ႈဢိင်။ ပေႃးႁဝ်းဢမ်ႇမီးထမ်း ဢမ်ႇမီးတြႃးယူႇၼႂ်းတူဝ်ၼႂ်းၸႂ်ႁဝ်းၼႆႉ ဢမ်ႇၸၢင်ႈပိုင်ႈသင်။ ပေႃးဢမ်ႇမီးပုတ်ႉထၸဝ်ႈ ၽြႃးထမ်ႇမၸဝ်ႈ ၽြႃးသင်ႇၶၸဝ်ႈ ယူႇၼႂ်းဢူၵ်း ယူႇၼႂ်းၸႂ်ႁဝ်း တေဝႃႈ ပုတ်ႉထ ထမ်ႇမ သင်ႇၶ ၽြႃး တြႃး သင်ႇၶ ၸွႆႈလိူဝ်ၽွင်ႈၵေႃႈ ဢမ်ႇၸႂ်ႈၸိူင်ႉၼၼ်။ ပိုင်ႈဢိင်ၼိူဝ်ၶေႃႈသင်ႇၵႂၢမ်းသွၼ်ၶွင်ၽြႃးပုတ်ႉထၸဝ်ႈ။ ပိုင်ႈဢိင်သင်၊ ပိုင်ႈဢိင်ဢၼတ်ႉတ။ ဢၼတ်ႉတ မၼ်းၸဵပ်းၵူၼ်ႈၶိုၼ်ႈမႃးၵေႃႈ ဢမ်ႇၸႂ်ႈၵဝ်တိၵ်းတိၵ်းၵၼ်ၼႃႇ။ တီႈတႄႉ မၼ်းဢမ်ႇၸႂ်ႈၵဝ်လူး၊ တေပႆၶၢင်ႈမၼ်းၼႆသင်၊ တေပႆႁွင်ႉပႆႁႆႈမၼ်းၼႆသင်၊ တေပႆၶီၸႂ်မွင်ၸႂ်သင်၊ တီႈတႄႉ မၼ်းဢမ်ႇၸႂ်ႈၵဝ်ၼႃႇ။ သမ်ႉတေၶႂ်ႈလႆႈႁဵတ်းသင်၊ ဝၢင်းတိၵ်းတိၵ်း ပွႆႇတိၵ်းတိၵ်း မၼ်းဢမ်ႇၸႂ်ႈၵဝ်လူး။ ဢၼ်ၼႆႉ ႁႂ်ႈႁဝ်းပွင်ႇၸႂ် ဢၼတ်ႉတ ဢၼ်ဝႃႈၼႆႉ မၼ်းဢမ်ႇၸႂ်ႈၵဝ်ဢႃႈ။ ပေႃးဝႃႈၵဝ်ယင်းတိုၵ်ႉၵူဝ်ၸဵပ်းၵူဝ်သႅပ်ႇ ယင်းတိုၵ်ႉၶႂ်ႈႁႆႈၶႂ်ႈႁွင်ႉ ဝႃႈပဵၼ်ၵဝ်တိၵ်းတိၵ်းၼၼ်ႉၼႃႇ၊ ယင်းသေလၢႆယူႇၼႃႇ၊ ယင်းၶႂ်ႈထဝ်ႈၶႂ်ႈပဵၼ်ၶႂ်ႈတၢႆယူႇၼၼ်ႉၼႃႇ၊ ယင်းတိုၵ်ႉသေလၢႆၸဝ်ႈၵဝ်ႇၼၼ်ႉၼႃႇ။ ၵေႃႈယင်းဢမ်ႇဢွတ်းလႆႈ၊ ယင်းၶႂ်ႈၽိုၼ်ႉၶႂ်ႈၼိုင် ယင်းၶႂ်ႈႁွင်ႉၶႂ်ႈႁႆႈယူႇၼႆႉ။ ဢေႃႈ ပေႃးဢမ်ႇႁွင်ႉဢမ်ႇႁႆႈ ဢမ်ႇၽိုၼ်ႉဢမ်ႇၼိုင်ဢႃႈ ဢမ်ႇသေလၢႆဢႃႈ ပဵၼ်ႁိုဝ်ၵေႃႈယဝ်ႉဢႃႈ၊ ၵဝ်တေၸူၼ်းဢႃႈ ၵဝ်တေဝၢင်းဢႃႈ ၵဝ်တေပၼ်ထမ်းသဵင်ႈသဵင်ႈဢႃႈ၊ ထဝၢႆႁႂ်ႈထမ်း ၽြႃးပုတ်ႉ ၽြႃးထမ်း ၽြႃးသင်ႇၶ သဵင်ႈသဵင်ႈဢႃႈ၊ ထဝၢႆႁႂ်ႈၽြႃးဢၼတ်ႉတ သဵင်ႈသဵင်ႈဢႃႈ၊ ဢမ်ႇၸႂ်ႈၶွင်ၵဝ်လူးၼႆႉ။ ဢၼ်ၼႆႉၵေႃႈ ပေႃးႁဝ်းပႆ မိူၼ်ႁဝ်းဝႃႈမိူဝ်ႈၸဝ်ႉ ပႆပၼ်ၽႂ်ဝႃႈ ၽႂ်ဢမ်ႇဢဝ်။ ၵူၺ်းၵႃႈ ပေႃးပၼ်ၽြႃးပုတ်ႉ ၽြႃးထမ်း ၽြႃးသင်ႇၶ ဢမ်ႇဢဝ်ယူႇ။ ပုတ်ႉထၸဝ်ႈ ဢမ်ႇဝႃႈ ဢမ်ႇပွင်ႇ ဢမ်ႇၶၢင်ႈ၊ ထမ်းၵေႃႈ ႁူမ်ၸူမ်းႁပ်ႉဢဝ်ယူႇ။ လင်ၶႃႈၼႆႉၵေႃႈ ႁူမ်ၸူမ်းႁပ်ႉဢဝ်ယူႇ၊ ပေႃးပဵၼ်လႆႈတႄႉ ၸဵပ်းတႄႉ ပေႃးပၼ်လႆႈၵေႃႈ ပၼ်မႃးတီႈၼႆႈၵေႃႈလီယူႇ။ ယင်းၶႂ်ႈလႆႈယူႇ ၸဵပ်းဢၼ်ၵွၼ်ႇဢၼ်ၶိုၼ်ႈၼႃႇ ၵွပ်ႈပိူဝ်ႈမၼ်းပၼ်ၵၼ်လႆႈၼႃႇၼေႃႈ။ ပေႃးမၼ်းၸွႆႈၵၼ်လႆႈၼႆၵေႃႈ ၸဵပ်းၼႆႉ ဢဝ်မႃးတီႈၼႆႈၶိုင်ႈၼိုင်ႈဢႃႈ၊ ႁႂ်ႈယူႇတီႈတူဝ် ၼၵ်ႉပတိပတ်ႉၼႆႉ ၶိုင်ႈၼိုင်ႈၵေႃႈလႆႈဢႃႈ၊ ဢၼ်ၶိုင်ႈၼႆႉ ဢဝ်သွင်မႃးတၢင်းၼႆႈ၊ ပေႃးမၼ်းၽႄၵၼ်လႆႈ တေၶႂ်ႈၽႄပၼ်ယူႇ၊ ၵွပ်ႈပိူဝ်ႈမၼ်းၽႄလႆႈၼၼ်ႉၼႃႇ။ ပေႃးၸိူင်ႉၼၼ်ၼႆၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ် တူဝ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းၼႆႉ ပဵၼ်ဢၼတ်ႉတႃႇ။ ဢၼ်ၼႆႉၵေႃႈ ဝႃႈတၢင်းၼႆႉၵေႃႈ ထုၵ်ႇတီႈပွင်ႇ ထုၵ်ႇတီႈၶဝ်ႈၸႂ်ယူႇၼေႃႈ။ ပဵၼ်ၸိုဝ်ႈမီးၸိုဝ်ႈၵေႃႈ ဢဝ်ပၺ်ႇၺႃႇၸဝ်ႈၵဝ်ႇၼၼ်ႉ ပိၸႃႇရၼႃႇတူၺ်းလီလီ။ တူဝ်ၵႆႈႁႃႉ ဢၼ်ထုၵ်ႇတီႈပၼ်ၼႆႉ ဢမ်ႇၸႂ်ႈ၊ ၸႂ်ၵေႃႈလူဝ်ႇပၼ်ၼႃႇ။ ၵမ်ႈသမ်ႉ တူဝ်တႄႉပၼ်လႆႈ ၸႂ်ႁႂ်ႈပၼ်လႆႈ ဢမ်ႇၸႂ်ႈၼႃႇ၊ ၸႂ်ၵေႃႈလူဝ်ႇပၼ်ၼႃႇ။ ၵွပ်ႈပိူဝ်ႈၸႂ်ႁဝ်းၼႆႉ ႁဝ်းတေပႆထိင်းမၼ်းလႆႈ၊ မၼ်းၶႂ်ႈပဵၼ်သင်ၵေႃႈပဵၼ်၊ မၼ်းၶႂ်ႈၸဵၼ်ႇၸႃႇသင်ၵေႃႈၸဵၼ်ႇၸႃႇပႆတိၵ်းတိၵ်းဢႃႈ။ မၼ်းမီးၼမ်ႉမီးတူဝ် မိူၼ်လိင်းဢႃႈ၊ ဝႅၼ်ၵိင်ႈၼိုင်ႈ ၸပ်းၵိင်ႈၼိုင်ႈ၊ ပႆတီႈၼိုင်ႈ ၸပ်းတီႈၼိုင်ႈ။ မၼ်းၸင်ႇဢဝ်ပဵၼ်ၼမ်ႉပဵၼ်တူဝ်လႆႈ၊ မၼ်းၸင်ႇမၵ်းမၼ်ႈပဵၼ်ဢၼိယၼႃႇလႆႈ။ တေပႆဢဝ်သင်ဝႆႉၵပ်းမၼ်းၵေႃႈဢမ်ႇလႆႈ ၸႂ်ၼႆႉ၊ တေပႆထၢင်ႇယႂ်ႇၵပ်းမၼ်းၵေႃႈဢမ်ႇလႆႈ။ မၼ်းၶႂ်ႈပဵၼ်ၸိုဝ်ႈၵေႃႈပဵၼ်တၢမ်းမၼ်းပဵၼ်ဢႃႈ၊ မၼ်းၸင်ႇပႆဢုပ်ႇပိူင်ႇလႄႈ ဝၢင်းၶပ်းမၼ်းလႆႈႁဵတ်းၼၼ်ၼႃႇ ၸႂ်ၼႆႉ မိူၼ်လိင်းဢႃႈ မိူၼ်မတ်းၼၼ်ႉၼႃႇ။ ဝႅၼ်ယဝ်ႉၵေႃႈဝႅၼ်ထႅင်ႈ လဵတ်းယဝ်ႉၵေႃႈလဵတ်းထႅင်ႈၼၼ်ႉၼႃႇ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈၸႂ်ၼႆႉၵေႃႈ မၼ်းၸႂ်ၶွင်ၵဝ် ယႃႇပေသေလၢႆဢႃႈ ပၼ်ၼႄႇ ၸႂ်ၼၼ်ႉၵေႃႈ ယႃႇပေႁၵ်ႉတူဝ်ၵူဝ်တၢႆဢႃႈဝႃႈ။ ၵဝ်မဝ်ယဝ်ႉဢႃႈ ၶႂ်ႈၶၢတ်ႇၵေႃႈၶၢတ်ႇ ၶႂ်ႈတၢႆၵေႃႈတၢႆဢႃႈ။ ၵဝ်လူႇတၢၼ်းပၼ် ၽြႃးပုတ်ႉ ၽြႃးထမ်ႇ ၽြႃးသင်ႇၶႃႇယဝ်ႉဢႃႈ မၼ်းၸႂ်ၶွင်ၵဝ်ယဝ်ႉဝႃႈ။ ပုတ်ႉထၸဝ်ႈ ၽြႃးထမ်ႇ ၽြႃးသင်ႇၶႃႇၸဝ်ႈၼႆႉ ၶဝ်ႁပ်ႉယူႇဢႃႈ ၶဝ်ဢၼ်ဝႃႈဢဝ်ၼႆႉ ၶဝ်မီး ၵူၺ်းၵႃႈ ပေႃးႁဝ်းတေပႆပၼ်ပိူၼ်ႈၸႂ်ႁဝ်းၼႆႉ ႁဝ်းတေပႆၶၢတ်ႈႁိူၼ်းပိူၼ်ႈ ပိူၼ်ႈၽွမ်ႉ ၵမ်းပိူၼ်ႈမႆႁဝ်း ပိူၼ်ႈမႆလုၵ်ႈမႆလၢၼ်ႁဝ်းတင်း ပိူၼ်ႈထၢင်ႇတိၼ်ၼႅတ်ႈ ဢဝ်ႁဝ်းပႅတ်ႈ ဢဝ်ၽဝ်ဝႆးဝႆး ႁဵတ်းပႆႁဵတ်းမႃး ၶဝ်ဝႃႈမိူဝ်ႈလဵဝ်ၼႆႉ မီးတီႈမီးတၢင်း မီးဝတ်ႉဝႃးၽႃသိူဝ်ႈ လၢႆတီႈလၢႆတၢင်း ထိုင်တီႈတၢႆမႃးၼႆႉ ပိူၼ်ႈယင်းမႃးပၼ်ဝႆႉၼၼ်ႉၼႃႇ။ ၼႆႉ ၸဝ်ႈႁဝ်းလႆႈတူဝ်ထွပ်ႇမႃး ပဵၼ်တႆးၵေႃႉၵၼ်။ ၵူၺ်းၵႃႈ တႆးၵေႃႉၼႆႉ မၼ်းထဝ်ႈဢႃႈဝႃႈ မၼ်းၸႂ်ႈၼုမ်ႇၼင်ႇၵဝ်ႇၼေႃႈ။ တႆးၵေႃႉႁဝ်းတႄႉၵေႃႈ ပဵၼ်ၵူၼ်းၵႄႇၵွႆးၵွႆးဢႃႈ။ ဢႃႇယုၵေႃႈလႆႈ 60 70 ပဵၼ်လုၵ်ႈၼၢၼ်းၼႆႉၼႃႇ လုၵ်ႈၼၢၼ်းသႅင်ၼၼ်ႉၼႃႇ။ ၵူၺ်းၵႃႈ မၼ်းတၢႆပႆ ႁဝ်းလၢတ်ႈဢႃႈၼေႃႈ။ ပေႃးမၼ်းတၢႆပႆၵေႃႈ ႁဝ်းၵေႃႈဢမ်ႇၶႂ်ႈလၢတ်ႈ။ မၼ်းၵေႃႈႁဵတ်းတၢင်းၼၼ်ႉၼၼ်ႉၼႃႇ ႁဵတ်းဝတ်ႉႁဵတ်းဝႃး မိူဝ်ႈၼၼ်ႉတႄႉၵေႃႈ ၸွႆႈလိူဝ်ၵၼ်။ မၼ်းၵေႃႈႁဵတ်းသႃလႃး ယဝ်ႉၵေႃႈႁဵတ်းပႆႁဵတ်းမႃး ႁဵတ်းဝတ်ႉဢႃႈ မီးယင်းၵေႃႈၸွႆႈလိူဝ်ၵၼ်။ မၼ်းၵေႃႈမႆႈၸႂ်ၵေႃႈ ႁဵတ်းဝတ်ႉႁဵတ်းထၢတ်ႈမၼ်းၼၼ်ႉၼႃႇ ပိူၼ်ႈပေႃးဝႃႈပဵၼ် လုၵ်ႈၼၢင်းသႅင်ထၢတ်ႈၼႃႇ လုၵ်ႈၼၢင်းသႅင်ထၢတ်ႈၼႆႉၼၼ်ႉၼႃႇ ၵွပ်ႈပိူဝ်ႈမၼ်းႁဵတ်းထၢတ်ႈဢဝ်တိၵ်းတိၵ်းၼၼ်ႉၼႃႇ မိူဝ်ႈလႂ်ၵေႃႈဢမ်ႇမေႃယဝ်ႉၼၼ်ႉၼႃႇ။ တီႈယူႇဝၢၼ်ႈၵၢင်ၼႃး ဝၢၼ်ႈလူမ်ႈၽူဝ်းထွင်းဢႃႈ ဢမ်ႇႁူႉဢႃႈ တီႈတၢင်းဢိူင်ႇပႃႇမိူတ်ႈ တီႈမႄႈသၢႆ သၽၢၼ်တင်းသွင်ၼၼ်ႉ ပႆၸူၼ်မၼ်းမိူဝ်ႈလႂ် ႁဵတ်းတြႃးၵေႃႈ မၼ်းဝႃႈ ဢမ်ႇတၼ်းတိၵ်းတိၵ်းဢႃႈ။ ပေႃးၸိူင်ႉၼၼ်တႄႉ ပေႃးတၢႆၵေႃႈ ဢမ်ႇတၼ်းၼႆယဝ်ႉ လုၵ်ႈၼၢၼ်း ႁဵတ်းပႆႁဵတ်းမႃး ပိူၼ်ႈပၼ်ယူႇၵၼ်ၼေႃႈ တီႈၼႆႈၼႆႉ မၼ်းၵေႃႈဢမ်ႇထွမ်ႇ မၼ်းဝႃႈ ပေႃးလႆႈတၢႆယူႇတီႈဝတ်ႉတႄႉလႄႈ ဢဝ်ႁူဝ်မွၼ်ၶူဝ်လႆၼႆႉၵေႃႈ ပေႉၸႂ်ဢႃႈဝႃႈ မၼ်းဝႃႈ။ ၵွပ်ႈပိူဝ်ႈမၼ်းလႆႈႁဵတ်းလႆႈသၢင်ႈ မၼ်းၵေႃႈဢုပ်ႇလွင်ႈမၼ်းႁဵတ်းတိၵ်းတိၵ်းၼၼ်ႉၼႃႇ။ ပႆၸူၼ်မႃးႁဵတ်းတြႃးမိူဝ်ႈလႂ်ၵေႃႈ ဢမ်ႇတၼ်းဝႃႈ ပဵၼ်ၼႆႉပဵၼ်ၼၼ်ႉဝႃႈ ၸိူင်ႉၼၼ်ၸိူင်ႉၼႆ မၼ်းပဵၼ်သင် ယႃႇပေမႆႈၸႂ်ၼႆႉ ႁဵတ်းၸိူင်ႉၼႆပႆ ပေႃးထိုင်မိူဝ်ႈတၢႆမႃးယဝ်ႉၼႆႉၼႆႉ လုၵ်ႈမၼ်းၼၼ်ႉ ပိူၼ်ႈတေဢဝ်မႃးဝႆႉ ပီႈၼွင်ႉၶဝ်ဝႃႈ တေမႃးယွၼ်းဝႆႉ တီႈဢၼ်မၼ်းႁဵတ်းဝႆႉ တီႈလိၼ်ၵေႃႈ မၼ်းပဵၼ်ၵူၼ်းတီႈသိုဝ်ႉဝႆႉ လႄႈသင်ဝတ်ႉဝႃးၵေႃႈ မၼ်းပဵၼ်ၵူၼ်းဢွၼ်ႁူဝ်ထူဝ်ၼႃႈ လႆႈႁဵတ်းဝႆႉ။ ၵမ်းၼႆႉ ထိုင်မိူဝ်ႈတၢႆမႃးၼႆႉ လုၵ်ႈမၼ်းၼႆႉ ပိူၼ်ႈပၼ်ပႆဝတ်ႉ ႁႂ်ႈဝႆႉဝတ်ႉ။ ၶဝ်ဝႃႈ မၼ်းမီးတီႈၶွင်မၼ်းၵေႃႈ ဢဝ်ဝႆႉတီႈမၼ်းၵေႃႈလႆႈလူး၊ ၵေႃႇပဵၼ်ၵွင်မူး ၵေႃႇပဵၼ်ထၢတ်ႈၵေႃႈလႆႈလူး၊ ဢမ်ႇလႆႈဝႃႈ ၶဝ်ဢမ်ႇပၼ်ဝႆႉ။ ၵွပ်ႈပိူဝ်ႈသင်ၼႆ ပေႃးၵၢင်ၶိုၼ်းမႃး မႃးယွၵ်ႇပိူၼ်ႈတိၵ်းတိၵ်းဝႃႈ ပဵၼ်ၽဵတ်ႇ ၶဝ်ၵူဝ်ၽဵတ်ႇၼၼ်ႉၼႃႇ ၶဝ်ၵူဝ်ၽဵတ်ႇမၼ်း။ ပေႃးပဵၼ်ၸိူင်ႉၼၼ် ၸၢင်ႈယူႇဢႃႈ မၼ်းလႆႈႁဵတ်းလႆႈသၢင်ႈဝႆႉၵေႃႈ ဢဝ်ပိူၼ်ႈပႆပွႆႇတီႈလွႆၽႃမီပုၼ်ႉၼႃႇ။ ႁဵတ်းပႆႁဵတ်းမႃး ဢမ်ႇလႆႈယူႇ။ ဢၼ်ၼႆႉၵေႃႈ မီးမႃးယဝ်ႉဢႃႈ။ ဢၼ်ၼႆႉ လႆႈႁူႉလႆႈႁၼ် ႁဝ်းယၢမ်ႈႁဵတ်းၵေႃႉၵၼ်မႃး။ ပိူၼ်ႈၵေႃႈ ပႆႁွင်ႉမိူဝ်ႈလႂ် ပၢင်တြႃး ပိူၼ်ႈမႃးပဵၼ်ႁႃႈႁူၵ်းပွၵ်ႈၵေႃႈ တီႈမၼ်းၼင်ႈတႄႉတႄႉၵေႃႈ ဢမ်ႇမီး၊ ၼင်ႈတႄႉၼင်ႈ ႁူဝ်ၸူဝ်ႈၵႅပ်ႈၸူဝ်ႈၶၢဝ်းဝႆႉၵေႃႈ လုၵ်ႉဢႃႈ။ မၼ်းသမ်ႉဢဝ်တႃႇၼပဵၼ်ႁႅင်းယႂ်ႇပူၼ်ႉၼႆလႄႈ ဢမ်ႇၸၢင်ႈပတိပတ်ႉၼၼ်ႉၼႃႇ ၵေႃႈဢမ်ႇၸၢင်ႈႁဵတ်းၸိူဝ်း မၼ်းၵေႃႈႁဵတ်းလႆႈၶႃႈၼၼ်ႉၵေႃႈ ဢဝ်မၼ်းဝႃႈၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈ ၵေႃႉၼိုင်ႈ ဢၼ်ႁဝ်းတေလႆႈတူဝ်ထွပ်ႇမႃးၼၼ်ႉ။ ဢၼ်ၼႆႉ ထႅင်ႈၵေႃႉၼိုင်ႈ ထႅင်ႈၸဝ်ႈၼိုင်ႈၶႃႈ ပဵၼ်ၸဝ်ႈမျၢတ်ႈဢၼ်ၼႆႉ မီးတီႈမီးတၢင်းမႃး ပဵၼ်ႁူၺ်ႈပဵၼ်လွႆဢႃႈ ႁဝ်းဢမ်ႇဝႃႈၸိုဝ်ႈၼေႃႈ ပေႃးဝႃႈၸိုဝ်ႈၵေႃႈ မၼ်းဢမ်ႇလီ။ တီႈလႂ်ၵေႃႈ မၼ်းပႆႁဵတ်းပႆသၢင်ႈဝႆႉသဵင်ႈသဵင်ႈ ပဵၼ်တီႈဢၼ်ၵႂၢင်ႈဢၼ်ယႂ်ႇ ဢမ်ႇၸႂ်ႈဝႃႈၶွင်လဵၵ်ႉလဵၵ်ႉ။ မိူၼ်မီးလုၵ်ႈၼွင်ႉတပႄးၼမ်ဝႃႈၼမ်ဢႃႈ။ တႃႇၼႆႉ ပေႃးပႆႁဵတ်းယဝ်ႉၼႆ လုၵ်ႈမၼ်းၼႆႉ မိူဝ်ႈလဵဝ်ၼႆႉ ဢဝ်ပႆဝႆႉ တီႈပႆယွၼ်ႈဝႆႉ တီႈမၼ်းႁဵတ်းၼႆႉ ပိူၼ်ႈပၼ်ဝႆႉ။ တီႈမၼ်းၼႆႉ မၼ်းၸႂ်ႈၶွင်ၵႄႇၵႄႇ ဢၢၼ်ႇႁူဝ်ပၢၵ်ႇႁူဝ်ႁဵင် ဢေႇၵႃႇမၼ်း ပႆဝႆႉၼႆႉ ၶဝ်ဢမ်ႇၽွမ်ႉဢႃႈ တီႈႁႂ်ႈဝႆႉၼႃႇ။ တူၺ်းလူ မၼ်းလီၵိူတ်ႇသင်ႇဝေႇၵ မၼ်းလီၵူဝ်လီၵၢပ်ႈၵၼ်ၼႃႇ။ ဢၼ်ၼႆႉ ၸင်ႇဝႃႈ ပေႃးႁဝ်းဢမ်ႇမေႃဝႆႉဝၢင်းၸႂ် ႁဝ်းဢမ်ႇမေႃၽိုၵ်းမေႃၵျၢင်ႉတိုဝ်းၵမ်ဢဝ်ၼႆတႄႉၵေႃႈ ၸင်ႇဝႃႈ ဢၼ်ႁဝ်းၶႂ်ႈတၢႆ ၶႂ်ႈတၢႆဝႃႈၼၼ် ႁဝ်းတေပႆတၢႆတီႈႁိူၼ်းၽႂ် တေပႆတၢႆတီႈဝၢၼ်ႈၼႆႉ ဢေႃႈ ၵဝ်ၼႆႉ ထဝ်ႈၵႄႇမႃးယဝ်ႉဝႃႈ ယူႇႁၢင်ႈၵွႆၵေႃႈ တုၵ်ႉၶ ၵဝ်မီးလုၵ်ႈမီးလၢၼ် မီးပီႈမီးၼွင်ႉၵေႃႈ ၵဝ်တေပႆယူႇၸွမ်းသူ ပဵၼ်ႁိုဝ်မႃးၵေႃႈယဝ်ႉဢႃႈ ႁႂ်ႈလႆႈတၢႆၼႂ်းတိၼ်ၼႂ်းမိုဝ်းသူဢႃႈ ၼႆ ၶဝ်ဢမ်ႇၽွမ်ႉ ပႆထၢမ်တူၺ်းလူး။ ၵွပ်ႈပိူဝ်ႈႁဝ်းထဝ်ႈႁဝ်းပဵၼ်ၼေႃႈ ၶဝ်ၵေႃႈတေႁႃၶေႃႈဢၢင်ႈ မႄႈႁဝ်းယူႇတီႈၼၼ်ႈ ဢမ်ႇပဵၼ်သင် ပေႃးၸၢင်ႈသွင်ႇၵေႃႈ တေသွင်ႇမႃးယူႇငိုၼ်းတႄႉ ၸၢင်ႈသွင်ႇၵေႃႈ ဢမ်ႇပဵၼ်သင်ဢႃႈ ဢၼ်မီးႁႆႈမီးသူၼ်မီးၼႃးၵေႃႈ ဢမ်ႇပဵၼ်သင် ဢမ်ႇပၼ်ၶဝ်ၵေႃႈလႆႈဢႃႈ။ ၵွပ်ႈပိူဝ်ႈမၼ်းမီးၵႃႈမီးၶၼ်ၼၼ်ႉၼေႃႈ ပိူၼ်ႈၶႂ်ႈလႆႈၼေႃႈ ပေႃးမီးၵႃႈမီးၶၼ်ၼႆ ႁိမ်ၵၼ် ပေႃးဢမ်ႇတၼ်းႁူႉတူဝ်ဢႃႈ ႁူဝ်ပေႃးတမ်ၵၼ်ၼႃႇ ၵွပ်ႈပိူဝ်ႈမၼ်းမီးၵႃႈမီးၶၼ်ၼၼ်ႉၼႃႇ ၽႂ်ၵေႃႈဢမ်ႇၶႂ်ႈလႆႈ။ ႁဝ်းဝႃႈ တႃႇႁဝ်းတေဝၢင်းသၢႆၸႂ် ဢႃႇယု ဢသၢၵ်ႈသၢႆၸႂ်ၼႆႉ ႁဝ်းတေပႆဝၢင်းတီႈလႂ်ၵေႃႈ ပိူၼ်ႈဢမ်ႇၶႂ်ႈလႆႈ။ လိူဝ်သေၼႂ်းသႃႇသၼႃႇပုတ်ႉထၸဝ်ႈၼႆႉ ဢဝ်မူတ်းမူတ်းဢႃႈ။ ၸႂ်ၼႆႉၵေႃႈ မၼ်းၸႂ်ၶွင်ၵဝ် ၵဝ်တၢၼ်ႈပၼ်ၽြႃးပုတ်ႉထၸဝ်ႈယဝ်ႉဢႃႈ။ ပုတ်ႉထၸဝ်ႈဢမ်ႇဝႃႈ ဢမ်ႇဢဝ်ၵူၺ်း ပေႃႈဢွၵ်ႇမႄႈဢွၵ်ႇ ဢမ်ႇၶႂ်ႈလႆႈ။ မၼ်းၸဝ်ႈၵေႃႈဢမ်ႇဝႃႈ။ ထမ်းတီႈဝႃႈဝႆႉၼၼ်ႉၵေႃႈ ၸႂ်သေတီႈမၼ်းၸႂ်ၶွင်ႁဝ်း မၼ်းၶႂ်ႈတၢႆတီႈလႂ်ၵေႃႈ ပွႆႇမၼ်းလူးၼႆ။ ထမ်းၼႆႉၵေႃႈ ဢမ်ႇဝႃႈ ၼင်ႇၵဝ်ႇဝႃႈ ဢမ်ႇဢဝ်ယဝ်ႉ ၸႂ်ၼၼ်ႉၵေႃႈ ဢမ်ႇဝႃႈ ဢမ်ႇၶႂ်ႈလႆႈယဝ်ႉ။ ၸိူင်ႉၼႆ သင်ႇၶႃႇၼႆႉၵေႃႈ မိူၼ်ၵၼ်သေၼၼ်ႉၼႃႇ။ ၼႆႉ မႃးလူးၼႆႉ မိူဝ်ႈႁဵတ်းပႆႁဵတ်းမႃးၼႆႉ ႁဝ်းဝႃႈ ၼႂ်းဝၢၼ်ႈၼႂ်းမိူင်းၼႆႉ ပေႃးဝႃႈတၢႆမႃးၼႆႉ ၼႂ်းဝၢၼ်ႈၼႂ်းၶူင်ၼႆႉ ပိူၼ်ႈယင်းပၼ်ဝႆႉလူး။ မၢင်ပွၵ်ႈတၢႆတၢင်းၼွၵ်ႈမႃး ပၼ်ဝႆႉဝႃႈ ၵမ်းၼႆႉ မႄႈဝၢၼ်ႈမႄႈၶူင်ဝႃႈ ၵူၺ်းၵႃႈ ႁဵတ်းပႆႁဵတ်းမႃးၼႆႉ ပိူၼ်ႈဢဝ်မႃးတီႈဝတ်ႉသဵင်ႈသဵင်ႈဢႃႈ။ ပေႃးတၢႆၵေႃႈ မႃးဝႆႉဝတ်ႉဢႃႈ ယဝ်ႉဢႃႈ လႆႈသုၵ်ႉသၵ်ႉသင်ၼႃႇ။ ၶႂ်ႈဝႆႉလၢႆဝၼ်းၵေႃႈလႆႈဢႃႈ ပေႃးမႃးတီႈဝတ်ႉတႄႉ ၶႂ်ႈဝႆႉပဵၼ်လိူၼ်ပဵၼ်ပီၵေႃႈလႆႈဢႃႈ ပေႃးမီးငိုၼ်း။ မၢင်ၵေႃႉဢမ်ႇမီးငိုၼ်းၼႆၵေႃႈ ဢၼ်ပိူၼ်ႈၶႂ်ႈႁဵတ်းပွႆးတေႃႇပွႆးလွင်းၼၼ်ႉၵေႃႈ မႃးဝႆႉတီႈဝတ်ႉ။ ပေႃးတုၽႃႉတၢႆၼႆၵေႃႈ ပိူၼ်ႈၶႂ်ႈယူႇႁိုင်ဢႃႈၼေႃႈ ပိူၼ်ႈဢဝ်ႁႃငိုၼ်းလူး လူဝ်ႇႁဵတ်းပွႆးတေႃႇပွႆးလွင်း လူဝ်ႇဢဝ်ငိုၼ်းၶဝ်ႈထွင်ႈၼၼ်ႉၼႃႇၼေႃႈ။ ၶဝ်ႈဝတ်ႉတႄႉဢမ်ႇႁူႉဢႃႈ ၶဝ်ႈဢမ်ႇႁူႉဢႃႈ ဢၼ်ၶဝ်ႈထွင်ႈၼႆႉ တိုၼ်းတေၶဝ်ႈမၼ်းမႃးၼႃႇ။ ဢၼ်ၼၼ်ႉၵေႃႈ ပိူၼ်ႈၵေႃႈၶႂ်ႈလႆႈယူႇဢႃႈ ၵူၺ်းၵႃႈ ပေႃးဢဝ်ပႆဝႆႉတီႈႁိူၼ်းၼႆႉ ပိူၼ်ႈဢမ်ႇဢဝ် ပႆဝႆႉႁိူၼ်းပီႈႁိူၼ်းၼွင်ႉၵေႃႈ ပိူၼ်ႈဢမ်ႇၶႂ်ႈလႆႈ ပႆတၢႆႁိူၼ်းပီႈႁိူၼ်းၼွင်ႉ ႁိူၼ်းလုၵ်ႈႁိူၼ်းလၢၼ်ၵေႃႈ ဢမ်ႇမီးၽႂ်ၶႂ်ႈလႆႈ။ ၵူၺ်းၵႃႈ ပေႃးမႃးတၢႆၼႂ်းသႃႇသၼႃႇၼႆႉ မၼ်းဢမ်ႇမီးၽႂ်ပွင်ႉၽႂ်လႃႇ ပိူၼ်ႈၵေႃႈၶႅၼ်းၸူမ်းယူႇၼင်ႇၵဝ်ႇ။ ႁဝ်းဝႃႈတိုၵ်းတိုင်ဝႃႈၵမ်းတႄႉၽွင်ႈ ၵမ်းလဵၼ်ႈၽွင်ႈၼၼ်ႉၼႃႇၼေႃႈ။ ၵူၺ်းၵႃႈ မၼ်းပဵၼ်တႄႉၵႃႈ ႁဝ်းဝႃႈဢဝ်လွင်ႈတႄႉမႃးဝႃႈ ဢမ်ႇၸႂ်ႈဢဝ်လွင်ႈလဵၼ်ႈမႃးဝႃႈၼၼ်ႉၼႆႉ။ ပေႃးၸိူင်ႉၼၼ် ၸႂ်ႁဝ်းၵေႃႈ ယႃႇပေႁၵ်ႉတူဝ်ၵူဝ်တၢႆၼၼ်ႉၼႃႇ။ ပေႃးမၼ်းမႃးတီႈၸႂ်ႁဝ်းၼႆႉၵေႃႈ ဢေႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ်လူးၼႆႉ မၼ်းပဵၼ်ဢၼတ်ႉတႃႇ ပဵၼ်သင်ၵေႃႈယဝ်ႉ မၼ်းဢမ်ႇၸႂ်ႈၶွင်ၵဝ်ယဝ်ႉ ၵေႃႈဢမ်ႇၶႂ်ႈလႆႈယဝ်ႉဢႃႈ။ ဢၼ်ၼႆႉသွင်။ ၵႃႈၼႆႉသၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း မီးယုမ်ႉၵူဝ်ၵူဝ် မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ၵူၺ်းၵႃႈ မၼ်းပဵၼ်လႆႈသေႇသေႇဝႃႈ တုၵ်ႉၶၵေႃႈ ဢမ်ႇပဵၼ်လႆႈ သုၶၼၼ်ႉလူး ပဵၼ်လႆႈသေႇသေႇ ဢမ်ႇပဵၼ်လႆႈ ၵမ်းၵေႃႈတုၵ်ႉၶ ၵမ်းၵေႃႈသုၶ။ ထမ်ႇမတႃႇၶွင်လူၵ်ႈႁဝ်းတႄႉၵေႃႈ ၶႂ်ႈၸိူၵ်ႈဢၼ်မူၼ်ႈဢၼ်ပျေႃႇၵူၺ်း တုၵ်ႉၶၼႆႉ ဢမ်ႇၶႂ်ႈထူပ်းၶႂ်ႈၺႃး ၶႂ်ႈလႆႈသုၶဢၼ်လဵဝ်ၵူၺ်း။ ၵူၺ်းၵႃႈ မၼ်းဢမ်ႇပဵၼ်လႆႈလူး ၵမ်းတုၵ်ႉၵမ်းသုၵ်းလူး လႅၵ်ႈလၢႆႈပႆတိၵ်းတိၵ်းၼႃႇ။ ႁဝ်းသမ်ႉၸိူၵ်ႈလူးဢၼ်သုၵ်း ဢၼ်ပျေႃႇမူၼ်ႈသိူဝ်းၼၼ်ႉ တုၵ်ႉၶႁဝ်းသမ်ႉၵူဝ်လူး။ ၵူၺ်းၵႃႈ ဢၼ်ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉ သမ်ႉလႆႈမႃးၽိုၵ်းဝႆႉ။ တုၵ်ႉၶၼႆႉၵေႃႈဢမ်ႇၵူဝ် သုၶၼႆႉၵေႃႈဢမ်ႇၼႅတ်ႈၸူမ်း ယူႇၵပ်းတုၵ်ႉၶဢမ်ႇၵူဝ်တုၵ်ႉၶ ယူႇၵပ်းသုၶဢမ်ႇတိတ်းသုၶ။ ၸဵပ်း ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ၊ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ၊ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၸဵပ်းၼႆႉ ႁဝ်းပႆပၼ်ပိူၼ်ႈ ပိူၼ်ႈဢမ်ႇၶႂ်ႈလႆႈ။ ပႆပၼ်ပီႈပၼ်ၼွင်ႉ ပၼ်ႁေႃပၼ်ႁိူၼ်း ပၼ်ဝၢၼ်ႈပၼ်ၶူင် ဢမ်ႇမီးၽႂ်ၶႂ်ႈလႆႈ။ ပေႃးႁဝ်းပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈၼႆႉၵွၼ်ႇၼႃႇ၊ ပေႃးႁဝ်းတိတ်းမႃး ပဵၼ်ဝတ်းပဵၼ်ဢႆၸိူင်ႉၼႆ ႁဝ်းပႆယူႇတီႈလႂ် ပိူၼ်ႈပၼ်ယူႇဢႃႈ။ မိူၼ်မိူဝ်ႈၵူႈပွၵ်ႈပူၼ်ႉမႃး ၼႂ်းပၢၼ်ၶူဝ်ႇဝိတ်ႉ 19 ၼၼ်ႉၼႃႇ ပိူၼ်ႈပေႃးလႆႈပူၵ်ႉႁူပူၵ်ႉတႃ ႁူဝ်လႆႈတိူဝ်ႉလႆႈတိတ်းလႆႈၸမ်ၵၼ်ၼႆႉ၊ ပေႃႈမႄႈၵၼ်ၵေႃႈ ပေႃးဢမ်ႇၸၢင်ႈယူႇၸွမ်းၵၼ်၊ လုၵ်ႈလၢင်းၵၼ်ၵေႃႈ ဢမ်ႇၸၢင်ႈယူႇၸွမ်းၵၼ်၊ ဢမ်ႇၸၢင်ႈၵိၼ်ၶဝ်ႈႁူမ်ႈၵၼ်။ မၼ်းၵူဝ်ၵၼ်တၢၼ်ႇၼၼ်ႉလူး။ ယူႇယူႇလႄႈ ႁဝ်းဝႃႈ ႁဝ်းတေဢဝ်ၸဵပ်းမႃးပၼ်သူၼေႃႈ၊ တေဢဝ်တုၵ်ႉၶမႃးပၼ်သူၼေႃႈ ၼႆႉ ဢမ်ႇမီးၽႂ်ဢဝ်လႆႈ။ ႁိူၼ်းၼႂ်းဝၢၼ်ႈၼႂ်းၶူင်ၼႆႉၵေႃႈ ပိူၼ်ႈဢမ်ႇဢဝ်။ ၵူၺ်းၵႃႈ ၼႂ်းသႃႇသၼႃႇပုတ်ႉထၸဝ်ႈၼႆႉ သမ်ႉဢဝ်။ ၵူၼ်းပတိပတ်ႉတႄႉတႄႉ ပေႃးၶဝ်ႈၸႂ်ၼႆႉ ဢဝ်ယူႇ။ ၵူၼ်းဢၼ်ၼင်ႈတြႃးလႄႈ ဢမ်ႇႁၼ်ၸဵပ်းၼၼ်ႉၼႃႇ ၶဝ်ၶႂ်ႈလႆႈၼႃႇၼၼ်ႉ သွင်ပၼ်ၶဝ်ၽွင်ႈ။ ပေႃး ပေႃးႁဝ်းထၢမ်ပိူၼ်ႈတူၺ်း ၸဵပ်းၼႆႉ မၼ်းပေႃးၸဵပ်းၵႃႈႁိုဝ်ၼႆ မၼ်းပေႃးၸဵပ်းၵႃႈႁိုဝ်ၵေႃႈ ၸဵပ်းၼႆႉ ဢဝ်ၵူၺ်ႇၵႂႃႇၽွင်ႈလူးၼႆ ဢဝ်ပၼ်ဢိတ်းၼိုင်ႈၼေႃႈ ၸင်ႇတေလႆႈၵမ်းၼႆႉၼႃႇ ၶဝ်ယွမ်းဢဝ်ၵမ်းၼႆႉ ပေႃးဝႃႈပၼ်ၵၼ်လႆႈၼႆ ဢၼ်ပိူၼ်ႈႁဵတ်းတႄႉ ပိူၼ်ႈသမ်ႉၶႂ်ႈလႆႈ ၸဵပ်းၼႆႉ ဢၼ်ႁဝ်းမႃးတႄႉ ႁဝ်းသမ်ႉၶႂ်ႈႁႂ်ႈၸဵပ်းၼႆႉႁၢႆ ၵူၺ်းၵႃႈ ၸဵပ်းၼႆႉ မၼ်းပဵၼ်ယႃႈလီ ႁဝ်းသမ်ႉႁူႉ ႁဝ်းသမ်ႉထၢင်ႇဝႃႈမၼ်းပဵၼ် ႁဝ်းသမ်ႉထၢင်ႇဝႃႈမၼ်းပဵၼ်ၽီပဵၼ်ၽဵတ်ႇ ဢၼ်ၸဵပ်းၼႆႉ တီႈတႄႉ ပေႃးဢမ်ႇမီးၸဵပ်းၼႆႉ ဢမ်ႇပႆလႆႈဝႃႈ ၼိပ်ႉပၢၼ်ႇၼႆႉ တႃႇတေပႆၼိပ်ႉပၢၼ်ႇၼႆႉ တေလႆႈမီးၸဵပ်းဝႃႈ ပေႃးဢမ်ႇမီးၸဵပ်းၼႆႉ ဢမ်ႇၸၢင်ႈပႆလႆႈၼိပ်ႉပၢၼ်ႇဝႃႈ ပေႃးတေဢွၵ်ႇတႃႈဢွၵ်ႇတၢင်းၼႆႉ လူဝ်ႇမီးၼမ်ႉမၼ်း မီးငိုၼ်းဝႃႈ ၸင်ႇတေပႆလႆႈဝႃႈ လူဝ်ႇလႆႈမီးၼမ်ႉမၼ်းၶီႇဝႃႈ ပေႃးတေဢွၵ်ႇတၢင်း ပေႃးတေၶီႇၵႃးၼႆႉ တေလႆႈမီးၼမ်ႉမၼ်းဝႃႈ ပေႃးဢမ်ႇမီးၵႃႈၼမ်ႉမၼ်းၼႆႉ ပႆဢမ်ႇလႆႈဝႃႈ ပေႃးတေပႆမိူင်းၼႆႉမိူင်းၼၼ်ႉ ပေႃးတေပႆၼိပ်ႉပၢၼ်ႇၼႆႉ ပေႃးဢမ်ႇမီးၸဵပ်းသမ်ႉ ဢမ်ႇပႆလႆႈဝႃႈ ဢၼ်ၼႆႉၵေႃႈ ႁႂ်ႈႁဝ်းပွင်ႇ ၸင်ႇဝႃႈ ၼႂ်းသႃႇသၼႃႇပုတ်ႉထၸဝ်ႈၼႆႉ ၸဵပ်းၵေႃႈမႃးၼေႃႈ မႃးပၼ်ၼေႃႈ ဢမ်ႇပဵၼ်သင်ၼႆႉ ၸုၼ်ႇပၼ်ၼေႃႈ ဢမ်ႇပဵၼ်သင် တေႁပ်ႉဢဝ်ယူႇ တူဝ်ၸဝ်ႈၵဝ်ႇၼႆႉ လူဝ်ႇၶတ်းၸႂ်ၵႄႈ ဢမ်ႇၶႂ်ႈလႆႈတူဝ်ၵေႃႈ ဢဝ်မႃးၼေႃႈ ဢမ်ႇၶႂ်ႈလႆႈၸႂ်ၵေႃႈ ဢဝ်မႃးၼေႃႈ ဢမ်ႇၶႂ်ႈလႆႈၸဵပ်းၵေႃႈ ဢဝ်မႃးၼေႃႈ ယွမ်းႁပ်ႉဢႃႉ ယွမ်းႁပ်ႉသဵင်ႈသဵင်ႈဢႃႉၼႆႉ မၼ်းဢမ်ႇၸႂ်ႈၶွင်ႁဝ်း ဢၼ်ဝႃႈၼၼ်ႉၵေႃႈ ၸုၼ်ႇမႃး ပေႃးဢမ်ႇၸႂ်ႈၶွင်ႁဝ်းၵေႃႈ ဢဝ်မႃးသဵင်ႈသဵင်ႈၼႆႉ ဢဝ်ဝႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ၼႃႇ ထမ်ႇတင်းသဵင်ႈၼႆႉ ပဵၼ်ဢၼတ်ႉတႃႇလူး မၼ်းဢမ်ႇၸႂ်ႈၶွင်ၵဝ် ဢမ်ႇၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ် ၵဝ်ထဝၢႆႁႂ်ႈ ၽြႃးပုတ်ႉ ၽြႃးထမ်ႇ ၽြႃးသင်ႇၶႃႇယဝ်ႉ မၼ်းဢမ်ႇသႅင်ႇသင်ၵဝ်ယဝ်ႉၼႆၵေႃႈ လိူဝ်သေၼႂ်းလေႃးၵလူင်ၼႆႉ ဢမ်ႇမီးၽႂ်ထၢၼ်ႇလႆႈ လိူဝ်သေၽြႃးပုတ်ႉ ၽြႃးထမ်ႇ ၽြႃးသင်ႇၶႃႇ လိူဝ်သေသႃႇသၼႃႇပုတ်ႉထၸဝ်ႈၵေႃႈ ဢၼ်ႁပ်ႉႁွင်းလႆႈ ဢၼ်တီႈဝႃႈမႃးတင်းသဵင်ႈၼႆႉ ပႆပၼ်ၽႂ်ၵေႃႈ ၽႂ်ဢမ်ႇဢဝ် တူဝ်ႁဝ်းၼၼ်ႉ ၸႂ်ႁဝ်းၼၼ်ႉ ဝေႇတၼႃႇၶွင်ႁဝ်းၼၼ်ႉ ဢမ်ႇမီးၽႂ်ထၢၼ်ႇလႆႈ ပေႃးဢမ်ႇမီးၽႂ်ထၢၼ်ႇလႆႈၵေႃႈ ႁဝ်းဢမ်ႇလူဝ်ႇသေလၢႆဢႃႉ ႁဝ်းလူဝ်ႇပေႉတူဝ်ပေႉၸႂ် လူဝ်ႇႁတ်းၸုၼ်ႉတူဝ်ၸုၼ်ႉၸႂ် လူဝ်ႇၸွႆႈတူဝ်ၸဝ်ႈၵဝ်ႇႁႂ်ႈလႆႈ တီႈပိုင်ႈဢိင်ႁဝ်းၼႆႉ မၼ်းဢမ်ႇမီးသင်လိူဝ်သေထမ်ႇ ထမ်ႇမၼ်းဝႃႈၼႆႉ ပဵၼ်ဢၼတ်ႉတႃႇၼၼ်ႉၼႃႇ ၼႃႇ မၼ်းၸဵပ်းတီႈလႂ်ၵေႃႈယဝ်ႉဢႃႉ သေတီႈယႃၵေႃႈ ယႃဢမ်ႇႁၢႆဢဝ်ၼႃႇ ၵိၼ်ၵေႃႈ ပေႃးတိူဝ်ႉၵေႃႈလူး ပေႃးၼႂ်းမိူဝ်ႈယႃဢမ်ႇႁၢႆဢဝ်ၵေႃႈ ႁဝ်းလူဝ်ႇဢဝ်ထမ်ႇၼၼ်ႉယႃ ဢဝ်ဢၼတ်ႉတႃႇၼၼ်ႉယႃ ဢေႃႈ ဢမ်ႇၸႂ်ႈၶွင်ၵဝ်တႄႉလူးၼႆႉ ၵဝ်ယႃၵႂႃႇႁိုဝ်ၵေႃႈ ဝၼ်းၼိုင်ႈၵေႃႈ တေမိူၼ်ႁိူၼ်းတီႈဢၼ်မူတ်ႉပူၵ်းမူင်ႈမႅင်းသႆႈၵိၼ်မႃးႁိုင် ပဵၼ်ပၢၵ်ႇသွင်ပၢၵ်ႇ ၸမ်ၵူၼ်ႈၸမ်လူႉၸမ်ပင်းမႃးယဝ်ႉ မၼ်းၶႂ်ႈတႃးၵႂႃႇႁိုဝ်တၢင်းၼွၵ်ႈမၼ်းၵေႃႈ ဝၼ်းၼိုင်ႈၵေႃႈ မၼ်းတေၵူၼ်ႈတေပင်းၵူၺ်း ဢမ်ႇမီးတီႈပေသင် မၼ်းဢမ်ႇၸႂ်ႈၶွင်ၵဝ်လူးၼႆႉ တူဝ်ၼႆႉ ၸႂ်ၼႆႉၵေႃႈမိူၼ်ၵၼ် ဢမ်ႇၸႂ်ႈၸႂ်ၵဝ်လူးၼႆႉ ၸဵပ်းတီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉၵေႃႈမိူၼ်ၵၼ် မၼ်းဢမ်ႇၸႂ်ႈၸဵပ်းၵဝ်လူးၼႆႉ ပဵၼ်ဢၼတ်ႉတႃႇၼႆႉ ဢၼ်ၼႆႉမၼ်းပဵၼ်ယႃႈလီ ယႃႈတီႈႁဝ်းပူၼ်ႉတၢင်းတုၵ်ႉၶၶၢၼ်ၸႂ် ဢမ်ႇလႆႈပႆပဵၼ်ၽဵတ်ႇပဵၼ်ၽီ ဢမ်ႇလႆႈပဵၼ်ဢသုရၵၢႆ ဢမ်ႇလႆႈပဵၼ်သတ်းတိရတ်ႉသၢၼ် ဢမ်ႇလႆႈပႆပဵၼ်တွၵ်ႇၼႃႇလၢႆးၼၼ်ႉၼႃႇ ပေႃးႁဝ်းၸႂ်တိတ်းၸႂ်ၸပ်းၸႂ်ပဵၼ် တၢႆလူၺ်ႈလွင်ႈလေႃးၽ ၸႂ်တိတ်းၵေႃႉၼႆႉ ၸႂ်တိတ်းၵေႃႉၼၼ်ႉၼႆၵေႃႈ ပေႃးတၢႆပႆၵေႃႈ ပႆပဵၼ်ၽဵတ်ႇ ပႆဝတ်ႉပႆဝႃး ပႆႁေႃပႆႁိူၼ်း ပႆႁူၼ်ပႆသူၼ်ပႆႁႆႈ ပႆမေႃႈငိုၼ်းမေႃႈၶမ်းၼၼ်ႉၼႃႇ ပေႃးၽင်မေႃႈငိုၼ်းမေႃႈၶမ်းဝႆႉၵေႃႈ ပေႃးတၢႆလူၺ်ႈလွင်ႈလေႃးၽ ပေႃးတၢႆလူၺ်ႈလွင်ႈမႃႇၼ ဝႃႈၸဝ်ႈၵဝ်ႇၼႆႉ ႁဵတ်းမႃးမူတ်းယဝ်ႉဢႃႈ ၵၢၼ်တၢင်းလီၼႆႉ ၵုသူဝ်ႇတၢင်းလီ လႆႈလူလႆႈတၢၼ်းမႃးၼမ်ဢႃႈ ဝႃႈၵၢၼ်တြႃးၼႆႉ ႁဵတ်းၵေႃႈ ဢမ်ႇပဵၼ်သင်ဢႃႈ မၼ်းတိုၼ်းတူၵ်းတီႈၸႃႉၼႆႉ ဢၼ်ၼၼ်ႉဝႃႈ တၢႆလူၺ်ႈလွင်ႈမႃႇၼ။ ပေႃးမိူဝ်ႈၸဵပ်းမိူဝ်ႈၶိုၼ်ႈမႃးၼႆႉ ဢမ်ႇၶုၵ်းၸႂ်လႆႈသင်ဢႃႈ ၵၢၼ်တၢင်းလီမႃးၼႆႉ ႁၢႆမူတ်း လိုမ်းပႅတ်ႈမူတ်း ၵၢၼ်တၢင်းလီၼႆႉ ပႆၶုၵ်းၸႂ်လႆႈၵၢၼ်လီၵႄႈ ပေႃးႁဝ်းၸမ်တၢႆမႃး ပေႃးႁဝ်းၽိုၵ်းဝႆႉ မိူၼ်ႁဝ်းမႃးယွၼ်းသိၼ်ယွၼ်းထမ်းတီႈဝတ်ႉ ၵၢင်ၶိုၼ်းမႃး မႃးဢဝ်သိၼ် ၵၢင်ဝၼ်းမႃးသမ်ႉပႆႁႃပႃႁႃႁွႆၸိူင်ႉၼၼ် ႁႃၵူပ်းႁႃၶဵတ်ႇၸိူင်ႉၼၼ် ဢၼ်ၼႆႉပိူၼ်ႈႁွင်ႉဝႃႈ ဢသုရၵၢႆပိၼ်ႈၽူၼ်ၼႃႇ။ ပေႃးႁဝ်းႁဵတ်းတၢင်းလီမိူဝ်ႈၵၢင်ၶိုၼ်းၼႆႉၵေႃႈ ႁဝ်းသမ်ႉပႆပဵၼ်တေႇဝပုတ်ႉတေႇဝရႃႇ သဝူၺ်သုၶ ၵူၺ်းၵႃႈ ပေႃးၵၢင်ဝၼ်းမႃး သမ်ႉမႃးပဵၼ်ၽဵတ်ႇ ပႆတွၵ်ႇၼႃႇလၢႆးဝႃႈ ၼႆႉႁွင်ႉဝႃႈ ဢသုရၵၢႆပိၼ်ႈၽူၼ်မၼ်း။ ပေႃးတၢႆလူၺ်ႈလွင်ႈမေႃးႁ ဢမ်ႇႁူႉသင် တေဢဝ်ဢၼ်လႂ်ပဵၼ်ဢွၵ်ႇပဵၼ်ၸႂ် တေဢဝ်ဢၼ်လႂ်ပဵၼ်ၶေႃႈတြႃး ဢမ်ႇႁူႉၼႆႉ ပေႃးတၢႆသမ်ႉပႆပဵၼ်သတ်းတိရတ်ႉသၢၼ် ပဵၼ်မႃ ပဵၼ်မႅဝ် ပဵၼ်ဝူဝ်း ပဵၼ်ၵႂၢႆး ပဵၼ်ၼွၵ်ႈ ပဵၼ်ၼူ ပဵၼ်သတ်းသွင်တိၼ်သီႇတိၼ် သတ်းဢၼ်မီးတိၼ်ၸိူဝ်းၼႆႉ ၼႆႉပႆပဵၼ်ဢႃႈ။ ပေႃးတၢႆလူၺ်ႈလွင်ႈတေႃးသ ၸႂ်လမ်ၸႂ်ၵမ် ၶုၵ်းၸႂ်လႆႈ ၵၢၼ်မိူၵ်ႈၵၢၼ်လိူင်ႈ တီႈတူဝ်ၸဝ်ႈၵဝ်ႇလႆႈႁဵတ်းဝႆႉဢၼ်လီၼၼ်ႉ ၵႃႈၼႆႉပႆတွၵ်ႇၼႃႇလၢႆးဢႃႈ ပေႃးတၢႆလူၺ်ႈလွင်ႈတေႃးသ။ တၢင်းၵႂႃႇႁဝ်းၼႆႉ မၼ်းမီးဝႆႉၵမ်းလဵဝ်ဢႃႈ။ ပေႃးၸိူင်ႉၼၼ် ပေႃးမၼ်းပဵၼ်သိုဝ်ႈ ပေႃးမၼ်းၸဵပ်းၵႅၼ်ႇ တူင်ႉတွၼ်ႈၼႄးသၢၼ်ႇၶိုၼ်ႈမႃးၵေႃႈ မၼ်းတေၶၢၼ်ၸႂ် မၼ်းတေပဵၼ်တေႃးသ ၸႂ်လမ်ၸႂ်ၵမ် ဢေႃႈ ဢၼ်လွင်ႈတၢင်းၸႂ်လမ်ၸႂ်ၵမ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ်လူးၼႆႉ ဢၼတ်ႉတႃႇ ဢၼ်ၶႂ်ႈလႆႈၶႂ်ႈပဵၼ်ၵေႃႈ ဢမ်ႇၸႂ်ႈၶွင်ၵဝ်လူးၼႆႉ ဢၼတ်ႉတႃႇ။ ဢေႃႈ ၵဝ်ႁဵတ်းသင်မႃးၵေႃႈ မၼ်းပဵၼ်တီႈဢၼ်ဝႆႉဝၢင်းၸႂ်တိူဝ်ႉ၊ ၵဝ်လူဝ်ႇပွင်ႇၸႅင်ႈလႅင်းၸႂ်ထမ်းၵူၺ်း၊ လူဝ်ႇမေႃၸုၼ်ႉတူဝ်ၸုၼ်ႉၸႂ်ၼႆလႆႈၵူၺ်း၊ ဢမ်ႇမီးသင်တီႈပႆၸွမ်းၵဝ်တႄႉ။ လႆႈလူဝိႁၢၼ် ပဵၼ်ယႂ်ႇပဵၼ်လူင် လႆႈလူသဵၼ်ႈတႃႇသၢႆတၢင်း ဢၼ်ႁူဝ်လၵ်းလၵ်း သိပ်းသိပ်းလၵ်းမၼ်း လူထၢတ်ႈပဵၼ်ဢၼ်ႁူဝ်ပၢၵ်ႇႁူဝ်မိုၼ်ႇႁူဝ်သႅၼ်ၼၼ်ႉ မၼ်းၵေႃႈဢမ်ႇပႆၸွမ်းလူးၼႆႉ။ လိူဝ်သေၵၢၼ်လီၵၢၼ်မျၢတ်ႈ တီႈဢၼ်ႁဝ်းလႆႈမေႃဝႆႉဝၢင်းၸႂ်ၵၼ် လူဝ်ႇတီႈပႆၸွမ်း။ ပေႃးႁဝ်းမေႃႁဵတ်းၸိူင်ႉၼႆၼႆၵေႃႈ တၢင်းပႆႁဝ်းၼႆႉ မၼ်းတေၶိုၼ်ႈတၢင်းၼိူဝ်ၵမ်းလဵဝ်၊ ပေႃးတၢႆပႆၵေႃႈ ၶိုၼ်ႈၵမ်းလဵဝ်ဢႃႈၼႃႇ၊ ၶႂ်ႈၶိုၼ်ႈၵေႃႈၶိုၼ်ႈဢႃႈ ပေႃးႁဝ်းဢမ်ႇလိုမ်းဢၼတ်ႉတႃႇၼေႃႈ။ ဢၼ်ၼႆႉၵေႃႈ ႁဝ်းယႃႇပေလိုမ်း၊ ဢၼ်ႁဝ်းမႃးၽိုၵ်းဝႆႉၵေႃႈ ၽိုၵ်းမိူဝ်ႈလဵဝ် ဝၼ်းၼႆႉ သၢမ်ပွၵ်ႈသီႇပွၵ်ႈ ၵေႃႈ မိူၼ်ၼင်ႇႁဝ်းမႃးတိုၵ်းမၼ်းၼႃႇ မိူဝ်ႈလဵဝ်ၼႆႉ ႁဝ်းမႃးၽိုၵ်းသိုၵ်း ႁဝ်းမႃးၽိုၵ်းႁတ်းၽိုၵ်းႁၢၼ် ၽိုၵ်းလပ်ႉမိတ်ႈ။ ဢၼ်ၼႆႉ ပေႃးႁဝ်းပွၵ်ႈပႆႁေႃပႆႁိူၼ်းၼႆႉ ႁဝ်းၵေႃႈယႃႇပေလူင်လိုမ်း မိူဝ်ႈလုၵ်ႉ မိူဝ်ႈၼင်ႈ မိူဝ်ႈၼွၼ်း မိူဝ်ႈၵိၼ် မိူဝ်ႈဢူႈ မိူဝ်ႈလၢတ်ႈ မိူဝ်ႈၸႃ မိူဝ်ႈယဵဝ်ႈ မိူဝ်ႈၶီႈ မိူဝ်ႈပႆ မိူဝ်ႈမႃးၼႆႉ ထုတိယဝတ်ႉၼၼ်ႉၼႃႇ ႁဝ်းၵေႃႈလူဝ်ႇဝူၼ်ႉ ပိၸႃရၼႃ ပဵၼ်ဢၼတ်ႉတႃႇ ဢၼတ်ႉတႃႇ ယႃႇပေလူင်လိုမ်း။ ဢၼ်ၼႆႉၵေႃႈ မၼ်းတေပဵၼ်ဢၼ်ၸွႆႈလိူဝ်ႁဝ်းတႄႉတႄႉ။ တၢင်းပႆႁဝ်းၼႆႉၵေႃႈ မၼ်းတေပႆတၢင်းလီၼၼ်ႉၼႃႇ၊ မၼ်းမီးတီႈပိုင်ႈသင်တႄႉလူးၼႆႉ ပေႃးထဝ်ႈပေႃးၵႄႇမႃးၵေႃႈ မီးတီႈပိုင်ႈလူး လိူဝ်သေထမ်းၵႃႈၼႃႇ တီႈပိုင်ႈ ပဵၼ်တီႈပိုင်ႈဢိင်ႁဝ်းလႆႈ။ ပေႃးၸိူင်ႉၼၼ်ၼႆၵေႃႈ ဢၼ်ၼႆႉၵေႃႈ ႁႂ်ႈႁဝ်းပိၸႃရၼႃယၢဝ်းယၢဝ်း ၶၢဝ်းမၼ်းႁိုင်ႁိုင် ယႃႇပေဝႃႈဝႆးပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ်လႄႈ တီႈဢၼ်ႁဝ်းဝူၼ်ႉၼၼ်ႉ ႁႂ်ႈမၼ်းပေႃးၽဵင်ႇပဵင်းၵၼ်ပႆ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တႃႇတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇပႆ ဢၼ်လႂ်တီႈမၼ်းၽုတ်းပေႃးၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်းပဵၼ်ဢၼတ်ႉတႃႇလႆႈ။ ဢမ်ႇၸႂ်ႈတူဝ်ၵဝ် ဢၼတ်ႉတႃႇ၊ ဢမ်ႇၸႂ်ႈတူဝ်ၸႂ်ၵဝ် ဢၼတ်ႉတႃႇ၊ ဢမ်ႇၸႂ်ႈၸဵပ်းၵဝ် ဢၼတ်ႉတႃႇ၊ ဢမ်ႇမီးပိူၼ်ႈ ဢၼတ်ႉတႃႇ၊ ဢမ်ႇမီးၶဝ် ဢၼတ်ႉတႃႇ၊ ဢမ်ႇမီးႁဝ်း ဢၼတ်ႉတႃႇ၊ ဢမ်ႇမီးမၼ်း ဢၼတ်ႉတႃႇ။ ၵေႃႈႁဵတ်းၸိူင်ႉၼႆပႆတိၵ်းတိၵ်းဢႃႈ။